မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ထူပ်းၵၼ်ယၢမ်းၵၢင်ၼႂ်ၸဝ်ႉ မိူဝ်ႈၼႆႉ ဝၼ်းထီႉ 8 မိူဝ်ႈၼႆႉ ဝၼ်းထီႉ 8 ၶႃႈၼေႃႈ။ ဝၼ်းထီႉ 8 6 လိူၼ် 2021 မိူဝ်ႈၼႆႉပဵၼ်ဝၼ်းလီ မိူဝ်ႈၼႆႉ ဝၼ်းထီႉ 8 ပႄႇဝႃႈဝၼ်းလီ ပေႃးဝႃႈ တူဝ်ၼပ်ႉ 1 ထိုင် 9 တူဝ်လႂ်ၶႅမ်ႉလိူဝ်ပိူၼ်ႈၶႃႈ။ တူဝ်ၼပ်ႉ 1 ထိုင် 9 ၼႆႉ တူဝ် 8 ၼႆႉ ၶႅမ်ႉလိူဝ်ပိူၼ်ႈ။ တူဝ် 8 ၼႆႉ ပွင်ႇဝႃႈ တၢင်းႁၵ်ႉ တၢင်းႁၵ်ႉ ဢမ်ႇမီးဝၼ်းသဵင်ႈသုတ်း တၢင်းႁၵ်ႉ ဢမ်ႇမီးဝၼ်းသဵင်ႈသုတ်း လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ ပဵၼ်ၶေႃႈလဵဝ်ၵၼ်။ လၢတ်ႈႁဵတ်းႁိုဝ်ၵေႃႈ တေၶွႆႈၵၼ်ၶိုၼ်း။ မိူၼ်ၼင်ႇတူဝ် 8 တူဝ် 8 ၼႆႉ ၶႂ်ႈတႅမ်ႈၸိူင်ႉႁိုဝ်ၵေႃႈတႅမ်ႈ တႅမ်ႈဝႆးၵေႃႈယဝ်ႉ တႅမ်ႈထိူင်းၵေႃႈယဝ်ႉ တေၶွႆႈၵၼ်ၶိုၼ်း။ တၢင်းႁၵ်ႉၵေႃႈ ပေႃးဝႃႈၼႂ်းႁူဝ်ၸႂ်ႁဝ်းမီးတၢင်းႁၵ်ႉ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ယူႇတီႈလႂ် မီးတီႈလႂ် ၵေႃႈဝႃႈႁူဝ်ၸႂ်ယူႇတီႈလဵဝ်ၵၼ်လႄႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ တေၶိုၼ်းႁူပ်ႉၵၼ် တေၶိုၼ်းႁၼ်ၵၼ် တေၶိုၼ်းၺႃးၵၼ်။ မိူၼ်တူဝ် 8 ဝၼ်းမိူဝ်ႈၼႆႉ မိူဝ်ႈၼႆႉၶႃႈတႅမ်ႈဝႃႈ မိူဝ်ႈၼႆႉဝၼ်းလီ ဝၼ်းထီႉ 8 ၵွပ်ႈပိူဝ်ႈဝႃႈတူဝ် 8 ပဵၼ်တူဝ်ၼပ်ႉဢၼ်ႁၢင်ႈလီလိူဝ်ပိူၼ်ႈ ၼႂ်းမိူင်းၵမ်ႇၽႃႇလုမ်ႈၾႃႉ ဢၼ်ႁဝ်းၶႃႈယူႇသဝ်းၸွမ်းၵၼ်။ ႁဝ်းၶႃႈမီးတူဝ်မီးၸႂ် ယူႇၸွမ်းထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ႁဵတ်းၵေႃႉၵၼ်။ ၵႃႈပဵၼ်တူဝ်မီးၸႂ်တင်းသဵင်ႈၼႃႇ မႅင်းလႅင်တေႃႇတူဝ်ၸၢင်ႉ တူဝ်ၼႂ်းၼမ်ႉ တူဝ်ၼႂ်းလိၼ် မီးထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ တူဝ် 8 ႁၢင်ႈလီလိူဝ်ပိူၼ်ႈ ပိူၼ်ႈမၵ်းမၼ်ႈၸိူင်ႉၼၼ်။ ႁဝ်းမႃးၸႂ်ႉပၢႆးဝူၼ်ႉ ထတ်းသၢင်တူၺ်း တူဝ် 1 ၵေႃႈ ၶိတ်ႇတီႈၼႆႈၵူၺ်း၊ တူဝ် 2 ၵေႃႈ မိူၼ်ၼင်ႇၶေႃးပဵတ်းဝႃႈ ပိူၼ်ႈႁွင်ႉၶေႃးပဵတ်း ႁဵတ်းၼႆႁႄႉ ငွၵ်းၼႆ။ ပေႃးတူဝ် 3 မိူၼ်ၼင်ႇၼူၵ်ႉဝိၼ်ၼႆဝႃႈ ၼူၵ်ႉၼႆႉ ပေႃးၶဝ်ဝိၼ်ၼႆ ၶဝ်ဢႃႈပိၵ်ႇၶဝ်ၼႆ။ ပေႃးတူဝ် 3 ပဵၼ်ၼူၵ်ႉဝိၼ်၊ ပေႃးတူဝ် 4 ပဵၼ်သဝ်ႁိူဝ်းၼႃႇ၊ တူဝ် 4 ပဵၼ်သဝ်ႁိူဝ်း။ ပေႃးတူဝ် 5 ပဵၼ်ၵူၼ်းၼင်ႈ ပဵၼ်ၵူၼ်းၼင်ႈၸဵၼ်းၸႃး ပဵၼ်ၵူၼ်းၼင်ႈတဝ်ႉႁူဝ်ၶဝ်ႇၼၼ်ႉ ၶဝ်ဝႃႈတူဝ် 5 ၼႆႉမီးသတိ။ ပေႃးတူဝ် 6 ၼႆႉ မၼ်းမိူၼ်ၸိူင်ႉၼင်ႇ ႁဝ်းတေႁဵတ်းႁႂ်ႈမဵဝ်းမဵဝ်း ငဝ်ႈမၼ်းပဵၼ်ႁဝ်းလႄႈ ႁဝ်းၸီႉၵႂႃႇၼႃႇ။ ပေႃးႁဝ်းၼင်ႈၵွင်ယွင်ႇႁႂ်ႈလႆႈၸီႉၵႂႃႇၸိူင်ႉၼႆ ပဵၼ်တူဝ် 6 ၵမ်းလဵဝ်ဢႃႈ။ တူဝ် 6 ၼႆႉ ပဵၼ်ထူင်ငိုၼ်း။ တူဝ် 7 ၼႆႉ ပဵၼ်ဢလၢမ်ႇ။ တူဝ် 7 ၼႆႉ ပဵၼ်ဢလၢမ်ႇ။ မိူဝ်ႈၵွၼ်ႇၼႆႉ ဢင်းၵိတ်ႉၶဝ်ၵေႃႈတိုၵ်းၵၼ်ဝႃႈ၊ ဢင်းၵိတ်ႉၶဝ်တိုၵ်းၵၼ်ၼႆႉ ပိူၼ်ႈႁွင်ႉဝႃႈ ၶုၼ်ႁေႃၶမ်း ဢလႅၵ်ႉသႅၼ်ႇတႃး ၼႆဝႃႈ။ ၶုၼ်ႁေႃၶမ်းဢင်းၵိတ်ႉၼႆႉ ၸိုဝ်ႈဝႃႈ ဢလႅၵ်ႉသႅၼ်ႇတႃး။ ဢလႅၵ်ႉသႅၼ်ႇတႃးၼႆႉ ၵႄႈၼႃႇ ၵႂႃႇတိုၵ်းသိုၵ်း။ ၵမ်းၼႆႉ မၼ်းၵႂႃႇတိုၵ်းသိုၵ်းႁေယဝ်ႉ ၽိူဝ်ႇမၼ်းပေႉယဝ်ႉၼႆ မၼ်းလီဢူၵ်းလီၸႂ်ၼႃႇ။ မိူဝ်ႈမၼ်းလီဢူၵ်းလီၸႂ်ယဝ်ႉ မၼ်းမီးတၢင်းသိူဝ်းၸႂ်ယဝ်ႉ မၼ်းၸင်ႇၵႂႃႇတႅပ်းဢဝ်ၵိင်ႇမႆႉၼႃႇ၊ တႅပ်းဢဝ်ၵိင်ႇမႆႉႁေ ဢဝ်ၽႅၼ်ႇလႅင်မတ်ႉၸပ်းပၢႆဢလၢမ်ႇ မတ်ႉၸပ်းပၢႆမႆႉႁေၵေႃႈ ပူၵ်းလႅၼ်ႈၶဝ်ႈဝဵင်းမႃး။ ၵူၼ်းမိူင်းၵေႃႈ လႆႈယိူင်ႈဢဝ်တီႈၼၼ်ႈ ပဵၼ်တူဝ် 7 မႃးၼႆဝႃႈ။ ပူႇမၼ်းၵေႃႈ ပိူၼ်ႈဝႃႈ လိူင်ႈလဝ်ႈၸၢဝ်းဝၢၼ်ႈၼႃႇ၊ လိူင်ႈလဝ်ႈၸၢဝ်းဝၢၼ်ႈ ပိူၼ်ႈဝႃႈ ၵူၼ်းတေႃႇၵူၼ်း ဢုပ်ႇၵၼ်မႃးၸိူင်ႉၼၼ်ၼႃႇ၊ ပၢၵ်ႇတေႃႇပၢၵ်ႇ ဢုပ်ႇၵၼ်မႃး။ တူဝ် 7 ပဵၼ်ဢလၢမ်ႇ ပွင်ႇဝႃႈ ၵႆႉၼႃႇ ၶတ်းၸႂ်ၼႃႇ ၼႆ တူဝ် 7 ၼႃႇ။ ပေႃးၸႂ်ႉတူဝ် 7 ၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းၶတ်းၸႂ်တႃႇသေႇ ၵႆႉတႃႇသေႇ။ တူဝ် 8 ၼႆႉ တူဝ် 8 ၼႆႉ ပွင်ႇဝႃႈ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် ဢၼ်ဝႃႈၼၼ်ႉ။ သူၸဝ်ႈတႅမ်ႈတူၺ်းတူဝ် 8 ဢႃႈ၊ ၶႂ်ႈတႄႇတၢင်းၼိူဝ်ၵေႃႈယဝ်ႉ ၶႂ်ႈတႄႇတၢင်းတႂ်ႈၵေႃႈယဝ်ႉ မၼ်းမိူၼ်ၵၼ်ၼႆၶႃႈ တူဝ် 8 ၼႆႉၼႃႇ။ တႅမ်ႈတူဝ်လႂ်တၢင်းၵေႃႈလႆႈ မိူၼ်ၵၼ်ၵူၺ်း။ ၵမ်းၼႆႉ တူဝ် 9 ၼႆႉ သမ်ႉလုၵ်ႉတီႈတူဝ် 6 ၼၼ်ႉ ပဵၼ်မႃးၵူၺ်း။ တူဝ် 9 တင်းတူဝ် 6 ၼႆႉ ပဵၼ်တူဝ်လဵဝ်ၵၼ် ၵူၺ်းၵႃႈ တူဝ်ၼိုင်ႈႁူဝ်ၶိုၼ်ႈ တူဝ်ၼိုင်ႈႁူဝ်လူင်း။ တူဝ် 9 တင်းတူဝ် 6 ပဵၼ်တူဝ်လဵဝ်ၵၼ်။ ပေႃးႁဝ်းတေမႃးတူၺ်း ဢထိပ်ႉပႄႇမၼ်းၼႃႇ တူဝ် 1 ၼႆႉ မိူၼ်ၼင်ႇပေႃႈႁဝ်း၊ မိူၼ်ၼင်ႇၽူႈယႂ်ႇၵူၼ်းလူင်ႁဝ်း မိူၼ်ၼင်ႇၽူႈၼမ်းႁဝ်း ပဵၼ်တူဝ်ၼိုင်ႈ။ ပေႃးတူၺ်းၼႂ်းလုမ်ႈၾႃႉ တူဝ်ၼိုင်ႈၼႆႉပဵၼ်တႃဝၼ်းၶႃႈ၊ တူဝ်ၼိုင်ႈၼႆႉပဵၼ်တႃဝၼ်း။ ၵွပ်ႈပိူဝ်ႈဝႃႈ တႃဝၼ်းၼႆႉ ပၼ်သၢႆလႅင်း တူၼ်ႈမႆႉတူၼ်ႈတွၵ်ႇ ပၼ်ႁဵတ်းႁႂ်ႈ ဢၼ်တီႈမီးၸႂ်တင်းမူတ်းတင်းသဵင်ႈ ပိူၼ်ႈဝႃႈ သိင်ႇမီးၸီးဝိတ်ႉတင်းလၢႆၼႆဝႃႈ ဢၼ်မဵဝ်းမီးၸႂ်တင်းသဵင်ႈၼႆႉ လႆႈႁပ်ႉသၢႆလႅတ်ႇသေ ၸင်ႇၵွႆႈၵႅၼ်ႇၶႅင်ၶႃႈဢေႃႈ။ ၵူၼ်းၵေႃႉလႂ် ပေႃးဢမ်ႇလႆႈႁပ်ႉသၢႆလႅတ်ႇၼႆႉ ဢမ်ႇၵႅၼ်ႇၶႅင်လႆႈ။ ၵူၼ်းၵေႃႉလႂ်လႆႈႁပ်ႉသၢႆလႅတ်ႇ ၸင်ႇၵွႆႈပဵၼ်ၵူၼ်းၵႅၼ်ႇၶႅင်။ ၵွပ်ႈဝႃႈ လႅတ်ႇၼၼ်ႉ မၼ်းၵႂႃႇပၼ်ႁဵတ်းႁႂ်ႈၵူၼ်းႁဝ်းၵႅၼ်ႇၶႅင် တင်ႈတႄႇလုပ်ႇပုၼ်ႉမႃးၶႃႈ။ ၵူၼ်းဢၼ်ယူႇၼႂ်းႁူမ်ႈႁိုင်ၼႃႇၼႆႉ လုပ်ႇၶဝ်တေဢမ်ႇၵႅၼ်ႇၶႅင်။ ၵူၼ်းဢၼ်လႆႈတၢၵ်ႇလႅတ်ႇ တင်းဝၼ်းတင်းဝၼ်းၼႆႉ ပေႃးၶဝ်လႆႈတၢၵ်ႇလႅတ်ႇၼမ် လုပ်ႇၶဝ်ၵႅၼ်ႇၶႅင်ထူၼ်ႈဢဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်ၵႅၼ်ႇၶႅင်ႁႅင်းယႂ်ႇ ပဵၼ်ၵူၼ်းတၢၵ်ႇလႅတ်ႇၶႃႈ။ လႅတ်ႇၼၼ်ႉပဵၼ်ဝီႇတႃႇမိၼ်ႇၸီႇ လႄႈ ပၼ်သတ်ႉတဝႃႇ တူဝ်မီးၸႂ်တင်းသဵင်ႈ မီးႁႅင်းၵႅၼ်ႇၶႅင်ႁႅင်းယႂ်ႇလႆႈၼၼ်ႉၶႃႈၼႃႇ။ လႅတ်ႇၼႆႉလီၼႃႇ ၸင်ႇဝႃႈ ၼိုင်ႈပဵၼ်တႃဝၼ်းၶႃႈ။ တူဝ်သွင်ပဵၼ်လိူၼ်၊ လိူၼ်ပွင်ႇဝႃႈမႄႈ၊ လိူၼ်ပွင်ႇဝႃႈၵတ်းယဵၼ်၊ လိူၼ်ပွင်ႇဝႃႈတၢင်းႁၵ်ႉၶႃႈ။ ပွင်ႇဝႃႈၸိူင်ႉၼၼ် တူဝ်သွင်ပွင်ႇဝႃႈလိူၼ်။ တူဝ်သၢမ်ပွင်ႇဝႃႈ လွင်ႈလႅတ်းသႅဝ်း လွင်ႈတေႃႇသူႈ လွင်ႈႁတ်းႁၢၼ်။ တူဝ်သီႇပွင်ႇဝႃႈ လွင်ႈၵႃႉၶၢႆ။ တူဝ်ႁႃႈပွင်ႇဝႃႈ မီးသတိ။ တူဝ်ႁူၵ်းပွင်ႇဝႃႈ တူဝ်ငိုၼ်း လႆႈယိပ်းငိုၼ်း လႆႈမီးငိုၼ်း လႆႈယိပ်းငိုၼ်း လႆႈဢၢၼ်ႇငိုၼ်း။ တူဝ်ၸဵတ်းပွင်ႇဝႃႈ ၵႆႉ ၵႆႉဝူၼ်ႉ ၵႆႉႁဵတ်း ၵႆႉသၢင်ႈ ၵႆႉၶိုင် ၵႆႉပွင် လွင်ႈၵႆႉတူင်ႉ ၵႆႉၼိုင် ၵႆႉတင်းၵၢၼ်ဝူၼ်ႉလႄႈၵၢၼ်ႁဵတ်း ပဵၼ်တူဝ်ၸဵတ်း။ တူဝ်ပႅတ်ႇ လွင်ႈႁတ်းႁၢၼ် လွင်ႈလႅတ်းသႅဝ်း လွင်ႈဢမ်ႇၵူဝ်ၽႂ် လွင်ႈတၢင်းႁၵ်ႉလီ။ တူဝ်ၵဝ်ႈတင်းတူဝ်ႁူၵ်းမိူၼ်ၵၼ်ၵူၺ်း။ 69 96 ပေႃးယူႇၸပ်းၵၼ်ၼႆ ငိုၼ်းလီၼႃႇ ၼႃႇ။ ပေႃႈမႄႈပီႈၼွင်ႉၶဝ်တွင်းဝႆႉ ပေႃးၽႂ်ၶႂ်ႈလႆႈငိုၼ်းလီလိူဝ်ပိူၼ်ႈ ပေႃးၽႂ်ၶႂ်ႈလႆႈငိုၼ်းငၢႆႈလိူဝ်ပိူၼ်ႈၵေႃႈ ၸႂ်ႉ 969 ၼႃႇ။ 969 ၼႆႉ လႆႈငိုၼ်းလီလိူဝ်ပိူၼ်ႈ။ ပေႃးၽႂ်မီး 969 ၼႆႉ လႆႈငိုၼ်းလီလိူဝ်ပိူၼ်ႈ။ ဢၼ်ၼႆႉၵေႃႈ ႁူႉဝႆႉတွင်းဝႆႉ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်း ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ ယဝ်ႉၵေႃႈ ပေႃးႁႃလႆႈၼႃႇ ပေႃးႁႃလႆႈၵေႃႈ သိုဝ်ႉ 159 လီလိူဝ်ပိူၼ်ႈ။ 159၊ 289၊ 789 ၼႃႇ။ 6395၊ 4289၊ 456 ၸိူဝ်းၼႆႉ ပဵၼ်တူဝ်ၼပ်ႉဢၼ်လီတႄႉတႄႉ လီလွင်ႈၵူႈလွင်ႈၵူႈမဵဝ်း ယူႇလီၵိၼ်ဝၢၼ် လႄႈ မီးငိုၼ်းမီးၶမ်းၼႃႇ။ ၵူၼ်းႁဝ်းၶႃႈၼႆႉ ပိူင်လူင်မၼ်းၼႆႉ လူဝ်ႇလႆႈယူႇလီၵိၼ်ဝၢၼ်။ ပေႃးယူႇလီၵၼ် ပေႃးလႆႈယူႇလီၵိၼ်ဝၢၼ်ၵေႃႈ တေမီးငိုၼ်းမီးၶမ်းၼႃႇ။ မိူဝ်ႈၼႆႉ ၶႃႈလႆႈႁၢင်ႈႁႅၼ်းမႃး ၶေႃႈၵႂၢမ်းတႃႇတေလၢတ်ႈၼႄ ပေႃႈမႄႈပီႈၼွင်ႉၶဝ် မီးယူႇ 14 ၶေႃႈ။ ၼႂ်း 14 ၶေႃႈၼႆႉ ၵွပ်ႈပိူဝ်ႈဝႃႈ ပဵၼ်လွင်ႈလမ်ႇလွင်ႈ ပုၼ်ႈတႃႇႁဝ်းၶႃႈပဵၼ်ၵူၼ်းယူႇၼႂ်းမိူင်းၵူၼ်းၼႆႉ ႁဝ်းၶႃႈၵိူတ်ႇပဵၼ်ၵူၼ်း ၼင်ႇႁိုဝ်လႄႈ တေယူႇလီၵိၼ်ဝၢၼ် လွတ်ႈၽေး လႄႈ လႆႈၵိၼ်လႆႈယမ်ႉ ယဝ်ႉလႆႈမၢၵ်ႈလႆႈမီးၼႃႇ။ ငဝ်ႈၶၢမ်ႇပိုၼ်ႉ ပိူင်လူင်မၼ်း ဢၶေႇၶၢမ်ႇ၊ ငဝ်ႈၶၢမ်ႇပိုၼ်ႉ ပိူင်လူင်မၼ်းတႄႉ လူဝ်ႇလႆႈယူႇလီၵိၼ်ဝၢၼ်ၼႃႇ၊ လူဝ်ႇလႆႈယူႇလီၵိၼ်ဝၢၼ်။ ပေႃးဝႃႈႁဝ်းယူႇလီၵိၼ်ဝၢၼ် ပေႃးၼႆ ငိုၼ်းၼၼ်ႉမၼ်းႁႃလႆႈယူႇၼႃႇ။ လုင်းသြႃႇတေလၢတ်ႈၼႄ လၢႆးၸတ်းႁိူၼ်း ႁဵတ်းၸိူင်ႉႁိုဝ်လႄႈ မီးလၢပ်ႈ၊ ႁဵတ်းၸိူင်ႉႁိုဝ်လႄႈ မီးငိုၼ်း ႁိူၼ်းလင်ၼၼ်ႉၼႃႇ။ ႁဵတ်းၸိူင်ႉႁိုဝ်လႄႈ မီးငိုၼ်း၊ ႁဵတ်းၸိူင်ႉႁိုဝ်လႄႈ မီးလၢပ်ႈ၊ လၢပ်ႈလီ ငိုၼ်းလီ။ ၵူၺ်းၵႃႈ ၶေႃႈၵႂၢမ်းဢၼ်လုင်းသြႃႇလၢတ်ႈဝႃႈ ႁဵတ်းႁိူၼ်းလၢပ်ႈလီ ငိုၼ်းလီၼႆႉ ၵူၼ်းဢၼ်ယူႇၼႂ်းႁိူၼ်းၼၼ်ႉ လူဝ်ႇလႆႈပဵၼ်ၵူၼ်းၵႃႉၶၢႆ၊ လူဝ်ႇလႆႈပဵၼ်ၵူၼ်းႁႃငိုၼ်း၊ လူဝ်ႇလႆႈပဵၼ်ၵူၼ်းႁဵတ်းၵၢၼ် ၸင်ႇၵွႆႈပဵၼ်ၵူၼ်းမီးလႆႈ။ ပေႃးဝႃႈပဵၼ်ၵူၼ်းၶၢၼ်ႉ ၵိၼ်ႁေၼွၼ်း ၵိၼ်ႁေၼွၼ်း ၼွၼ်းၶိတ်းၶႃၶၢႆႇၵွၼ်း ၵိၼ်ယဝ်ႉၼွၼ်း ၵိၼ်ယဝ်ႉၼွၼ်း ၵၢၼ်ၵေႃႈဢမ်ႇႁဵတ်းသေပွၵ်ႈ မဵဝ်းၼၼ်ႉတႄႉ ၸတ်းႁိူၼ်းၶႅမ်ႉၵေႃႈ ၸတ်းႁိူၼ်းၶႅမ်ႉတၢၼ်ႇႁိုဝ်ၵေႃႈ ဢမ်ႇၸၢင်ႈပဵၼ်သထေးလႆႈၼႃႇ။ ယဝ်ႉၵေႃႈ ထႅင်ႈမဵဝ်းၵေႃႈ ၸတ်းႁိူၼ်းၶႅမ်ႉၶႅမ်ႉ ႁဵတ်းႁိူၼ်းမႅၼ်ႈမဵဝ်းမၼ်းၵူႈလွင်ႈယဝ်ႉ သမ်ႉတေႃႇၽၢႆႉႁေ လဵၼ်ႈထီႇႁေ ပႂ်ႉမုင်ႈမွင်းဝႃႈ ပေႃးပွၵ်ႈထီႇၵွၼ်ႇၵႃႈ၊ ပႂ်ႉမုင်ႈမွင်းဝႃႈ ပေႃးတေႃႇၽၢႆႉလႆႈၵွၼ်ႇၵႃႈၼႆ။ ပေႃးပႂ်ႉၸိူင်ႉၼၼ်တႄႉ မၼ်းဢမ်ႇပဵၼ်လၢႆး မၼ်းဢမ်ႇမႅၼ်ႈမဵဝ်းမၼ်း။ ၵွပ်ႈဝႃႈ ၵၢၼ်တေႃႇၽၢႆႉၼၼ်ႉ မီးတၢင်းလႆႈ မီးတၢင်းသုမ်း မၼ်းဢမ်ႇၼႄႈဢမ်ႇၼွၼ်း။ ၵၢၼ်ထူဝ်းထီႇၼၼ်ႉ မၼ်းၵေႃႈမိူၼ်တင်းတေႃႇၽႆႉဢႃႈ မီးတၢင်းလႆႈ မီးတၢင်းသုမ်း ႁိုင်ႁိုင်ၼၢၼ်းၼၢၼ်းလႆႈပွၵ်ႈၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေပႂ်ႉၼႃႇ ယႃႇပေပႂ်ႉ။ ဢၼ်ႁဝ်း ပေႃးႁဝ်းၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆ ႁဝ်းလူဝ်ႇႁဵတ်းၵၢၼ်ဢဝ်။ ပေႃးႁဝ်းႁဵတ်းၵၢၼ် ႁဝ်းလႆႈၵူႈဝၼ်း။ သြႃႇႁဝ်းသွၼ်ဝႃႈ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ။ ၵႂၢမ်းၶေႃႈၼႆႉ ႁႂ်ႈတွင်းဝႆႉလီလီ။ ပေႃးဝႃႈၼွၼ်းၸဝ်ႉၸဝ်ႉၼႆ ပေႃးၽႂ်ၼွၼ်းၸဝ်ႉ ၵူၼ်းၵေႃႉၼၼ်ႉၼႆႉ ဢမ်ႇမီးယေႃးၵႃႇၶႃႈ။ ယေႃးၵႃႇယဵဝ်ႈဝၢၼ် ယေႃးၵႃႇတူၺ်းတူဝ်း ယေႃးၵႃႇႁူဝ်မဝ်း ယေႃးၵႃႇၵိၼ်သႃႇ ယေႃးၵႃႇလိူတ်ႈလိူဝ် ယေႃးၵႃႇသီၶဵဝ်ယဵဝ်ႈဝၢၼ် ယေႃးၵႃႇသင်ၵေႃႈယဝ်ႉ မၼ်းဢမ်ႇပဵၼ်ၶႃႈၼႃႇ။ ပေႃးၽႂ်ၼွၼ်းၸဝ်ႉ ႁဵတ်းသင်လႄႈ ပေႃးၼွၼ်းၸဝ်ႉၼႆ ပဵၼ်ဢၵျူဝ်း ပဵၼ်လႆႈၼမ်လႃႇၼႆ သြႃႇဝုၼ်ႇၶဝ်ၸဝ်ႈလၢတ်ႈဝႃႈ ၵူၼ်းဢၼ်ၼွၼ်းၸဝ်ႉၼႆ ၵွပ်ႈပိူဝ်ႈဝႃႈ တူဝ်ၶိင်းၶဝ် လႆႈၽၵ်ႉၽွၼ်ႇ ၵွပ်ႈဝႃႈ တူဝ်ၶိင်းၶဝ် လႆႈလိုဝ်ႈႁိူဝ်ႉၼႃႇ။ ပေႃးဝႃႈ တူဝ်ၶိင်းၵူၼ်းႁဝ်းၼႆႉ မၼ်းလူဝ်ႇလႆႈလိုဝ်ႈႁိူဝ်ႉပၼ် တင်ႈတႄႇၵၢင်ၶမ်ႈ 9 မူင်းၼႃႇ 9 မူင်း 10 မူင်း 11 12 1 2 ၵႃႈၼႆႉၼႆႉ လူဝ်ႇၶၢဝ်းယၢမ်းၽၵ်ႉၽွၼ်ႇၼႃႇ။ တင်ႈတႄႇ 9 မူင်းၼႃႇ ပေႃး 10 မူင်းၼႆႉ လူဝ်ႇလႆႈလပ်းၵူႈၵေႃႉဝႃႈၼႃႇ။ 9 မူင်းၼႆႉ ၶဝ်ႈႁႃတီႈၼွၼ်း၊ 9 မူင်း ၶဝ်ႈယူႇဝႆႉၼႂ်းတီႈၼွၼ်း၊ ပေႃး 10 မူင်းၼႆႉ လူဝ်ႇလႆႈလပ်းၼႃႇ။ ႁဝ်းဝႃႈ ၼပ်ႉတင်ႈတႄႇ 10 မူင်းၼေႃႈ၊ 10 မူင်း 11 မူင်း 12 မူင်း 1 မူင်း 2 မူင်း ၶၢဝ်းတၢင်း 5 ၸူဝ်ႈမူင်း 6 ၸူဝ်ႈမူင်းၼႆႉ လူဝ်ႇလႆႈလပ်းပၼ်လီလီၼႃႇ၊ လူဝ်ႇလႆႈလပ်းလီလီၼႆႉ။ ပေႃးၽႂ်လပ်းလီလီၼႆ တေယူႇလီၵိၼ်ဝၢၼ် ဢသၢၵ်ႈယၢဝ်း၊ ဢသၢၵ်ႈယူႇ 120 150 ပီ။ ဢသၢၵ်ႈၵူၼ်းၼႆႉ မီး 120 ထိုင် 150 ပီ။ ၵမ်းၼႆႉသမ်ႉ ပေႃးဝႃႈ ပေႃးၽႂ်ၶႂ်ႈယူႇ ဢသၢၵ်ႈ 120 150 ပီၼႆႉ တၢင်းၵိၼ်ၼႆႉ လူဝ်ႇလႆႈၵိၼ် ႁႂ်ႈမႅၼ်ႈမဵဝ်းမၼ်း။ မိူဝ်ႈၵူႈပွၵ်ႈ မိူဝ်ႈပူၼ်ႉမႃး 2 ပီၼႆႉ မိူဝ်ႈပူၼ်ႉမႃး 2 ပီၼႆႉ မီးၵူၼ်းမိူင်းထႆးၼႆႉ ပိူၼ်ႈၶီႇၶိူင်ႈမိၼ်ၵႂႃႇတူၺ်း ၼႂ်းၵမ်ႇၽႃႇၼႆႉ မီးမိူင်းၼိုင်ႈၼႃႇ၊ ၼႂ်းၵမ်ႇၽႃႇၼႆႉ မီးမိူင်းၼိုင်ႈ ဢသၢၵ်ႈၶဝ်ယူႇ 150 ပီ 160 ပီ တေႃႈလဵဝ်ၼႆႉၶႃႈ ပိူၼ်ႈၵႂႃႇတူၺ်းၼႃႇ။ ပေႃးလုၵ်ႉတီႈႁဝ်းၼႆႉၵႂႃႇၼႆႉ တင်းၵႂႃႇတင်းမႃးၼႆႉ တေလႆႈၸၢႆႇငိုၼ်းထႆးၼႆႉ ၵႃႈၵႂႃႇၵႃႈမႃးၼႆႉ သဵင်ႈၵေႃႉ 60,000 ၼႃႇ၊ သဵင်ႈၵေႃႉ 60,000။ ပၼ်ပိူၼ်ႈ 40,000 တႃႇၸၢႆႇ 20,000 သဵင်ႈၵေႃႉ 50,000 60,000 တင်ႈၵႆႁွတ်ႈ ၵႂႃႇလႄႇမိူင်းၼၼ်ႉ။ ဢသၢၵ်ႈၶဝ်ယူႇ 180 ၵေႃႈမီး၊ 150 160 ၵေႃႈမီး။ ၶဝ်ႁဵတ်းယူႇဢေႃႈၶႃႈ၊ ၶဝ်ဢသၢၵ်ႈယၢဝ်းၼႆဝႃႈ။ ၵူၼ်းမိူင်းႁဝ်း ႁဵတ်းသင်လႄႈ ဢသၢၵ်ႈပွတ်းၼႆ ၶႃႈတေလၢတ်ႈၼႄ။ ဢၼ်ၼႆႉ သြႃႇႁဝ်းလၢတ်ႈမႃးၵေႃႈယဝ်ႉ။ ပေႃးဝႃႈ သူၸဝ်ႈတေလႆႈ ႁဵတ်းသင်လႄႈ ၵူၼ်းႁဝ်းဢသၢၵ်ႈပွတ်း။ မိူဝ်ႈႁဝ်းၵိူတ်ႇမႃးၼႆႉၼႃႇ၊ မိူဝ်ႈႁဝ်းၵိူတ်ႇမႃးၼႆႉ ပေႃႈႁဝ်းမႄႈႁဝ်းၼႆႉ လဵင်ႉၼူမ်းႁေ လဵင်ႉၵူၺ်ႈသုၵ်းႁေ ႁႂ်ႈႁဝ်းၵေႃႈယႂ်ႇမႃးၼႃႇ။ ပေႃးႁဝ်းၵိၼ်ဢၼ်လီလီ မိူၼ်ၸိူင်ႉၼင်ႇ မိူဝ်ႈႁဝ်းၵေႃႉလဵၵ်ႉၼၼ်ႉၼႃႇ ႁဝ်းၵေႃႈတေဢသၢၵ်ႈယၢဝ်းယူႇ 150 ပီ 120 ပီလႆႈၼႃႇ။ ၵူၺ်းၵႃႈ ႁဵတ်းသင်လႄႈ ဢသၢၵ်ႈႁမ်ႉယူႇ 80 ၵူၺ်းလႃႇၼႆ ယွၼ်ႉၸဝ်ႈၵဝ်ႇၼႃႇ၊ ယွၼ်ႉၸဝ်ႈၵဝ်ႇ။ ပေႃးဝႃႈ ဢသၢၵ်ႈဝၢႆးလုၼ်ႈၶိုၼ်ႈမႃးၼႆ ပေႃးပဵၼ်သၢဝ်ပဵၼ်မၢဝ်ႇ ဢသၢၵ်ႈ 17 18 ၼႆ တၢင်းၵိၼ်ၼႆႉ ၵိၼ်ၵူႈမဵဝ်းၼႃႇ။ ပိူၼ်ႈဝႃႈ ယႃႇပေၵိၼ်သီႇရိၵ်ႉ၊ ပေႃးၵိၼ်သီႇရိၵ်ႉၼႆ ဢသၢၵ်ႈပွတ်းဢိူဝ်ႈ ၼႆၵေႃႈ ၵႂႃႇၵိၼ်သီႇရိၵ်ႉ။ ပိူၼ်ႈဝႃႈ ယႃႇပေၵိၼ်ႁိင်းၶျူဝ်မုင်ႉၼႃႇ၊ ၵိၼ်ႁိင်းၶျူဝ်မုင်ႉ ဢသၢၵ်ႈပွတ်းဢိူဝ်ႈ ၼႆ မၼ်းၵေႃႈၵႂႃႇၵိၼ်ႁိင်းၶျူဝ်မုင်ႉ။ မဵဝ်းလႂ်တီႈပိူၼ်ႈမွင် မဵဝ်းလႂ်တီႈပိူၼ်ႈ ဝၢင်းၶပ်ႉမႃးၼၼ်ႉ ပေႃးၵိၼ်ၼႆ ဢသၢၵ်ႈပွတ်းၵူႈမဵဝ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းဢသၢၵ်ႈယူႇ 80 ၵူၺ်းၼႆဝႃႈၼႃႇ။ သြႃႇႁဝ်းဝႃႈ ပေႃးၶႂ်ႈဢသၢၵ်ႈယၢဝ်းၼႆ ၽၵ်းၶဵဝ်ၵေႃႈ လူဝ်ႇၽုၵ်ႇႁင်းၵူၺ်း ၵိၼ်ႁင်းၵူၺ်း၊ ယႃႇပေသႂ်ႇမႄႈဢေႃးၸႃႇၼႃႇ။ ၽုၵ်ႇၽၵ်းၶဵဝ် ၽုၵ်ႇၽၵ်းၶဵဝ် ယႃႇပေသႂ်ႇမႄႈဢေႃးၸႃႇ။ ၵမ်းၼႆႉ ပေႃးလဵင်ႉမူလဵင်ႉၵႆႇၵေႃႈ လဵင်ႉထမ်ႇမၸၢတ်ႈၵူၺ်းၼႃႇ၊ ယႃႇပေသႂ်ႇ ဢၼ်တီႈပိူၼ်ႈဝၢင်းၶပ်ႉ ႁႂ်ႈမၼ်းပီး ႁႂ်ႈမၼ်းယႂ်ႇ ၸိူင်ႉၼၼ် ယႃႇပေသႂ်ႇၼႃႇ။ ယဝ်ႉၵေႃႈ ပေႃးၶႂ်ႈၵိၼ်ပႃၵေႃႈ လူဝ်ႇၵႂႃႇၺွပ်းႁင်းၵူၺ်း ႁႂ်ႈမႃးၵိၼ်ႁင်းၵူၺ်းၼႃႇ။ ပႃၼႆႉ ပေႃးၵႂႃႇၺွပ်းဢဝ်ၼႂ်းၼမ်ႉထမ်ႇမၸၢတ်ႈ ႁႂ်ႈမႃးၵိၼ်ၼႆ ဢသၢၵ်ႈယၢဝ်းလႆႈယူႇၼႃႇ။ ၵူၺ်းၵႃႈ ပေႃးႁဝ်းသိုဝ်ႉၵိၼ်ပႃ ဢၼ်ပိူၼ်ႈႁဵတ်းပႃၼဝ်ႈပႃႁႅင်ႈၼၼ်ႉ ပိူၼ်ႈမွင်မႃးယဝ်ႉၼႆဝႃႈ၊ ပိူၼ်ႈမွင်ယဝ်ႉ။ ၼင်ႇႁိုဝ်တေဢမ်ႇၼဝ်ႈဢမ်ႇမဵၼ်ၼၼ်ႉ ပိူၼ်ႈသႂ်ႇ ဢၼ်တီႈဢမ်ႇၼဝ်ႈဢမ်ႇမဵၼ်။ ပေႃးၵိၼ်ၸိူင်ႉၼႆၵေႃႈ ပွတ်းမႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၼႆႉ ႁဵတ်းသင်လႄႈ ဢသၢၵ်ႈပွတ်း ၵိုတ်း 80 ၵူၺ်းလႃႇၼႃႇ။ ၵွပ်ႈပိူဝ်ႈတၢင်းၵိၼ်ၼႆၶႃႈဝႃႈ ၸဝ်ႈဝႃႈ ၵွပ်ႈပိူဝ်ႈတၢင်းၵိၼ်။ တၢင်းၵိၼ်ၼႆႉ ပေႃးမဵဝ်းဢၼ်ပိူၼ်ႈမွင် ဢီႈသင်ၵေႃႈယဝ်ႉ ၼႃႇ မၼ်းတိုၼ်းမီး ယႃႈယႃမဵဝ်းၼိုင်ႈ ပိူၼ်ႈတေသႂ်ႇဝႆႉ ၼင်ႇႁိုဝ်မၼ်းတေဢမ်ႇၼဝ်ႈဢမ်ႇမဵၼ်ၼၼ်ႉ။ ပေႃးၵူၼ်းၵိၼ်ၺႃးၵေႃႈ ဢသၢၵ်ႈပွတ်း ဢသၢၵ်ႈၼႆႉ ယူႇ 120 ယူႇထိုင် 150 လႆႈယူႇ။ ပေႃးၼႂ်းပိူၼ်ႈဝၢင်းဝႆႉတႄႉ ယူႇထိုင် 150 ၵေႃႈလႆႈ။ ၵူၺ်းၵႃႈ ႁဵတ်းသင်လႄႈ ယူႇ 80 ႁေတၢႆၼႆႉ ၵွပ်ႈပိူဝ်ႈဝႃႈ တၢင်းၵိၼ်ၼႃႇ။ ၵူၼ်းၼႆႉ မၼ်းၸူးငၢႆႈၼႃႇ။ ပေႃးဢသၢၵ်ႈ မိူဝ်ႈၵိူတ်ႇမႃးတႄႉ ပေႃႈမႄႈလဵင်ႉလီၼႃႇ လဵင်ႉၼူမ်းႁေ လဵင်ႉၵူၺ်ႈႁေ ယႂ်ႇမႃးၼႃႇ။ ပေႃးၵေႃႉယႂ်ႇမႃးၼႆႉၼႆႉ ၵႂႃႇၵိၼ်ႁင်းၵူၺ်းၼၼ်ႉၼႃႇ ၵိၼ်ၵႃႈဝႃႈၵႃႈပဵၼ် ၵိၼ်ၸိူဝ်ႉလႂ်ၸိူဝ်ႉလႂ် လႄႈ ၸဝ်ႈၵဝ်ႇဢသၢၵ်ႈပွတ်းၵႂႃႇ ဝႃႈၸိူင်ႉၼၼ်ၼႃႇ။ ပေႃးဝႃႈ ၶႂ်ႈဢသၢၵ်ႈယၢဝ်းၼႆ ၽၵ်းၶဵဝ်ၵေႃႈ လူဝ်ႇၽုၵ်ႇၵိၼ်ႁင်းၵူၺ်း။ ၽၵ်းၶဵဝ်ၼႆႉၵေႃႈ သႂ်ႇၶီႈဝူဝ်းလၢႆလၢႆၵူၺ်းၵႃႈ၊ သႂ်ႇၶီႈဝူဝ်း ၶီႈၵႂၢႆး ၶီႈမႃႉ ယဝ်ႉၵေႃႈ ၽုၵ်ႇၵိၼ်ႁင်းၵူၺ်း ၽၵ်းၶဵဝ်ၼႃႇ။ ပေႃးလဵင်ႉၵႆႇၵေႃႈ လဵင်ႉၵိၼ်ႁင်းၵူၺ်း၊ ပေႃးလဵင်ႉမူၵေႃႈ လဵင်ႉႁင်းၵူၺ်းႁႂ်ႈၵိၼ်။ ပေႃးပႃၼႆႉၵေႃႈ ၵႂႃႇၺွပ်းဢဝ်ၼႂ်းႁူၺ်ႈၼႂ်းႁွင်ႈမႃးၵိၼ်၊ ယႃႇပေသိုဝ်ႉၵႄႈၼၼ်ႉပိူၼ်ႈၶၢႆ ၸိူင်ႉၼႆ။ ၸိူင်ႉၼၼ်လႄႈ ဢသၢၵ်ႈယၢဝ်းၼႃႇ ၼႆဝႃႈ။ မိူဝ်ႈၼႆႉ တေလၢတ်ႈလွင်ႈႁိူၼ်း မီး 14 ၶေႃႈၼႃႇ၊ 14 ၶေႃႈ။ ပေႃးၶႂ်ႈပဵၼ်ႁိူၼ်း ဢၼ်ၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ လႆႈငၢႆႈ တင်းႁေႃတင်းႁိူၼ်း ၵူၼ်းၼႂ်းႁိူၼ်းၼၼ်ႉၵူႈၵေႃႉ လႆႈငိုၼ်းလီၵူႈၵေႃႉ။ ယဝ်ႉ ႁိူၼ်းၼႆႉၼႃႇ ပၵ်းပိူင်ႁိူၼ်း လူဝ်ႇလႆႈႁဵတ်းႁႂ်ႈမႅၼ်ႈမဵဝ်းမၼ်း။ ႁိူၼ်း ၽၵ်းတူမၼ်း လူဝ်ႇလႆႈၽုၺ်ႇၶဝ်ႈၼႃႇ၊ ၽၵ်းတူလူဝ်ႇလႆႈၽုၺ်ႇၶဝ်ႈ။ ယဝ်ႉၵေႃႈ တိၼ်ၽၵ်းတူ လူဝ်ႇလႆႈမီးႁိူၵ်ႇဝႆႉ။ ပေႃးဢမ်ႇမီးႁိူၵ်ႇၼႆၵေႃႈ ပေႃးႁဝ်းမိူၼ်ၵူၼ်းၼၼ်ႉၼႃႇ ပေႃးဢမ်ႇမီးၶဵဝ်ႈ ပေႃးဢမ်ႇမီးၶဵဝ်ႈ မီးႁိူၵ်ႇၼႆ ၵိၼ်သင်ၵေႃႈဢွၵ်ႇၶိုၼ်း။ ပေႃးမီးဢၼ်ၶဵဝ်ႈ ၸင်ႇၵွႆႈၵဵဝ်ႉဢွၼ်ႇဢွၼ်ႇ ယဝ်ႉၵေႃႈ ဢိုၼ်လူင်းၵႂႃႇ ၼႂ်းတွင်ႉႁဝ်း ၼႂ်းပုမ်ႁဝ်း မၼ်းၸင်ႇၵွႆႈပဵၼ်ဢဵၼ်ပဵၼ်ႁႅင်းႁဝ်းလႆႈ။ ၽၵ်းတူႁဝ်းၵေႃႈ ပေႃးႁဝ်းၶဝ်ႈမႃးၼႆ ၽၵ်းတူႁဝ်းၼႆႉ ပေႃးၶဝ်ႈမႃး ပေႃးမၼ်းဢမ်ႇမီးၶွပ်ႇမၼ်း ပေႃးၼႆ မၼ်းၵေႃႈမိူၼ်ၵူၼ်းဢမ်ႇမီးႁိူၵ်ႇ။ သင်ဝႃႈဢဝ်ၼမ်ႉထွၵ်ႇၵေႃႈ မၼ်းၵေႃႈလႆဢွၵ်ႇၵႂႃႇၶိုၼ်း မၼ်းမီးၽၢႆၵၢင်ဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ၽၵ်းတူၽုၺ်ႇၶဝ်ႈ ယဝ်ႉၵေႃႈ တိၼ်ၽၵ်းတူၵေႃႈ လူဝ်ႇလႆႈမီး။ ၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈဢဝ်မႆႉႁဵတ်းၼႆႉ ပိူၼ်ႈႁဵတ်း မီးၵူႈၽၵ်းတူ တိၼ်ၽၵ်းတူၼႆႉၼႃႇ။ ၽၵ်းတူၽုၺ်ႇၶဝ်ႈ တိၼ်ၽၵ်းတူၵေႃႈမီး။ ယဝ်ႉၵေႃႈ ပိုၼ်ႉႁိူၼ်းႁဝ်း တေလႆႈပဵင်းၵၼ်ၼႃႇ ပဵင်းၵၼ်လီလီငၢမ်းငၢမ်း။ ယဝ်ႉၵေႃႈ ပေႃးမႃးထိုင် ထၢင်ၽၢႆလူင်ၼႃႇ ပေႃးထိုင်ထၢင်ၽၢႆလူင် ထၢင်ၽၢႆလူင် လူဝ်ႇလႆႈတႅမ်ႇလူင်းၼႃႇ တႅမ်ႇလူင်း 5 သဵၼ်းၼႆၶႃႈဝႃႈ တႅမ်ႇလူင်း 5 သဵၼ်း။ တႅမ်ႇၵႃႈႁိုဝ်ၵေႃႈလႆႈ ယွၼ်းႁႂ်ႈမၼ်းတႅမ်ႇလူင်းၼႃႇ တႅမ်ႇဢိတ်းၵေႃႈလႆႈၼႃႇ။ ပေႃးဝႃႈမၼ်းတႅမ်ႇလူင်းပၼ်ၼႆတႄႉ ၵူၼ်းၼႂ်းႁိူၼ်းၼၼ်ႉ ပွင်ႇဝႃႈ ၵူႈၵေႃႉဢၼ်ယူႇႁိူၼ်း ၼႂ်းႁိူၼ်းလင်ၼၼ်ႉ မေႃႁႃငိုၼ်း ပေႃးမီးငိုၼ်းၵေႃႈ မေႃၸူႉငိုၼ်း မေႃႁွမ်ငိုၼ်း ၵဵပ်းငိုၼ်းလႆႈ ၸူႉငိုၼ်းလႆႈ ႁွမ်ငိုၼ်းလႆႈ ၵူႈၵေႃႉၼႃႇ။ သမ်ႉထႅင်ႈ ၽၵ်း ဢမ်ႇၸႂ်ႈ ႁွင်ႈၼမ်ႉၼႆႉ တႅမ်ႇလူင်းသေတႃႉၵေႃႈ ၽၵ်းတူမၼ်းႁေ တီႈၼင်ႈၽၢႆလူင်ၼၼ်ႉ လူဝ်ႇလႆႈဝၢႆႇတၢင်းၶၢင်ႈၼႃႇ လူဝ်ႇလႆႈဝၢႆႇတၢင်းၶၢင်ႈ ယႃႇပေဝၢႆႇဢွၵ်ႇ ယႃႇပေဝၢႆႇၶဝ်ႈၼႃႇ တွင်းဝႆႉလီလီ တေလႆႈဝၢႆႇတၢင်းၶၢင်ႈၵူၺ်းၼႃႇ တေလႆႈဝၢႆႇတၢင်းၶၢင်ႈၵူၺ်း ဢၼ်ႁဝ်းၼင်ႈၽၢႆလူင်ၼၼ်ႉၼႃႇ ထၢင်ၽၢႆလူင် တႅမ်ႇလူင်း ယဝ်ႉၵေႃႈ ၽၵ်းတူဝၢႆႇၶၢင်ႈၼႆႉ ႁႂ်ႈတွင်းဝႆႉၵၼ် တင်းၽႂ်တင်းမၼ်းၼႃႇ တေလႆႈပဵၼ်ႁိူၼ်း ႁႃၵိၼ်ငၢႆႈ ႁႃငိုၼ်းလႆႈငၢႆႈ ယဝ်ႉၵေႃႈ မီးငိုၼ်းမီးၶမ်းၼႃႇ။ ယဝ်ႉၵေႃႈ ၶဝ်ႈၵႂႃႇထႅင်ႈၼႂ်းႁိူၼ်း မိူဝ်းၵႂႃႇ ၵႂႃႇႁွတ်ႈတီႈသွင်ႇၾႆးၼႃႇ တင်ႈတႄႇၽၵ်းတူလူင် တေႃႇထိုင်သွင်ႇၾႆးၼႆႉ ပိုၼ်ႉႁိူၼ်းၼႆႉ တေလႆႈပဵင်းၵၼ်လီလီၼႃႇ ႁၢမ်ႈမီးၶူၼ်တႃၼႃႇ ႁၢမ်ႈမီးၶူၼ်တႃ။ မိူၼ်ၸိူင်ႉဝႃႈ ၶူၼ်တႃဝႃႈၼၼ်ႉ ၵူၼ်းၵမ်ႈၽွင်ႈၼႆႉ ဢဝ်ဢီႈသင်မႃးသႂ်ႇ ႁႂ်ႈပဵၼ်သၼ်ဝႆႉ သၼ်ဢိတ်းၼိုင်ႈၼႆၵေႃႈ ဢမ်ႇလႆႈၶႃႈၼႃႇ။ သၼ်တၢင်းၶဝ်ႈႁွင်ႈၼမ်ႉၵေႃႈ ဢမ်ႇလႆႈ၊ သၼ်ၼႂ်းၵၢင်ႁိူၼ်းၵေႃႈ ဢမ်ႇလႆႈ။ ပေႃးမီးသၼ် မီးၵုၼ် မီးပိုၼ်ႉႁိူၼ်း ဢၼ်တီႈလႂ်တီႈၼိုင်ႈ တီႈလႂ်တီႈၼိုင်ႈ သုင်ၶိုၼ်ႈႁိုဝ် မႅၼ်ႈၶိုၼ်ႈႁိုဝ် ၵွင်ႇၶိုၼ်ႈႁိုဝ် မႅၼ်ႈၶိုၼ်ႈႁိုဝ် ဢမ်ႇလႆႈႁေမဵဝ်းၶႃႈ။ ၶိူၵ်ႈတင်းႁိူၼ်းၶႃႈ ၶိူၵ်ႈတင်းႁိူၼ်း။ ၵူၼ်းၼႂ်းႁိူၼ်း ၵႃႈတၢၼ်ႇၼိုင်ႈၼမ်ဢႃႉ ၵူၼ်းၼမ်ၵႃႈႁိုဝ်ၵေႃႈ မၼ်းမီးလႆႈၼႃႇ မၼ်းပဵၼ်ၵူၼ်းမီးလႆႈၼႃႇ ၵွပ်ႈပေႃးပိုၼ်ႉႁိူၼ်းမၼ်းပဵင်းၵၼ်။ ပိုၼ်ႉႁိူၼ်း တေလႆႈပဵင်းၵၼ်လီလီ။ မိူဝ်းၵႂႃႇထိုင်ႁွင်ႈၼမ်ႉ ႁႂ်ႈတႅမ်ႇလူင်း ထၢင်ၶီႈၼၼ်ႉၼႃႇ ႁွင်ႈၽၢႆလူင် ႁႂ်ႈတႅမ်ႇလူင်း။ ယဝ်ႉၵေႃႈ ၵႂႃႇထႅင်ႈ ပေႃးၵႂႃႇၺႃးသွင်ႇၾႆးၵေႃႈ ႁႂ်ႈတႅမ်ႇလူင်းၼႃႇ၊ ပေႃးၵႂႃႇၺႃးသွင်ႇၾႆးၵေႃႈ ႁႂ်ႈတႅမ်ႇလူင်း ၸိူင်ႉၼႆၶႃႈ ၸင်ႇၵွႆႈမႅၼ်ႈမဵဝ်းမၼ်းၼႃႇ။ ႁွင်ႈၼမ်ႉတႅမ်ႇလူင်း သွင်ႇၾႆးတႅမ်ႇလူင်း ဢၼ်ၼႆႉပဵၼ်ႁူဝ်ၸႂ် ဢၼ်လမ်ႇလွင်ႈ ၼႂ်းႁေႃႁိူၼ်းလင်ၼိုင်ႈ ၵမ်းလဵဝ်ၶႃႈယဝ်ႉၼႃႇ။ မီးသၢမ်မဵဝ်းၶႃႈၼေႃႈ။ ၼိုင်ႈ ၽၵ်းတူၽုၺ်ႇၶဝ်ႈ ယဝ်ႉၵေႃႈမီးႁိူၵ်ႇ။ သွင် ထၢင်ၽၢႆႈႁွင်ႈၼမ်ႉၼၼ်ႉ ႁႂ်ႈတႅမ်ႇလူင်း ဝၢႆႇၶၢင်ႈ။ သၢမ် သွင်ႇၾႆး တေလႆႈတႅမ်ႇလူင်း ၸိူင်ႉၼႆၶႃႈ ၸင်ႇၵွႆႈမႅၼ်ႈမဵဝ်းမၼ်းၼႃႇ ၸင်ႇၵွႆႈမႅၼ်ႈမဵဝ်းမၼ်း။ သင်ဝႃႈႁိူၼ်းၼႆႉ မိူၼ်ၸိူင်ႉႁိူၼ်းၼႂ်းမိူင်းတႆးႁဝ်းၼႃႇ ႁိူၼ်းၼႂ်းမိူင်းတႆးႁဝ်းၼႃႇ လုင်းသြႃႇမိူင်းလီၵေႃႈလၢတ်ႈလၢႆပွၵ်ႈၵေႃႈဝႃႈ ပေႃးဝႃႈႁဵတ်းႁိူၼ်း ဢၼ်တၢင်းတႂ်ႈမၼ်း ဝႆႉဝူဝ်းဝႆႉၵႂၢႆးသေလႄႈ ၶိုၼ်ႈမိူဝ်းၼွၼ်းတၢင်းၼိူဝ်ၼၼ်ႉၼႃႇ ႁိူၼ်းၸိူင်ႉၼႆၼႆႉ ယႃႇပေဝႃႈ ယႃႇပေဝႃႈတေပဵၼ်သထေးလႆႈၼႃႇ ယႃႇပေဝႃႈ ယႃႇပေလၢတ်ႈ ဢမ်ႇလူဝ်ႇလၢတ်ႈထိုင်ၸိုဝ်ႈမၼ်းၼႃႇ သထေးမၼ်းၼႃႇ မၼ်းဢမ်ႇၸႂ်ႈမဵဝ်းႁိူၼ်းသထေး။ ႁိူၼ်းၸိူင်ႉၼႆၼႆႉ ၽွၼ်းလီမၼ်းလႆႈသင်ၼႆ ၽွၼ်းလီမၼ်းလႆႈ ယူႇလီၵိၼ်ဝၢၼ် ဢႃႇယုယၢဝ်း လႆႈၵႃႈၼႆႉၵူၺ်းၶႃႈ လႆႈသွင်မဵဝ်းၵူၺ်း။ ၵွပ်ႈပိူဝ်ႈႁိူၼ်းသွင်ၸၼ်ႉ ၸၼ်ႉတႂ်ႈမၼ်းၼႆႉ မီးဝူဝ်းၵႂၢႆးယူႇၼႃႇ ပၢင်ႇပိလိုဝ်ႉ တၢင်းတႂ်ႈၼႃႇ ဝၢင်ႁိူၼ်းၵေႃႈဢမ်ႇမီး ဝူဝ်းၵေႃႈဢမ်ႇမီး ၵႂၢႆးၵေႃႈဢမ်ႇမီး ၵူၺ်းၵႃႈႁဵတ်းႁိူၼ်းၼႆႉ တိုၵ်ႉႁဵတ်းၸိူင်ႉၼၼ် တၢင်းတႂ်ႈၼႆႉဢမ်ႇမီးသင် လူမ်းၼႆႉ ၽၢၼ်ႇၵႂႃႇတႂ်ႈမၼ်းၼႃႇ လူမ်းၼႆႉ ၵႂႃႇတၢင်းတႂ်ႈပိုၼ်ႉႁိူၼ်းၼႆႉ လူမ်းၼႆႉ လုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇၼႃႇ လူမ်းၼႆႉ လုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇ လူမ်းၼႆႉလႆႈလီၼႃႇ ၵွပ်ႈပိူဝ်ႈဝႃႈ တႂ်ႈႁိူၼ်းမၼ်းၵူင်။ ပေႃးၸိူင်ႉၼၼ် ပေႃးယူႇႁိူၼ်းၸိူင်ႉၼၼ်ၼႆႉ ဢမ်ႇပဵၼ်သထေးလႆႈ ဢမ်ႇပဵၼ်လႆႈလႃးလႃး။ မၼ်းပဵၼ်ႁိူၼ်းယူႇလီၵိၼ်ဝၢၼ် ဢသၢၵ်ႈယၢဝ်းၵူၺ်း ႁိူၼ်းၸိူင်ႉၼၼ်ၼႆႉၼႃႇ။ ပေႃးၶႂ်ႈပဵၼ်ႁိူၼ်းသထေး ငိုၼ်းပၢၵ်ႇလၢၼ်ႉ ႁဵင်လၢၼ်ႉ မိုၼ်ႇလၢၼ်ႉ သႅၼ်လၢၼ်ႉ ၵတေႇၵတႃႇ ၵတူဝ်ႇ ၵတေႃႇၵတႄႇ ပေႃးၶႂ်ႈပဵၼ်သထေးလူင် ဢၢၼ်ႇငိုၼ်းၵုၵ်ႉၵုၵ်ႉတေႇမၼ်းၸိူင်ႉၼၼ်တႄႉ လူဝ်ႇလႆႈ ႁဵတ်းႁိူၼ်း ႁႂ်ႈပဵၼ်ပုင်ႇၸၢမ်ႇ ဢၼ်ၼႂ်းလေႃး ၼႂ်းလုမ်ႈၾႃႉၶဝ်ႁဵတ်းၵၼ်။ ၼႂ်းလုမ်ႈၾႃႉႁႅင်ႈလႄႈ မိူင်းလုမ်ႈၾႃႉၼႆႉႁႅင်ႈလႄႈ မၢင်မိူင်းၼႆႉမီးၵႄႈလႃႈၼႃႇ မၢင်မိူင်းၼႆႉမီးၵႄႈၼႃႇ။ ယႃႇပေတူၺ်းၵႆဢႃႈ ႁဝ်းမႃးတူၺ်းမိူင်းထႆးၼႃႇ။ ပေႃးႁဝ်းၵႂႃႇလၢတ်ႈၶိူဝ်းၵႆၵႆၼႆၵေႃႈ မၢင်တီႈၵေႃႈဢမ်ႇႁၼ်လူး တႄႇပေႃးမိူင်းထႆးၼႆႉ ၵူၼ်းႁၼ်ၼမ် ၵူၼ်းမႃးႁူႉၸၵ်းမၼ်းၼမ်ၼႃႇ။ မိူင်းထႆးၼႆႉ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇႁူင်းႁဵၼ်းၼႆႉ လုၵ်ႈဢွၼ်ႇၵျွင်းၼႆႉၼႃႇ ပိူၼ်ႈသူင်ႇၵႂႃႇသွၼ်တီႈသိင်ႇၵပူဝ်ႇၵေႃႈမီး၊ ပိူၼ်ႈသူင်ႇၵႂႃႇသွၼ်တီႈဢေႃးသထရေးလီးယႃးၵေႃႈမီး၊ ပိူၼ်ႈသူင်ႇၵႂႃႇသွၼ်တီႈမိူင်းၵျႃႇပၢၼ်ႇၵေႃႈမီး၊ ပိူၼ်ႈသူင်ႇၵႂႃႇသွၼ်တီႈမိူင်းဢင်းၵိတ်ႉၵေႃႈမီး၊ ပိူၼ်ႈသူင်ႇၵႂႃႇသွၼ်တီႈဢမေႇရိၵၢၼ်ႇၵေႃႈမီး၊ ပိူၼ်ႈသူင်ႇမိူဝ်းသွၼ်မိူင်းၶႄႇၵေႃႈမီး။ လုၵ်ႈဢွၼ်ႇၼႃႇ လုၵ်ႈဢွၼ်ႇပိူၼ်ႈၼႆႉ ၵမ်းၼႆႉ ပေႃးလုၵ်ႈဢွၼ်ႇပိူၼ်ႈယဝ်ႉၵျွင်းယဝ်ႉၼႆ ပေႃးယဝ်ႉၵျွင်းယဝ်ႉ ပေႃးဢွင်ႇတၵ်ႉၵသူဝ်ႇယဝ်ႉ လုၵ်ႈလၢင်းပိူၼ်ႈၼႆႉ လႆႈတၢင်းႁူႉၼႃႇ။ ၵႂၢမ်းပိူၼ်ႈၵေႃႈမေႃ လိၵ်ႈပိူၼ်ႈၵေႃႈမေႃ ၽိင်ႈငႄႈပိူၼ်ႈၵေႃႈႁူႉ ပေႃးဝႃႈၵႂႃႇၶိုၼ်ႈႁူင်းႁဵၼ်းတီႈၼၼ်ႈ ပဵၼ်သိပ်းသိပ်းပီ ၵႃႈလႆႈတၢင်းႁူႉၼႆႉ ပေႃးၶဝ်မႃးၶိုၼ်းမိူင်းထႆးၼႃႇ ပေႃးၶဝ်မႃးၶိုၼ်းမိူင်းထႆး ပေႃးၶဝ်မႃးၶိုၼ်းမိူင်းပေႃႈမိူင်းမႄႈၶဝ် ပေႃႈမႄႈၶဝ်သမ်ႉပဵၼ် ပိူၼ်ႈႁွင်ႉဝႃႈ ၼၵ်ႉထုရၵိတ်ႉ ပေႃးဝႃႈၵႂၢမ်းတႆးၼႆႉ ၸဝ်ႈပိူၼ်ႈႁွင်ႉဝႃႈ ပေႃႈမႄႈၶဝ်ပဵၼ်ၵူၼ်းမေႃႁႃငိုၼ်းၼႃႇ မေႃႁဵတ်းပၢႆးမၢၵ်ႈမီးၼႃႇ။ ပေႃႈမႄႈၶဝ်ပဵၼ်ၵူၼ်းမိူင်းထႆး မေႃႁႃငိုၼ်း မေႃႁဵတ်းပၢႆးမၢၵ်ႈမီး ႁဵတ်းလႄႈ သူင်ႇၶဝ်လႆႈၵႂႃႇၶိုၼ်ႈႁဵၼ်းမိူင်းၼွၵ်ႈမိူင်းၼႃး ဢွင်ႇၵျွင်းမႃး။ ပေႃးၶဝ်လႆႈၶိုၼ်းမႃးယူႇမိူင်းထႆးၼႆႉ ပေႃႈမႄႈၶဝ်တေတမ်းဝၢင်းပၼ်ဝႃႈ ယူႇၵႃႈၼႆႈၼႃႇ ႁဵတ်းၵႃႈၼႆႈၼႃႇၼႆႉ ယူႇၵႃႈၼႆႈၼႃႇ ႁဵတ်းၵႃႈၼႆႈၼႃႇ ႁဵတ်းၸိူင်ႉၼႆၼႃႇ ပေႃႈမႄႈႁဵတ်းၸိူင်ႉၼႆ ၵူၺ်းၵႃႈ လုၵ်ႈသမ်ႉတေႁဵတ်းၵၢၼ်သင် ၶႂ်ႈႁဵတ်းၵၢၼ်သင် ၶႂ်ႈႁဵတ်းၸိူင်ႉႁိုဝ် ပိူၼ်ႈၵေႃႈဢုပ်ႇၵၼ်တိုင်ပၢင်ၵၼ်။ မၢင်ၵေႃႉၵေႃႈ ႁဵတ်းၸွမ်းၼင်ႇဢၼ်ပေႃႈမႄႈယၢမ်ႈႁဵတ်းမႃး ပၢႆးမၢၵ်ႈမီးပေႃႈမႄႈ။ မၢင်ၵေႃႉၵေႃႈ ၵွပ်ႈပိူဝ်ႈလႆႈၵႂႃႇႁဵၼ်းမိူင်းပိူၼ်ႈ လႆႈၵႂႃႇႁူႉမိူင်းပိူၼ်ႈ လႆႈၵႂႃႇသွၼ်ပိင်ႇၺႃႇမိူင်းပိူၼ်ႈမႃးလႄႈ ၶိုၼ်းဝူၼ်ႉဝႃႈ ဢၼ်ၼႆႉမိူင်းထႆးပႆႇမီး ဢၼ်ၼႆႉမိူင်းထႆးပႆႇႁၼ် ႁဝ်းတေဢဝ်မႃးႁဵတ်းၼႂ်းမိူင်းထႆး ႁဝ်းတေမႃးပူၵ်းပွင်ၼႂ်းမိူင်းထႆး မႃးႁဵတ်းမႃးသၢင်ႈမိူင်းထႆးၼႃႇ။ တၢင်းႁူႉၼႆႉ ပိူၼ်ႈၵႂႃႇႁႃမႃးလၢႆၽၢႆႇလၢႆပၢႆးၼႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၶိုၼ်ႈယႂ်ႇမိူင်းထႆး ပိူၼ်ႈႁဵတ်းမႃးပီယၢဝ်းၶၢဝ်းႁိုင်ယဝ်ႉၼႃႇ ပီယၢဝ်းၶၢဝ်းႁိုင်ယဝ်ႉ။ ပိူၼ်ႈႁဵတ်းမႃးၼႆႉ ၶုၼ်ႁေႃၶမ်းၸမ်ႉ ပေႃးမီးထိုင်ပႃးထီႉ 10 ယဝ်ႉၼႃႇ ပႃးထီႉ 10 ယဝ်ႉ။ ပေႃးဝႃႈပိူၼ်ႈၽတ်ႉထၼႃးမႃးၼႆႉ ပီၽတ်ႉထၼႃးၼႆႉ ပိူၼ်ႈႁဵတ်းသၢင်ႈမႃးၼႆႉၼေႃႈ ပိူၼ်ႈႁဵတ်းသၢင်ႈမႃးၼႆႉ ပီပွင်းမၼ်းပဵၼ် 1000 ပီပၢႆၼႃႇ။ ပိူၼ်ႈႁဵတ်းသၢင်ႈမႃးၼႆႉ ႁဵတ်းၽိတ်းႁဵတ်းထုၵ်ႇ ႁဵတ်းၽိတ်းႁဵတ်းထုၵ်ႇ ပိူၼ်ႈႁဵတ်းမႃးပဵၼ်ပီပီ 1000 ပီပၢႆဢႃႈ။ ၵမ်းၼႆႉ ပိူၼ်ႈၸင်ႇမႃးၽတ်ႉထၼႃးၶိုၼ်ႈမႃး လီၶိုၼ်ႈ လီၶိုၼ်ႈ လီဢႃႈ ပီ လီၶိုၼ်ႈမႃးထႅင်ႈပီ လီၶိုၼ်ႈမႃးပီ လီၶိုၼ်ႈထႅင်ႈပီ ၸင်ႇၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵၢပ်ႈပၢၼ်ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ၵၢပ်ႈပၢၼ်ဢၼ်ၶွမ်ႇပိဝ်ႇတႃႇၼႆႉ ၶွမ်ႇပိဝ်ႇတႃႇၵေႃႈမီးမႃး ၾူၼ်းၵေႃႈမီးမႃး မိုဝ်းထိုဝ်ၵေႃႈမီးမႃးၼႃႇ။ ပေႃးဝႃႈပၢၼ်ၸိူဝ်းၼႆႉပေႃႇမႃးၼႆႉ ၼိုင်ႈၶႅၼ်းမၼ်းၶိုၼ်ႈယႂ်ႇမႂ်ႇသုင်ၼႃႇ ၼိုင်ႈၶႅၼ်းမၼ်းၶိုၼ်ႈယႂ်ႇမႂ်ႇသုင်ဝႆး။ ၵွပ်ႈပိူဝ်ႈဝႃႈတၢင်းႁူႉၼႆႉ လႆမႃးၵူႈတၢင်းၼႃႇ လႆမႃးၵူႈတၢင်း လႆမႃးမိူင်းထႆး။ ၸိူင်ႉၼၼ်လႄႈ မိူင်းထႆးၶဝ်ၼႆႉ ၶဝ်ႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်ႁဵတ်းႁႂ်ႈမႅၼ်ႈၸွမ်းၼင်ႇမိူင်းပိူၼ်ႈဢၼ်ႁဵတ်းၼၼ်ႉ။ မိူင်းပိူၼ်ႈၼႆႉ ပိူၼ်ႈႁဵတ်းႁိုဝ်ၼႃႇ ပိူၼ်ႈႁဵတ်းႁိူၼ်းလင်ၼိုင်ႈၼႃႇ ပိူၼ်ႈႁဵတ်းၸိူင်ႉႁိုဝ် ႁိူၼ်းလင်ၼိုင်ႈၼႆႉ မိူဝ်ႈလဵဝ်ၼႆႉပဵၼ်ၵူၼ်းမီး ပေႃးထႅင်ႈ 10 ပီတၢင်းၼႃႈ ႁဝ်းၵူဝ်ၽၢၼ်။ မိူဝ်ႈလဵဝ်ၼႆႉပဵၼ်ၵူၼ်းပၢႆးမၢၵ်ႈမီးလီ ပေႃးထႅင်ႈ 20 ပီတၢင်းၼႃႈ ၵူဝ်ပၢႆးမၢၵ်ႈမီးလူမ်ႉ။ ၶဝ်ၼွင်ႇတႃႉဝၼ်းမိူဝ်းၼႃႈ ၶဝ်ၼွင်ႇတႃႉဝၼ်းတၢင်းၼႃႈ ၶဝ်ၸင်ႇႁဵတ်းဝႆႉမိူဝ်ႈၼႆႉဝႃႈ ယႃႇႁႂ်ႈၽိတ်း။ ဢၼ်ပူၼ်ႉမႃးၼၼ်ႉ ၽိတ်းၽိတ်းထုၵ်ႇထုၵ်ႇ ၵွပ်ႈပိူဝ်ႈပူၼ်ႉမႃးယဝ်ႉ ၵေႃႈယဝ်ႉမၼ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းတေႁဵတ်းႁႂ်ႈမႅၼ်ႈမဵဝ်းမၼ်း ႁႂ်ႈလီဝႆႉ ပုၼ်ႈတႃႇထႅင်ႈ 5 ပီ ထႅင်ႈ 10 ပီ ထႅင်ႈ 20 ပီတၢင်းၼႃႈ ယႃႇႁႂ်ႈလူမ်ႉ ပၢႆးမၢၵ်ႈမီး ယႃႇႁႂ်ႈလူမ်ႉ ႁႂ်ႈမၢၵ်ႈ ႁႂ်ႈမီး ႁႂ်ႈမီးလိူဝ်ၵဝ်ႇ ႁႂ်ႈလီလိူဝ်ၵဝ်ႇ ပိူၼ်ႈႁဵတ်းၸိူင်ႉၼၼ်ၼႃႇ။ မိူၼ်ၸိူင်ႉၶႃႈႁဝ်း ၶႃႈၵေႃႈပဵၼ်လုၵ်ႈလၢၼ်တႆး ပဵၼ်ၵူၼ်းမိူင်းတႆး ႁၵ်ႉမိူင်းတႆးၼႃႇ ၵေႃႈမႃးယူႇမိူင်းၼႆႉၵေႃႈ ၵဵမ်တၢင်းႁူႉၵူႈမဵဝ်းၵူႈမဵဝ်း ဢၼ်လႆႈမႃးႁဵၼ်းႁူႉၵေႃႈ ဢဝ်လၢတ်ႈမိူဝ်းၶိုၼ်းၼႂ်းမိူင်းတႆးႁဝ်း။ သူၸဝ်ႈယူႇမိူင်းတႆးႁေ သူၸဝ်ႈထွမ်ႇလုင်းသြႃႇလၢတ်ႈၵူႈဝၼ်းၵူႈဝၼ်း တၢင်းႁူႉဢၼ်ၼႆႉ မိူၼ်တင်းသူၸဝ်ႈမႃးႁဵၼ်းလႆႈမိူဝ်းတီႈၼႂ်းမိူင်းၼႆႉၵေႃႈယဝ်ႉ။ ပေႃးထွမ်ႇယဝ်ႉၵေႃႈႁဵတ်းၸွမ်းၼႃႇ ဢမ်ႇလူဝ်ႇသဵင်ႈငိုၼ်း ဢမ်ႇလူဝ်ႇၵႂႃႇၸၢင်ႈၽႂ်မႃးမေးပၼ် ထွမ်ႇႁင်းၵူၺ်း မေးႁင်းၵူၺ်းၼႃႇ ထွမ်ႇႁင်းၵူၺ်း မေးႁင်းၵူၺ်း ႁဵတ်းႁင်းၵူၺ်း။ ပေႃးႁဝ်းၵႂႃႇၸၢင်ႈပိူၼ်ႈမႃးႁဵတ်းၼၼ်ႁဵတ်းၼႆ ႁဝ်းၵေႃႈတေသဵင်ႈငိုၼ်းၸႃႉ။ ႁဝ်းၵေႃႈထွမ်ႇႁႂ်ႈႁဵတ်းႁင်းၵူၺ်း ၵႄႈၶႆႁင်းၵူၺ်း။ ပေႃးမဵဝ်းႁဝ်းၵႄႈလႆႈ ႁဵတ်းလႆႈႁင်းၵူၺ်း ႁဝ်းၼႆလီၼႃႇ။ တႄႇဝႃႈ ပေႃးဝႃႈ ၸိူင်ႉႁိုဝ်ၵေႃႈ လူဝ်ႇလႆႈၸၢင်ႈ ႁဝ်း ဢၼ်ႁဝ်းဢမ်ႇၸၢင်ႈႁဵတ်းႁိုဝ်ႁဵတ်းလႆႈၼႆၵေႃႈ ၸၢင်ႈလႆႈ။ ၵူၺ်းၵႃႈ ပေႃးႁဵတ်းလႆႈၵူၺ်းၼႆ လီလိူဝ်ပိူၼ်ႈ။ သၢမ်မဵဝ်းၼေႃႈ ၶႃႈလၢတ်ႈမိူဝ်ႈၼႆႉ သၢမ်မဵဝ်း။ ႁိူၼ်းၼိုင်ႈလင် ဢၼ်လမ်ႇလွင်ႈလိူဝ်ပိူၼ်ႈ မီးသၢမ်မဵဝ်းၼႆၶႃႈၼႃႇ။ ႁႂ်ႈႁဵတ်းႁႂ်ႈမႅၼ်ႈမဵဝ်းမၼ်းၼႃႇ။ တၢင်းၼႃႈႁိူၼ်း မီးၵၢင်ဝၢၼ်ႈ၊ တၢင်းလင်ႁိူၼ်း မီးတူၼ်ႈမႆႉ။ ႁဵတ်းႁိူၼ်း ၽၵ်းတူႁိူၼ်း ႁႂ်ႈၽုၺ်ႇၶဝ်ႈၼႃႇ၊ ႁႂ်ႈမီးတိၼ်ၽၵ်းတူ ၶဝ်ႈမႃးၼႂ်းႁိူၼ်း ပိုၼ်ႉႁိူၼ်း လူဝ်ႇလႆႈပဵင်းၵၼ်မူတ်းမူတ်း ပဵင်းလီလီငၢမ်းငၢမ်း ယဝ်ႉၵေႃႈ ၵႂႃႇၺႃးသွင်ႇၾႆး သွင်ႇၾႆးၵေႃႈ ႁႂ်ႈတႅမ်ႇလူင်း ၵႂႃႇထႅင်ႈ ၵႂႃႇၺႃးထၢင်ၶီႈ ထၢင်ၶီႈၵေႃႈ ႁႂ်ႈတႅမ်ႇလူင်း ၽၵ်းတူသွင်ႇၾႆး ၽၵ်းတူထၢင်ၶီႈ လူဝ်ႇလႆႈဝၢႆႇတၢင်းၶၢင်ႈၼႃႇ လူဝ်ႇလႆႈဝၢႆႇတၢင်းၶၢင်ႈ။ ၽၵ်းတူထၢင်ၶီႈ လမ်ႇလွင်ႈလိူဝ်ပိူၼ်ႈ ႁိူၼ်းလင်ၼိုင်ႈၼႆႉ ႁူဝ်ၸႂ်မၼ်းပဵၼ်ထၢင်ၶီႈ လမ်ႇလွင်ႈလိူဝ်ပိူၼ်ႈ လူဝ်ႇလႆႈႁဵတ်းႁႂ်ႈမႅၼ်ႈမဵဝ်းမၼ်းၶႃႈၼေႃႈ။ ယဝ်ႉၵေႃႈ လူဝ်ႇႁႂ်ႈမူတ်းသႂ်ၼႃႇ ထၢင်ၶီႈၼႆႉ လူဝ်ႇႁႂ်ႈမူတ်းသႂ် ယႃႇပေဝူၺ်ႇ ယႃႇပေမဵၼ်ၼႃႇ။ ႁဵတ်းႁႂ်ႈမႅၼ်ႈၸွမ်း ဢၼ်လွင်ႈဢၼ်ပိူၼ်ႈၶိုတ်းၵၢပ်ႈ ၶိုတ်းၵၢပ်ႈ ၶိုတ်းပၢၼ်ႁဵတ်းၼၼ်ႉ ပေႃးမၼ်းတဵမ်ၵေႃႈ လူတ်ႇပႅတ်ႈ၊ ပေႃးမၼ်းၵူဝ်ႈၵေႃႈ လၢင်ႉ၊ ပေႃးမၼ်းမဵၼ် ႁဵတ်းႁႂ်ႈဢၢႆမဵၼ်မၼ်းႁၢႆ ႁဝ်းလူဝ်ႇတုမ်လႃး။ ၸင်ႇဝႃႈ ႁွင်ႈၼမ်ႉ လမ်ႇလွင်ႈလိူဝ်ပိူၼ်ႈ ထၢင်ႇၶီႈၼၼ်ႉ လမ်ႇလွင်ႈလိူဝ်ပိူၼ်ႈ ၼႃႇ။ ပေႃးထိုင် ႁဵတ်းၽိူၼ်ၵိၼ်ၶဝ်ႈ ၵေႃႈႁဵတ်းၽိူၼ်မူၼ်းမူၼ်းၼႃႇ။ ပေႃးမူၼ်းၼႆႉ ပဵၼ်ထၢတ်ႈၶမ်း၊ ပေႃးသီႇၸဵင်ႇ ပဵၼ်ထၢတ်ႈမႆႉၼႃႇ၊ ပေႃးမူၼ်းၼႆႉ ပဵၼ်ထၢတ်ႈၶမ်း။ ပေႃးႁဵတ်းၽိူၼ်ၶဝ်ႈ ၽိူၼ်ၵိၼ်ၶဝ်ႈ ႁႂ်ႈၵိၼ်ၽိူၼ်မူၼ်းမူၼ်း။ တၢင်ႇၼင်ႈၵိၼ်ၶဝ်ႈ ႁႂ်ႈလႆႈၵူပ်ႉၼႃႇ၊ ႁႂ်ႈပဵၼ်ၵူပ်ႉပဵၼ်ၵူႈ ပဵၼ်ၵူပ်ႉပဵၼ်ၵူႈ ပဵၼ်ၵူပ်ႉပဵၼ်ၵူႈ။ ပေႃးႁဝ်းၵိၼ်မႆႉထူႇ ၵေႃႈႁဝ်းမီးသွင်ဢၼ်ၼႆႉ ၵိပ်းၵိၼ် ၵိပ်းၵိၼ်။ ပေႃးႁဝ်းၼင်ႈ သိုဝ်ႉတၢင်ႇၼင်ႈ တႃႇတေၼင်ႈၵိၼ်ၶဝ်ႈၼႆၵေႃႈ လူဝ်ႇၼင်ႈပဵၼ်ၵူႈ ပဵၼ်ၵူႈၼႃႇ။ သိုဝ်ႉမႃးပဵၼ်ၵူႈ ပဵၼ်ၵူႈၼႃႇ။ ၽိူၼ်ၼင်ႈၵိၼ်ၶဝ်ႈၼၼ်ႉ ၽိူၼ်မူၼ်း၊ တၢင်ႇၼင်ႈႁႂ်ႈ ႁႂ်ႈၵူႈၼႃႇ ပဵၼ်တူဝ်ၵူႈၼႃႇ။ ပဵၼ်သွင် ပဵၼ်သီႇ ပဵၼ်ႁူၵ်း ပဵၼ်ပႅတ်ႇ ဢၼ်ၼႆႉ ပိူၼ်ႈႁွင်ႉတူဝ်ၵူႈၼႃႇ ၼႃႇ ပိူၼ်ႈႁွင်ႉတူဝ်ၵူႈ။ ပေႃးဝႃႈပဵၼ်ၼိုင်ႈ ပဵၼ်သၢမ် ပဵၼ်ႁႃႈ ပဵၼ်ၸဵတ်း ဢၼ်ၼႆႉ ပိူၼ်ႈႁွင်ႉတူဝ်ၵိၵ်ႈၼႃႇ တွင်းဝႆႉၼႃႇ။ ပေႃးပဵၼ်သိၵ်ႈၶၼ်လႆ ႁႂ်ႈၵိၵ်ႈၼႃႇ၊ ပေႃးပဵၼ်တီႈၼင်ႈ ႁႂ်ႈၵူႈၼႃႇ တွင်းဝႆႉ။ ၶေႃႈထီႉၼိုင်ႈ ပေႃးၼွၼ်း ႁႂ်ႈၼွၼ်း ၽႃႈၵၢင်ယုင်း။ ၽၵ်းၵၢတ်ႇမွင်ႁဝ်းႁဵတ်းၼၼ်ႉတႄႉ မၼ်းလီယူႇ။ ႁဝ်းႁဵတ်းႁင်းၵူၺ်းႁဝ်းၼႃႇ။ ၽၵ်းၵၢတ်ႇမွင်ႁဝ်းတႄႉ ဢမ်ႇၽိတ်းသင်၊ ထူၼ်ႈဢဝ်မွင်ၵေႃႈ ဢမ်ႇၽိတ်းသင်ၼႃႇ၊ ဢမ်ႇၽိတ်းသင်။ ထူၼ်ႈဢဝ်မွင် ၽၵ်းၵၢတ်ႇမွင်ႁဝ်းတႄႉ ႁဝ်းႁဵတ်းႁင်းၵူၺ်းႁဝ်းၼၼ်ႉတႄႉ ႁဝ်းဢမ်ႇလႆႈသႂ်ႇ ဢၼ်ပိူၼ်ႈဝႃႈ ယႃႇပေၼဝ်ႈၼၼ်ႉ ႁဝ်းဢမ်ႇလႆႈသႂ်ႇၼႃႇ။ ဢမ်ႇပဵၼ်သင် ၵိၼ်လႆႈၵူႈဝၼ်းၼၼ်ႉလႄႈ။ ထူၼ်ႈဢဝ်ၵေႃႈမွင် ၽၵ်းၵၢတ်ႇၵေႃႈမွင် ၵိၼ်လႆႈၵူႈဝၼ်းၼႃႇ။ ပဵၼ်တၢင်းၵိၼ်လီတႆးႁဝ်း ၽၵ်းၵၢတ်ႇသူမ်ႈႁေ တင်းထူၼ်ႈဢဝ်မွင်ၼႆႉ တၢင်းၵိၼ်လီတႆးႁဝ်းၼႆႉ ၸၢၼ်ႈၼႃႇ ဢမ်ႇၽိတ်းသင်ၼၼ်ႉလႄႈ။ ဢၼ်ပဵၼ်သႆႈဢူဝ်ႇၶဝ် သႆႈၵွၵ်ႇၶဝ် လဝ်ႈၶဝ် ပီႇယႃႇၶဝ် မၢၵ်ႇမႆႉမွင် ဢၼ်ပိူၼ်ႈႁဵတ်းမႃးမိူင်းပိူၼ်ႈ ၸိူဝ်းၼၼ်ႉတႄႉ ဢသၢၵ်ႈပွတ်းလွၼ်ႉလွၼ်ႉၼႃႇ။ ပေႃးဝႃႈပိူၼ်ႈသႂ်ႇမႃး ဢမ်ႇလိူဝ်သေ ပႃပၢင်ႇလၢႆႇ ဢၼ်ပိူၼ်ႈယွပ်းဢွၵ်ႇၼႆႉၼႃႇ ၵွပ်ႈပိူဝ်ႈဝႃႈ ပိူၼ်ႈယွပ်းလႆႈႁေ ၼင်ႇႁိုဝ်မၼ်းတေဢမ်ႇမဵၼ် ပိူၼ်ႈၵေႃႈသႂ်ႇဢီႈယႃဝႆႉဢႃႈ တင်ႈတႄႇယူႇၼႂ်းပၢင်ႇလၢႆႇ လုၵ်ႉတီႈပၢင်ႇလၢႆႇ လုၵ်ႉတီႈပၢင်ႇလၢႆႇ သမ်ႉတေၶၢႆၵႂႃႇထႅင်ႈတီႈၵၢတ်ႇ ၵေႃႈပိူၼ်ႈၶမ်းသႂ်ႇထႅင်ႈ ၼင်ႇႁိုဝ်မၼ်းတေဢမ်ႇမဵၼ်ၼႃႇ။ ယႃႈ ဢၼ်တီႈဝႃႈ ဢမ်ႇပၼ်ၼဝ်ႈ ဢမ်ႇပၼ်မဵၼ်ၼႆႉ မၼ်းပိူၼ်ႈသႂ်ႇ ပိူၼ်ႈၸႂ်ႉၵၼ်။ ပေႃးၶႂ်ႈႁူႉဝႃႈ မိူၼ်ႁိုဝ် လုင်းသြႃႇၼႆႉ ပေႃးမုၼ်ၸဝ်ႈလွၼ်ႇ ပေႃးမုၼ်ၸဝ်ႈလွၼ်ႇၼႆႉ ပိူၼ်ႈၵေႃႈသိုဝ်ႉမႃးသႂ်ႇႁူးၶၢဝ်းလင်မုၼ်ၸဝ်ႈ၊ ပိူၼ်ႈဝႃႈ ႁႂ်ႈမုၼ်ၸဝ်ႈယႃႇပေမဵၼ်ၼႃႇ။ ယႃႈ ၸိူင်ႉၼၼ်ၼႃႇ ဢမ်ႇၼဝ်ႈဢမ်ႇမဵၼ် ပိူၼ်ႈၼၼ်ႉၵေႃႈသႂ်ႇတၢင်းၵိၼ်ၼၼ်ႉ ဢဝ်ဢွၵ်ႇၼႂ်းပၢင်ႇလၢႆႇမႃး မၼ်းၼမ်ၼႃႇ လွင်ႈတၢင်းႁူႉၼႆႉ။ ၵူၺ်းၵႃႈ ၶႃႈတေယွၼ်းလၢတ်ႈလွင်ႈႁိူၼ်းၵေႃႈ ၶႃႈတႅမ်ႈဝႆႉ ၵမ်းၼၼ်ႉတေလၢတ်ႈတၼ်းယဝ်ႉ။ ၶေႃႈထီႉၼိုင်ႈၼႆႉ ၼွၼ်းႁႂ်ႈၼွၼ်းၽႃႈၵၢင်ယုင်းၶႃႈၼႃႇ။ ၶေႃႈထီႉၼိုင်ႈၼႆႉ ၼွၼ်းႁႂ်ႈၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၵူႈၵူၼ်း။ ပေႃးသူၸဝ်ႈၼွၼ်းၼႂ်းၽႃႈၵၢင်ယုင်းၼႆႉ ဢသၢၵ်ႈယၢဝ်း ယူႇလီၵိၼ်ဝၢၼ် ယေႃးၵႃႇႁႄႉၵင်ႈလႆႈၵူႈမဵဝ်းမဵဝ်းၼႃႇ။ ပေႃးသူၼွၼ်းၼႂ်းၽႃႈၵၢင်ယုင်းၼႆႉ ယေႃးၵႃႇႁႄႉၵင်ႈလႆႈၵူႈမဵဝ်းမဵဝ်း။ ဢၼ်ပဵၼ်ၵူၼ်းပဵၼ်ယေႃးၵႃႇၵိၼ်ႇသႃႇၼႃႇ ပဵၼ်ယေႃးၵႃႇၵိၼ်ႇသႃႇ ပဵၼ်ဢၼ်ယေႃးၵႃႇလၢၵ်ႇလၢၵ်ႇလၢႆးလၢႆး တီႈပိူၼ်ႈပဵၼ်မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ ၶဝ်ဢမ်ႇၼွၼ်းၼႂ်းၽႃႈၵၢင်ယုင်းၶႃႈ။ ပေႃးၸိူဝ်းဢၼ်ၼွၼ်းၼႂ်းၽႃႈၵၢင်ယုင်းၼႆႉ ဢမ်ႇပဵၼ်ၶႃႈ ဢမ်ႇပဵၼ်။ ၽႃႈၵၢင်ယုင်းၼႆႉ မၼ်းႁႄႉလႆႈ မုၼ်ႈ မူင်ႈမႅင်း ၸိူဝ်ႉယေႃးၵႃႇ လႄႈ လၢင်းသီၶႃႈ ႁႄႉလႆႈလၢင်းသီ။ လၢင်းသီၼႆႉ ၵႂၢမ်းတႆးႁဝ်းတေဝႃႈ ၼႆႉ ပေႃးဢဝ်ၾႆးၼႆႉထွင်ႇဝႆႉ တင်းဝၼ်းတင်းၶိုၼ်းၼႃႇ ပေႃးပိူၼ်ႈဢဝ်ၽႃႈၵၢင်ယုင်းမႃးၵၢင်ႁေ ဢဝ်ၽႅၼ်ႇမႃးၵၢင်ႁေၼႆႉ လၢင်းသီဢၼ်ၼၼ်ႉ မၼ်းၵႂႃႇတိူဝ်ႉၵူၼ်းလႆႈ မၼ်းပဵၼ်ၽေးတေႃႇၵူၼ်းလႆႈၼႃႇ မၼ်းပဵၼ်ၽေးတေႃႇၵူၼ်း။ ၵူၺ်းၵႃႈ ပေႃးၵူၼ်းၼႆႉ ဢမ်ႇၼွၼ်းၼႂ်းၽႃႈၵၢင်ယုင်း ဢမ်ႇမီးၽႃႈၵၢင် ပေႃးၼႆ လၢင်းသီၾႆးၼၼ်ႉ ၵႂႃႇၶဝ်ႈၵူၼ်း ပေႃးၶဝ်ႈၵူၼ်း ပေႃးႁိုင်မႃးၵေႃႈ ပဵၼ်ၵိၼ်ႇသႃႇၼႃႇ ၵိၼ်ႇသႃႇ ယေႃးၵႃႇ။ ၼွၼ်းၼႂ်းၽႃႈၵၢင်ယုင်းၼႆႉလီၼႃႇ။ သင်ဝႃႈတၢင်းယုမ်ႇယမ် ပေႃးပဵၼ်တၢင်းယုမ်ႇယမ်သြႃႇၼႆၵႃႈ ပေႃးပဵၼ်တၢင်းယုမ်ႇယမ်သြႃႇဝႃႈ ပိူၼ်ႈႁဵတ်းပယေႃးၵ ပိူၼ်ႈပွႆႇပယေႃးၵ ပွႆႇမိတ်ႈ ပွႆႇမိတ်ႈဝွင်ႈ ဢတၢတ်ႈဢမွင်း ပွႆႇဝူဝ်းတွၵ်ႇ ပွႆႇၼင်ၵၢႆး ပွႆႇဢတၢတ်ႈဢမွင်း ပွႆႇပယေႃးၵ ၸႂ်ႉၽီမႃး ၸႂ်ႉၽိူဝ်ႉမႃး ပေႃးၼွၼ်းၼႂ်းၽႃႈၵၢင်ယုင်းၼႆႉ မၼ်းၶဝ်ႈလႆႈၼႃႇၶႃႈ မၼ်းၶဝ်ႈလႆႈၼႃႇ မၼ်းၶဝ်ႈလႆႈ ႁႄႉၵင်ႈပၼ် မိူဝ်ႈႁဝ်းလပ်းႁဝ်းၼွၼ်း မၼ်းၶဝ်ႈၸူးလႆႈၼႃႇ။ မုၼ်ၸဝ်ႈမုၼ်ၸၢင်းၶဝ် ဢၼ်ၶဝ်ယူႇၼႂ်းထိူၼ်ႇၼႂ်းၶိူဝ်းၼႃႇ မုၼ်ၸဝ်ႈမုၼ်ၸၢင်း ဢၼ်ၶဝ်ယူႇၼႂ်းထိူၼ်ႇၼႂ်းၶိူဝ်း ၸွမ်းတူၼ်ႈမႆႉတူၼ်ႈတွၵ်ႇ ဢၼ်ၶဝ်ၵႂႃႇၵျၢင်ႉတြႃးၼၼ်ႉ ပေႃးၶဝ်ၼွၼ်းၼႆႉၼႃႇ ၶဝ်ဢဝ်သင်ႇၵၢၼ်းၶဝ် ၶိုၼ်းဢဝ်ၸွင်ႈၶဝ်ၼႆႉ ဢဝ်ၸွင်ႈၶဝ်ၼႆႉ ၵီႈႁေ မတ်ႉတီႈမႆႉ ယဝ်ႉၵေႃႈ ဢဝ်သင်ႇၵၢၼ်းၶဝ်ၼႆႉ ၶိုၼ်းႁဵတ်းပဵၼ်မိူၼ်ၸိူင်ႉၼင်ႇ ၽႃႈၵၢင်ယုင်းၼႆႉၶႃႈဢေႃႈ။ တီႈမိူင်းထႆးၼႆႉ လိူင်ႇၼႃႇ ပေႃးၶဝ်ၵႂႃႇၼႂ်းထိူၼ်ႇၼႂ်းၶိူဝ်းၼႆႉ ၶဝ်ဢဝ်သင်ႇၵၢၼ်းၶဝ်ၼႆႉ ႁဵတ်းမိူၼ်ၽႃႈၵၢင်ယုင်းႁေၼွၼ်းၶဝ်ၼၼ်ႉ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ တူႉလူင်းၼႃႇ တူႉလူင်း။ ၼႂ်းမိူင်းထႆးၼႆႉ တင်းမိူင်းဢီႇသၢၼ်ၼႆႉ ၼမ်ဝႃႈၼမ်ဢႃႈ မုၼ်ၸဝ်ႈမုၼ်ၸၢင်း ဢၼ်ပိူၼ်ႈၵႂႃႇၵျၢင်ႉတြႃး တီႈတူၼ်ႈမႆႉ ယူႇၼႂ်းထိူၼ်ႇၼႂ်းၶိူဝ်းၼႆႉၼႃႇ ၼမ်ၼႃႇ။ ပေႃးဝႃႈၶဝ်ၸဝ်ႈတေၼွၼ်းၼႆ ၶဝ်ၸဝ်ႈၼွၼ်းၼႂ်းသင်ႇၵၢၼ်းၶဝ် ဢၼ်ၶဝ်ဢဝ်သင်ႇၵၢၼ်းၼႆႉ သုမ်ႇဝႆႉၸိူင်ႉၼႆ ဢီႈသင်ဢမ်ႇၶဝ်ႈလႆႈ မူင်ႈမူင်ႈမႅင်းမႅင်းၵေႃႈ ဢမ်ႇၶဝ်ႈလႆႈ ယုင်းၵေႃႈ ဢမ်ႇၶဝ်ႈလႆႈ ပေႃးၶဝ်ၼွၼ်းၼႃႇ ဢီႈသင်ဢမ်ႇၶဝ်ႈၸူးၶဝ်လႆႈ။ ယဝ်ႉၵေႃႈ ၶဝ်ၸဝ်ႈၼႆႉ ပဵၼ်ၸဝ်ႈမျၢတ်ႈ ပေႃးဝႃႈၶဝ်တေၼွၼ်းၼႆ ၶဝ်သမ်ႉလွတ်ႈ ၶဝ်ၼပ်ႉမၢၵ်ႇၼႃႇ ၶဝ်ၼပ်ႉမၢၵ်ႇ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ၶဝ်ဢဝ်ၼပ်ႉမၢၵ်ႇ ပုတ်ႉထံ သရၼံ ၵၸ်ႉသႃႇမိ ၼပ်ႉ 108၊ ထမ်ႇမံ သရၼံ ၵၸ်ႉသႃႇမိ ၼပ်ႉ 108၊ သင်ႇၶံ သရၼံ ၵၸ်ႉသႃႇမိ ၼပ်ႉ 108။ ၶဝ်ၸဝ်ႈၼပ်ႉမၢၵ်ႇသၢမ်ပၢတ်ႈ ဢၼ်ၼႆႉၼႃႇ ပိူၼ်ႈႁွင်ႉ သရၼၵုင်ႇသၢမ်ပႃး။ ယဝ်ႉၵေႃႈ ၼပ်ႉထႅင်ႈ ဢိတိပိသေႃး ယဝ်ႉၵေႃႈ လွတ်ႈထႅင်ႈ ယသႃႇၼုၽဝတေႃး မဵတ်ႉတႃႇသုတ်ႈ။ ပေႃးႁဵတ်းၼႆႁေၼွၼ်းၼႆ ၶဝ်ၵေႃႈၼွၼ်းၼႂ်းထိူၼ်ႇၼႂ်းၶိူဝ်း မၼ်းမီးၶႃႈ မႅင်းၸရၢင်း ဢၼ်တူဝ်ပဵၼ်ၵွင်ႉပဵၼ်ယၢင် ပဵၼ်ငူး ပဵၼ်ၵူင်ၵဝ်ႇမီ တူဝ်မီးၵွင်ႉတင်းလၢႆၼႆႉ ၶဝ်ပၢႆႈၵွၼ်ႇၶႃႈ။ ပေႃးမုၼ်ၸဝ်ႈမုၼ်ၸၢင်းၵႂႃႇၼွၼ်းၵႃႈလႂ်ၼႆ ၶဝ်ပၢႆႈၵမ်းလဵဝ် ယႃႇဝႃႈတေၶူပ်းဢႃႈ ၶဝ်ပၢႆႈ။ ၵွပ်ႈပိူဝ်ႈဝႃႈ တၶူဝ်းၵႃႇထႃႇ ဢၼ်လုင်းသြႃႇလၢတ်ႈၼႆႉ မၼ်းၵႂႃႇပဵၼ်တူဝ်မီးၵွင်ႉမီးယၢင်ၼႆႉ မၼ်းပေႉမူတ်းၶႃႈ။ ပေႃးၽႂ်ၵူဝ်ငူးၶူပ်း ပေႃးၽႂ်ၵူဝ်မႅင်းၸရၢင်းၶူပ်း ပေႃးၽႂ်ၵူဝ်ၵူင်ၵဝ်ႇမီၶူပ်း ပေႃးၽႂ်ၵူဝ်တူဝ်မီးၵွင်ႉၶူပ်းၵေႃႈ လွတ်ႈၵႃႇထႃႇ ဢၼ်လုင်းသြႃႇဝႃႈမိူဝ်ႈၼႆႉၼႃႇ။ ပေႃးလွတ်ႈၼႆ တိုၼ်းၶူပ်းၶႃႈ ၵႂႃႇထိူၼ်ႇၵႂႃႇၶိူဝ်း ငူးယင်းလႅၼ်ႈပၢႆႈၵႂႃႇၼေႃႈၼႃႇ ငူးယင်းလႅၼ်ႈပၢႆႈၵႂႃႇၼေႃႈၼႃႇ။ လုင်းသြႃႇမိူင်းလီ ၵႂႃႇၸွမ်းမုၼ်ၸဝ်ႈသၢမ်သၼ် လုၵ်ႉသၢမ်သၼ်ၵႂႃႇႁူၺ်ႈႁဵဝ်း ငူးလမ်လူင်ၼႃႇ။ ပေႃးမိူဝ်ႈပိူၼ်ႈဝႃႈၼႆ ငူးၼႆႉ မၼ်းမေႃႁူဝ်ႈ ႁူဝ်ႈၼႆ ဝၢင်းႁၼ်ပိူၼ်ႈၼႆ ငူးၸိူဝ်းၼႆႉႁၢႆႉၼႃႇ။ ၵႃႈၼႆႉ ႁဝ်းၵႂႃႇၼႆ ငူးၼႆႉလႅၼ်ႈပၢႆႈႁဝ်းၼႃႇ ႁဝ်းၵေႃႈလႅၼ်ႈပၢႆႈ။ ပွၵ်ႈထီႉၼိုင်ႈ ႁဝ်းၵေႃႈႁၼ်ၼႃႇ လႅၼ်ႈပၢႆႈ ဢူဝ်း သဵင်မေႃႁေႃႈ ၸဝ်ႈသြႃႇဝႃႈ ဢလူဝ်ႇ တူဝ်ယႂ်ႇဝႃႈယႂ်ႇ။ ထႅင်ႈပွၵ်ႈၵေႃႈ ႁဝ်းၵေႃႈသမ်ႉ တူဝ်ႁဝ်းၵႂႃႇၵေႃႉလဵဝ် တီႈႁူဝ်မိူင်းၵေႃႈ တူဝ်ယႂ်ႇ တူဝ်ယႂ်ႇ ငူးလမ်လူင်ၼႆႉ ပေႃးႁဝ်းပႆၵႂႃႇၶျူပ်ႈၶျူပ်ႈၼႆ မၼ်းလႅၼ်ႈၵမ်းလဵဝ် ပၢႆႈၵမ်းလဵဝ်။ တူဝ်မီးၵွင်ႉ ပေႃးလႅၼ်ႈပၢႆႈ ၵွပ်ႈပိူဝ်ႈဝႃႈသင်ၼႆ ႁဝ်းၶႃႈလွတ်ႈ ပုတ်ႉထံ သရၼံ ၵၸ်ႉသႃႇမိ ၼႆႉ လွတ်ႈ 108 ၶႃႈ ဢဝ်ၼပ်ႉမၢၵ်ႇၼိုင်ႈပၢတ်ႈ။ ထမ်ႇမံ သရၼံ ၵၸ်ႉသႃႇမိ ဢၼ်ၼႆႉ ဢဝ်ၼပ်ႉမၢၵ်ႇၼိုင်ႈပၢတ်ႈၶႃႈ 108။ သင်ႇၶံ သရၼံ ၵၸ်ႉသႃႇမိ ဢၼ်ၼႆႉ ဢဝ်ၼပ်ႉမၢၵ်ႇၼိုင်ႈပၢတ်ႈၶႃႈ 108 ၼႃႇ။ ယဝ်ႉၵေႃႈ လွတ်ႈထႅင်ႈ ယသႃႇၼုၽဝတေႃး ၵရၼီယ မဵတ်ႉတႃႇသုတ်ႈၼႆႉ သၢမ်ပဵၼ်ႇၼႃႇ လွတ်ႈသၢမ်ပဵၼ်ႇ သၢမ်ပဵၼ်ႇၼႃႇ ၼိုင်ႈဝၼ်းၼႆႉၼႃႇ ၼႃႇ။ ပေႃးလွတ်ႈၼႆႉၼႃႇ ပေႃးသူၸဝ်ႈလွတ်ႈ မိူၼ်ၸိူင်ႉၼင်ႇလုင်းသြႃႇဝႃႈၼႆႉ တူဝ်မီးၵွင်ႉမီးယၢင်ၼႆႉ သူၸဝ်ႈဢမ်ႇလႆႈၵူဝ်ယဝ်ႉ ဢမ်ႇလႆႈၵူဝ်ယဝ်ႉ ယုင်းဝႆႉၵေႃႈ ဢမ်ႇၶူပ်းဢႃႈ ဢမ်ႇၶူပ်း ၵႂႃႇၼွၼ်းၼႂ်းထိူၼ်ႇၼႂ်းၶိူဝ်း ၵူၺ်းၵႃႈ ပေႃးပဵၼ်ၵူၼ်းႁိူၼ်းၼႆႉ လူဝ်ႇပႃးၽႃႈၵၢင်ယုင်းၼႃႇ။ ၵႂႃႇၼွၼ်းၵႃႈလႂ်ၵေႃႈ လူဝ်ႇပႃးၽႃႈၵၢင်ယုင်းဢႃႈ။ ပေႃးပဵၼ်ၵူၼ်းႁိူၼ်း ပေႃးပဵၼ်ၵူၼ်းၼုင်ႈၶူဝ်းသွင်ၶႅၼ်ၼႆႉ လူဝ်ႇပႃးၽႃႈၵၢင်ယုင်းဢႃႈ။ ၵၢင်လႂ်ၵေႃႈ လူဝ်ႇၼွၼ်းၼႂ်းၽႃႈၵၢင်ယုင်းဢႃႈ။ ယဝ်ႉ ပေႃးပဵၼ်ၵူၼ်းၵျွင်း ပဵၼ်ၸဝ်ႈသၢင်ႇၸဝ်ႈၸၢင်း မုၼ်ၸဝ်ႈၶဝ်ၼႆႉ ၶဝ်ၼွၼ်းၼႂ်းသၢင်ႇၵၢၼ်းၶဝ် ၶဝ်ဢဝ်မီး ဢၼ်ပိူၼ်ႈႁဵတ်းၶၢႆၵေႃႈမီး ယဝ်ႉၵေႃႈ ၶဝ်ၸဝ်ႈႁဵတ်းႁင်းၵူၺ်းၵေႃႈႁဵတ်းဢႃႈၼႃႇ။ ၶဝ်ဢဝ်ၸွင်ႈၶဝ်ၼႆႉၵီႈ ပေႃးဢဝ်ၸွင်ႈၵီႈယဝ်ႉၼႆ ဢဝ်ၵၼ်းၼႆႉ ၶိုၼ်ႈမိူဝ်းမတ်ႉၸပ်းမႆႉတၢင်းၼိူဝ်ပုၼ်ႉၼႃႇ။ ၶဝ်ဢဝ်ၸိူၵ်ႈၼႆႉ ပိုတ်ႉ ပိုတ်ႉၶိုၼ်ႈၵႂႃႇၵွင်ႉတူၼ်ႈမႆႉ ႁႅဝ်ၶိုၼ်ႈမႃးမတ်ႉၵၼ်းၸွင်ႈၶဝ် ဢဝ်သၢင်ႇၵၢၼ်းၶဝ်ၼႆႉ ၸီႉပဵၼ်ႁူးႁေၵေႃႈ သုမ်ႇႁေ ၶဝ်ၵေႃႈၶိုၼ်းၼွၼ်းၶိုၼ်း။ ၵွပ်ႈပိူဝ်ႈသၢင်ႇၵၢၼ်းၶဝ်ၼၼ်ႉ ပဵၼ်ၽႃႈၵၢင်ယုင်းၶဝ်။ ပေႃးပဵၼ်ၵူၼ်းၵျွင်း ၶဝ်ၵေႃႈၼွၼ်းၼႂ်းၽႃႈၵၢင်ယုင်း သၢင်ႇၵၢၼ်းၶဝ်။ ပေႃးပဵၼ်ၵူၼ်းႁိူၼ်း ၶဝ်ၵေႃႈလူဝ်ႇၼွၼ်းၼႂ်းၽႃႈၵၢင်ယုင်း။ ဢၼ်ၼႆႉ ယူႇလီၵိၼ်ဝၢၼ်ၶႃႈ လွတ်ႈၽေးၶႃႈ။ ယေႃးၵႃႇဢမ်ႇပဵၼ် ယေႃးၵႃႇၵိၼ်ႇသႃႇၵေႃႈဢမ်ႇပဵၼ် ယေႃးၵႃႇထုတ်ႉထုတ်ႉသၢၼ်းသၢၼ်းၵေႃႈဢမ်ႇပဵၼ်။ ၵူၼ်းၵူႈၵေႃႉ ႁႂ်ႈၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၵူႈၵေႃႉၼႃႇ။ ဢမ်ႇဝႃႈလုၵ်ႈဢွၼ်ႇၵူၼ်းလူင်ၶႃႈ ၽိုၵ်းၼွၼ်းၼႂ်းၽႃႈၵၢင်ယုင်း ယူႇလီၵိၼ်ဝၢၼ်ၶႃႈ။ ပေႃးပဵၼ်မုၼ်ႈပဵၼ်မႅင်းၼႆၵေႃႈ မၼ်းၵေႃႈဢမ်ႇၶဝ်ႈၽႃႈၵၢင်ယုင်းလႄႈ မၼ်းမိူၼ်ၸိူင်ႉႁဝ်းၵိၼ်ၼမ်ႉႁႄႈလႄႈ ႁဝ်းမီးၽႅၼ်ႇထွင်ႁၼ်ၼႃႇၼေႃႈ။ ပေႃးႁဝ်းၼွၼ်းၼႆ ၶၢဝ်းတၢင်း 6 ၸူဝ်ႈမူင်း ထိုင် 8 ၸူဝ်ႈမူင်းၼႆႉ ႁဝ်းဢမ်ႇႁူႉတူဝ် ဢီႈသင်မႃးၵေႃႈ ႁဝ်းဢမ်ႇႁူႉတူဝ်ၼၼ်ႉ မိူၼ်ၼင်ႇၵူၼ်းတၢႆဢၼ်ၼၼ်ႉ။ ပေႃးၼွၼ်းၼႆ သဵင်ၶူၼ်မႃးၶူဝ်းၶူဝ်းၼႃႇ ၵူႈၵေႃႉၵူႈၵူၼ်းမိူၼ်ၵၼ်ၼႃႇ ၼိုင်ႈႁိူဝ်ႉ ၼိုင်ႈၼွၼ်းလပ်းလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈႁဝ်းၼွၼ်း ႁဝ်းလူဝ်ႇၼွၼ်းၼႂ်းၽႃႈၵၢင်ယုင်းၼႃႇ တွင်းဝႆႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼွၼ်းၼႂ်းၽႃႈၵၢင်ယုင်းၼႆႉ လႆႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ယေႃးၵႃႇၵေႃႈဢမ်ႇပဵၼ်ၶႃႈ။ ပေႃးပဵၼ်ယေႃးၵႃႇၵေႃႈႁၢႆၶႃႈ။ 201 ထၢမ်။ ႁႃး မႂ်ႇသုင်ၶႃႈ ၵၼ်ႇတေႃႇၶႃႈၼေႃႈ။ ပေႃးဝႃႈ မီးပီႈၼွင်ႉဢဝ်ၼမ်ႉမႃးၼႃႇ ၵႂႃႇႁပ်ႉၼမ်ႉၵၼ်။ မိူင်းထႆးၼႆႉ မီးၵူၼ်းသူင်ႇၼမ်ႉ ပိူၼ်ႈမႃးသူင်ႇၼမ်ႉ။ ၶိုၼ်းသိုပ်ႇၶိုၼ်း မိူဝ်ႈၵႆႈပဵၼ်ၶေႃႈထီႉၼိုင်ႈၶႃႈ။ တဵၼ်းလၢပ်ႈၵႃႉမျၢတ်ႈၶၢႆမၢၼ်ႈ ၸွင်ႇမီး မီးၶႃႈဢေႃႈ။ တဵၼ်းမီးၶႃႈ။ ၵပ်းသိုပ်ႇမႃးတီႈမၢႆၾူၼ်း 0887896916 ၶႃႈၼႃႈ။ ၵပ်းသိုပ်ႇမႃးတီႈ 0887896916၊ 0887896916 ဢၼ်ၼႆႉ ၺႃးပေႃႈသႅၵ်ႇၼၼ်ႉလႄႈၼႃႈၶႃႈ။ ယဝ်ႉၵေႃႈၶႃႈ မႂ်ႇသုင်ၶႃႈ။ ပေႃးဝႃႈတီႈမိူင်းတႆး တီႈမိူင်းတႆး တီႈပၢင်လူင်ၵေႃႈမီး တီႈတွင်ႇၵျီးၵေႃႈမီးၶႃႈၼေႃႈ။ တဵၼ်းပေႃႈသႅၵ်ႇ တဵၼ်းပေႃႈသႅၵ်ႇမိူင်းလီၼႃႈ၊ တဵၼ်းသလႃႇၶူးမိူင်းလီ၊ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းၵႃႉၶၢႆ တဵၼ်းၵႃႉမျၢတ်ႈၶၢႆမၢၼ်ႈ ပႃႇရမီႇ 10 ပႃး တဵၼ်းပၸေး 24 တဵၼ်းယတၼႃႇတီႇပမ်ႇ တဵၼ်းလေႃးၵတီႇပမ်ႇ တဵၼ်းမႁႃႇတီႇပမ်ႇ တဵၼ်းငိုၼ်းတဵၼ်းၶမ်း ယတၼႃႇတီႇပမ်ႇ မီးၶႃႈ။ တီႈမိူင်းၵဵင်းမႂ်ႇၵေႃႈမီး တီႈပၢင်လူင် မိူင်းတႆးၵေႃႈမီး တီႈတွင်ႇၵျီး မိူင်းတႆးလူင်ၼၼ်ႉၵေႃႈမီးၶႃႈၼႃႈ။ မီးသၢမ်တီႈၶႃႈ။ ယိၼ်းလီၶႃႈ ပေႃႈမႄႈပီႈၼွင်ႉၶဝ် တီႈၽႂ်လႄႈ ၶႂ်ႈလႆႈတဵၼ်းၸူဝ်ႇ တဵၼ်းလၢပ်ႈ တဵၼ်းၸူဝ်ႇ တဵၼ်းၵႃႉၶၢႆၼႆၵေႃႈ ၵပ်းသိုပ်ႇမႃးၶႃႈ။ တီႈမၢႆၾူၼ်းၶဝ် 0887896916 ၶႃႈ။ မိူဝ်ႈၼႆႉ ၶႃႈတေဢဝ်တၢင်းႁူႉမႃးသိုပ်ႇလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း 14 ၶေႃႈၼႃႈ။ ၶေႃႈထီႉၼိုင်ႈ မိူဝ်ႈၵႆႈတႄႉ ပဵၼ်လွင်ႈသပ်းလႅင်းၼႃႈ။ သပ်းလႅင်းၼႆႉၶႃႈ သပ်းလႅင်းၵႂႃႇလွင်ႈဝႃႈ ပေႃးၼွၼ်းၼႂ်းၽႃႈၵၢင်ယုင်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း။ ပေႃးၽႂ်ပဵၼ်ယေႃးၵႃႇၵေႃႈႁၢႆၶႃႈ။ ပေႃးဢမ်ႇယုမ်ႇၵေႃႈ ၸၢမ်းတူၺ်းလႄႈ။ ပေႃးဝႃႈၽႂ်ပဵၼ်ယေႃးၵႃႇ ယႃၵႃႈလႂ်ၵေႃႈ ဢမ်ႇၶႅၼ်း ၶိုၼ်းၵႆႉပဵၼ် ၼွၼ်းၼႂ်းၽႃႈၵၢင်ယုင်းၶႃႈ။ ၼွၼ်းၼႂ်းၽႃႈၵၢင်ယုင်း ၶၢဝ်းတၢင်း 2 ပၢတ်ႈၼႃႈ 14 ဝၼ်း သူၸဝ်ႈတေႁၼ်ဝႃႈ ယူႇလီၵမ်းလဵဝ်။ 14 ဝၼ်းၼႆႉ ၶႃႈတေဝႆႉပၼ် 2 ပၢတ်ႈၼႃႈ 2 ဝူင်ႈၼႃႈ 2 ဝူင်ႈၼႃႈ။ ပေႃးထႅင်ႈ 2 လိူၼ် ပေႃးၼႆ မိူၼ်ၵဝ်ႇယဝ်ႉ မီးႁႅင်းယဝ်ႉ။ ပေႃးၽႂ်ဢွၼ်ႇ ဢူၼ်ႈဢွၼ်ႇၼႃႈ ပေႃးၽႂ်ဢူၼ်ႈဢွၼ်ႇ ဢမ်ႇမီးဢဵၼ် ဢမ်ႇမီးႁႅင်း ပဵၼ်ၵူၼ်းႁိူဝ်ႉငၢႆႈ ပဵၼ်ၵူၼ်းဢူၼ်ႈငၢႆႈ ပဵၼ်ၵူၼ်းႁိူဝ်ႉငၢႆႈ ဢမ်ႇမီးဢဵၼ် ဢမ်ႇမီးႁႅင်း ပဵၼ်ယေႃးၵႃႇ ပဵၼ်ၼုၼ်ႉပဵၼ်ၼီႈ ပေႃးၼႆ သူၸဝ်ႈ ၼွၼ်းၼႂ်းၽႃႈၵၢင်ယုင်းဢႃႈၼႃႈ။ ပေႃးၼွၼ်းၼႂ်းၽႃႈၵၢင်ယုင်းၼႆႉ ႁႅင်းၼႆႉမီးမႃးၶိုၼ်းၼႃႈ။ ႁႅင်းလႄႈ ႁႅင်းၼႆႉ ၵူၼ်းၼွၼ်းၼႂ်းၽႃႈၵၢင်ယုင်းၼႆႉ ပိူၼ်ႈဝႃႈ တူဝ်ဢမ်ႇၵူဝ် ၽီၵူဝ်၊ ၵူၼ်း တူဝ်ဢမ်ႇၵူဝ် ၽၼ်ၵူဝ်ၼႃႈ ၵႂၢမ်းပိူၼ်ႈဝႃႈၼၼ်။ ပေႃးႁဝ်းၼွၼ်းၼႂ်းၽႃႈၵၢင်ယုင်းၼႆႉ မၼ်းလွတ်ႈၽေးလီၼႃႈ။ ၽိူဝ်ႉမႃး မၼ်းၵေႃႈဢမ်ႇၶဝ်ႈၸူးႁဝ်းလႆႈ၊ ၽီမႃး မၼ်းၵေႃႈဢမ်ႇၶဝ်ႈၸူးႁဝ်းလႆႈ၊ မဵဝ်းဢၼ်ဢမ်ႇလီၼၼ်ႉ မႃးမိူဝ်ႈလႂ်ၵေႃႈ မၼ်းဢမ်ႇၶဝ်ႈထိုင်တူဝ်ႁဝ်းလႆႈၼႃႈ။ ၸင်ႇဝႃႈ ပေႃးၵူၼ်းၼွၼ်း ႁႂ်ႈၼွၼ်းၼႂ်းၽႃႈၵၢင်ယုင်း။ ပေႃးပဵၼ်ႁိူၼ်း ၼႃႈႁိူၼ်း ၽၵ်းတူႁိူၼ်းသိုဝ်ႈၵၼ် ၽၵ်းတူသိုဝ်ႈၵၼ် ဢမ်ႇၼၼ်ၵေႃႈ ၼႃႈႁိူၼ်း ၺႃးမႆႉလႅမ် လဵၵ်းလႅမ် ၺႃးသဵၼ်ႈတၢင်းၽႄ ၺႃးပိုၼ်ၵၢင်ႇလူမ်း။ ပေႃးပဵၼ်ႁိူၼ်းၸိူင်ႉၼၼ်ၼႆ ပိူၼ်ႈဢဝ်မၢၵ်ႇၼမ်ႉတဝ်ႈ ပိူၼ်ႈဢဝ်မၢၵ်ႇၼမ်ႉတဝ်ႈဝႆႉၼိူဝ်ႁူဝ်ၽၵ်းတူ။ ပေႃးဢဝ်မၢၵ်ႇၼမ်ႉတဝ်ႈဝႆႉၼိူဝ်ႁူဝ်ၽၵ်းတူၼႆ မဵဝ်းဢၼ်ဢမ်ႇလီၼၼ်ႉ မၼ်းၶဝ်ႈၵႂႃႇၼႂ်းမၢၵ်ႇၼမ်ႉတဝ်ႈၼၼ်ႉ မူတ်းမူတ်းၶႃႈၼႃႈ။ ဢထိပ်ႉပႄႇဝႃႈၸိူင်ႉၼၼ်ၶႃႈ။ ၸင်ႇဝႃႈ ပိူၼ်ႈဢဝ်မၢၵ်ႇၼမ်ႉတဝ်ႈဝႆႉတီႈႁူဝ်ၽၵ်းတူ လႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း တင်းႁေႃတင်းႁိူၼ်းၶႃႈ။ ပေႃးဝႃႈႁိူၼ်းၽႂ် ၵူဝ်ပိူၼ်ႈႁဵတ်းပယေႃးၵသႂ်ႇ ၵူဝ်ပိူၼ်ႈပွႆႇၽိူဝ်ႉသႂ်ႇ ၽီသႂ်ႇ ပိူၼ်ႈပွႆႇမိတ်ႈဝွင်ႈဢတၢတ်ႈ ပယေႃးၵ တေႃးသူႇ မိၵ်ႉသႃႇ ပွႆႇၼင်ၵၢႆး ပွႆႇသင်မႃးၵေႃႈယဝ်ႉ ပေႃးဝႃႈႁိူၼ်းၽႂ် တီႈႁူဝ်ၽၵ်းတူၼၼ်ႉ ဝႆႉမၢၵ်ႇၼမ်ႉတဝ်ႈ ပေႃးၼႆ ၵႃႈပဵၼ်မဵဝ်းဢမ်ႇလီၼၼ်ႉ မၼ်းလုတ်ႇၶဝ်ႈၵႂႃႇၼႂ်းမၢၵ်ႇၼမ်ႉတဝ်ႈၼၼ်ႉ မူတ်းမူတ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႃႈ ပေႃးၽႂ်ၵူဝ် ႁိူၼ်းၽႂ်ၵူဝ် လႄႈ ႁိူၼ်းၽႂ်ဝူၼ်ႉဝႃႈ ၵူဝ်ပိူၼ်ႈႁဵတ်းလႂ် ၺႃးသဵၼ်ႈတၢင်းၽႄလႂ် ၺႃးလဵၵ်းလႅမ်မႆႉလႅမ်ၸီႉမႃးလႂ် ၺႃးပိုၼ်ၵၢင်ႇလူမ်းသိုဝ်ႈႁိူၼ်းလႂ် ၺႃးၸွမ်ႁိူၼ်းပိူၼ်ႈလႅမ်လႅမ်ၸီႉမႃးတၢင်းႁိူၼ်းႁဝ်းလႂ် ၸိူဝ်းၼႆႉ ၼင်ႇႁိုဝ်တေၽေးၵၢင်းတၢင်းႁိူၼ်းၼၼ်ႉ ႁႂ်ႈဢဝ်မၢၵ်ႇၼမ်ႉတဝ်ႈ ဝႆႉၼိူဝ်ႁူဝ်ၽၵ်းတူၼႃႇ။ မၢၵ်ႇၼမ်ႉတဝ်ႈၼႆႉ ဝႆႉၼိူဝ်ႁူဝ်ၽၵ်းတူ ဝႆႉၵူႈႁူးၵူႈႁူးၼိုင်ႈ ၶႅၼ်းလီဢႃႉၼႃႇ။ ၵွပ်ႈပိူဝ်ႈဝႃႈ သင်ဝႃႈ ႁဝ်းၵႂႃႇတၢင်းၼွၵ်ႈမႃး ႁဝ်းၵႂႃႇဝၢၼ်ႈတႂ်ႈမိူင်းၼိူဝ် ၵႂႃႇတၢင်ႇတီႈတၢင်ႇတၢင်းမႃး ပေႃးမဵဝ်းဢမ်ႇလီမႃးၸွမ်းၵေႃႈ မၼ်းၶဝ်ႈႁိူၼ်းလႆႈ။ ၵွပ်ႈပိူဝ်ႈဝႃႈ ၼိူဝ်ႁူဝ်ၽၵ်းတူၼၼ်ႉ မီးမၢၵ်ႇၼမ်ႉတဝ်ႈ မဵဝ်းဢၼ်ဢမ်ႇလီၼၼ်ႉ မၼ်းတေၺႃးမၢၵ်ႇၼမ်ႉတဝ်ႈ လုတ်ႇၵိၼ်ၵႂႃႇၵမ်းလဵဝ်ၶႃႈယဝ်ႉၼႃႇ။ ဢၼ်ၼႆႉပဵၼ်ၵျၢမ်းပိုၼ်းလေႃးၵ ပိူၼ်ႈႁဵတ်းၵၼ်မႃး ပီယၢဝ်းၶၢဝ်းႁိုင် ဢၢၼ်ႇႁဵင်ႁဵင်ပီ။ ပေႃႈမႄႈပီႈၼွင်ႉၶဝ် လႆႈယိၼ်း လုင်းသြႃႇမိူင်းလီလၢတ်ႈၵေႃႈ ဢဝ်ၵႂႃႇၸႂ်ႉတိုဝ်းၵၼ်လႆႈၶႃႈၼေႃႈ။ ယဝ်ႉၵေႃႈ ႁိူၼ်းၼႆႉၼႃႇ ဢင်ႇၵႃႇလၵ်ႉၶၼႃႇႁိူၼ်း ႁႂ်ႈမႅၼ်ႈသၢမ်မဵဝ်း။ ပေႃးဝႃႈႁိူၼ်းၽႂ်မႅၼ်ႈသၢမ်မဵဝ်း ဢၼ်လုင်းသြႃႇဝႃႈၼႆႉ ပေႃးၼႆၸိုင်ၼႃႇ လႆႈဝႃႈ ႁူဝ်ၸႂ်မၼ်း ဢၼ်လမ်ႇလွင်ႈမၼ်း ဢၼ်ဢယေးယႂ်ႇမၼ်း ဢၼ်ၶိုၵ်ႉဢၼ်ၼဵတ်းမၼ်း ဢၼ်ယမ်မၼ်း သူၸဝ်ႈလႆႈႁူႉယဝ်ႉၼႃႇ။ ၵႂၢမ်းတႆးၼႆႉ ၼမ်ၼႃႇၼေႃႈ။ ၵူၺ်းၵႃႈ ၼမ်ၵေႃႈလီ ႁဝ်းပဵၼ်ၶိူဝ်းတႆးလူင် ႁဝ်းတေဝႃႈၶေႃႈလဵဝ်ၵူၺ်း။ ႁိူၼ်းလႂ်လႄႈ ႁဵတ်းမႅၼ်ႈသၢမ်မဵဝ်းၼႆၸိုင် ႁူဝ်ၸႂ်ၶႅမ်ႉဢႃႉ ၼႆၵႃႈၼႃႇ၊ ႁူဝ်ၸႂ်ၶႅမ်ႉဢႃႉ။ ဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ မၼ်းႁဵတ်းမႅၼ်ႈမဵဝ်းမၼ်းယဝ်ႉၼႃႇ။ ႁိူၼ်းၼိုင်ႈလင် ႁူဝ်ၸႂ်မၼ်းမီးသၢမ်တီႈ၊ ဢၼ်လမ်ႇလွင်ႈလိူဝ်ပိူၼ်ႈ၊ ဢၼ်ဢယေးယႂ်ႇလိူဝ်ပိူၼ်ႈ၊ ဢၼ်လမ်ႇလွင်ႈလိူဝ်ပိူၼ်ႈ၊ ဢၼ်ႁူဝ်ၸႂ်မၼ်းတႄႉတႄႉတႄႉ ပဵၼ်ထၢင်ၽၢႆႈလူင်ၼႃႇ၊ ထၢင်ၽၢႆႈလူင်။ ၽၵ်းတူႁိူၼ်း ၽုၺ်ႇၶဝ်ႈ ၵူၺ်းၵႃႈ ႁႂ်ႈမီးတိၼ်ၽၵ်းတူ၊ ပိုၼ်ႉႁိူၼ်း ႁႂ်ႈလႆႈပဵင်းၵၼ် ပဵင်းၵၼ်လီလီ။ ပေႃးပိုၼ်ႉႁိူၼ်းပဵင်းၵၼ်လီယဝ်ႉၼႆ ၵႂႃႇထိုင်သွင်ႇၾႆး ႁႂ်ႈတႅမ်ႇလူင်း၊ ၵႂႃႇထႅင်ႈ ၵႂႃႇၺႃး ထၢင်ၽၢႆႈလူင် ႁႂ်ႈလႆႈတႅမ်ႇလူင်းၼႃႇ။ ဢၼ်ၼႆႉပဵၼ်ပၵ်းပိူင်မၼ်း။ ဢမ်ႇၼၼ်ၵေႃႈ ၶဝ်ႈမႃးၼႂ်းႁိူၼ်းယဝ်ႉ ပေႃးၶဝ်ႈမႃးၼႂ်းႁိူၼ်း ၵႂႃႇၺႃးထၢင်ၽၢႆႈ ၵူၺ်းၵႃႈ ထၢင်ၽၢႆႈၼၼ်ႉ ႁႂ်ႈတႅမ်ႇလူင်း၊ ၽၵ်းတူထၢင်ၽၢႆႈၼၼ်ႉ လူဝ်ႇလႆႈဝၢႆႇတၢင်းၶၢင်ႈၼႃႇ။ ၽၵ်းတူထၢင်ၽၢႆႈ လူဝ်ႇလႆႈဝၢႆႇတၢင်းၶၢင်ႈ။ ယဝ်ႉၵေႃႈ ၵႂႃႇထႅင်ႈ ၵႂႃႇၺႃးသွင်ႇၾႆး တေလႆႈတႅမ်ႇလူင်း။ ပေႃးသၢမ်တီႈၼႆႉမႅၼ်ႈ ပေႃးၼႆၸိုင် ႁိူၼ်းၼႆႉ လႆႈဝႃႈ ဢင်ႇၵႃႇလၵ်ႉၶၼႃႇသၢမ်မဵဝ်းၼၼ်ႉ မႅၼ်ႈမဵဝ်းမၼ်းယဝ်ႉ။ มีกระดาษทิชชู่ไหม ပုၼ်ႉ ၼိူဝ်တူဝ်ႈ ႁိူၼ်းၼႆႉ ၶႃႈႁဝ်းၵေႃႈ ၵႆႉၵႆႉလၢတ်ႈ ၼင်ႇႁိုဝ်တေမႅၼ်ႈမဵဝ်း ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁဵတ်းမႅၼ်ႈမဵဝ်းမၼ်း ႁႄႉလႄႈ ပဵၼ်ၵူၼ်းမၢၵ်ႈမီး ပဵၼ်ၵူၼ်းယူႇလီၵိၼ်ဝၢၼ် ႁႂ်ႈပဵၼ်ၵူၼ်းလႆႈယူႇလီၵိၼ်ဝၢၼ် ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ႁဵတ်းမိူၼ်ၸိူင်ႉၼင်ႇ လုင်းသြႃႇမိူင်းလီလၢတ်ႈ ၽွမ်ႉၵၼ်ႁဵတ်း ၽွမ်ႉၵၼ်ႁဵတ်းၼႆ ပေႃႈမႄႈပီႈၼွင်ႉႁဝ်း ၼႂ်းမိူင်းတႆး တေပဵၼ်သထေးၶႃႈ တေပဵၼ်သထေး။ ပေႃးသူၸဝ်ႈပဵၼ်သထေးယဝ်ႉၼႆ ၵူၼ်းမိူင်းထႆး ဢမ်ႇဝႃႈမိူင်းလႂ်ၼႃႇ တေမိူဝ်းႁဵတ်းၵၢၼ်မိူင်းႁဝ်း တေမိူဝ်းပဵၼ်ၵူၼ်းႁဵတ်းၵၢၼ် ၵူၼ်းငၢၼ်းမိူင်းႁဝ်း။ ပေႃးဝႃႈမိူင်းၽႂ်ၶိုၼ်ႈယႂ်ႇ ၵေႃႈပိူၼ်ႈႁူႉၼႃႇ ၵိၼ်ၵေႃႈလႆႈ ၵႂႃႇၵိၼ်တၢင်း။ ပေႃးဝႃႈမိူင်းလႂ်ၶိုၼ်ႈယႂ်ႇ ၽႂ်ၵေႃႈႁူႉ။ မိူၼ်ၼင်ႇမိူဝ်ႈလဵဝ်ၼႆႉ မိူင်းၶႄႇၼႆႉ ၶိုၼ်ႈယႂ်ႇ ပၢႆးမၢၵ်ႈမီးလီ ပိူၼ်ႈၵေႃႈၵႂႃႇႁဵတ်းၵၢၼ်မိူင်းၶႄႇ။ မိူင်းထႆးၶိုၼ်ႈယႂ်ႇ ပၢႆးမၢၵ်ႈမီးလီ ပိူၼ်ႈၵေႃႈမႃးႁဵတ်းၵၢၼ်မိူင်းထႆး။ ၶႄႇၵေႃႈမႃးႁဵတ်းၵၢၼ်မိူင်းထႆး၊ ၵမ်ႇပူးၶျႃး ၶမဵၼ် ၵမ်ႇပူးၶျႃးၵေႃႈမႃးႁဵတ်းၵၢၼ်မိူင်းထႆး၊ မိူင်းလၢဝ်းၵေႃႈမႃးႁဵတ်းၵၢၼ်မိူင်းထႆး၊ မိူင်းလႂ်မိူင်းလႂ်ၵေႃႈ မႃးႁႃၵိၼ်။ ၵွပ်ႈပိူဝ်ႈဝႃႈ မိူင်းၼႆႉပဵၼ်မိူင်းၶိုၼ်ႈယႂ်ႇ ၶိုၼ်ႈယႂ်ႇမႂ်ႇသုင် ပဵၼ်မိူင်းပၢႆးမၢၵ်ႈမီးလီ။ မိူင်းႁဝ်း မိူင်းတႆးႁဝ်းၼၼ်ႉ ပဵၼ်မိူင်းသထေး ပဵၼ်မိူင်းငိုၼ်းမိူင်းၶမ်း ပဵၼ်မိူင်းသထေး ပဵၼ်မိူင်းၵတ်းမိူင်းယဵၼ် ပဵၼ်မိူင်းငိုၼ်းမိူင်းၶမ်း မိူင်းသထေးလူင်။ ၵိၼ်ၼိူဝ်ၵူႇငိုၼ်းၵူႇၶမ်း ၼွၼ်းၼိူဝ်ၵူႇငိုၼ်းၵူႇၶမ်း ၵိၼ်ၼိူဝ်ဝၢၼ်ႇၶဝ်ႈၸဝ်ႈငိုၼ်းၸဝ်ႈၶမ်း။ ႁဵတ်းသင်လႄႈ မိူင်းႁဝ်းၼႆႉ ပႆႇမၢၵ်ႈမီးၼႆ ပေႃးႁဝ်းမႃးတူၺ်း ႁိူၼ်းၵေႃႈ ႁဝ်းႁဵတ်းပႆႇမႅၼ်ႈမဵဝ်းမၼ်းၼႃႇ၊ ႁိူၼ်းၼႆႉ ႁဵတ်းမႅၼ်ႈမဵဝ်းမၼ်း။ ပေႃးဝႃႈႁိူၼ်းၼႆႉ ႁဵတ်းဢမ်ႇမႅၼ်ႈမဵဝ်းၼႆၵေႃႈ ၵူၼ်းၵူႈၵေႃႉၵေႃႈ တုၵ်ႉၶၵူႈၵေႃႉၼႃႇ တုၵ်ႉၶၵူႈၵေႃႉ။ ပေႃးဝႃႈႁိူၼ်းၼႆႉ ႁဵတ်းမႅၼ်ႈမဵဝ်းမၼ်း ပေႃးၼႆ ၵူၼ်းၼႂ်းႁိူၼ်းၵေႃႈ မီးငိုၼ်းၵူႈၵေႃႉၼႃႇ။ ၼမ်ႇပၢတ်ႈၼိုင်ႈ ႁဝ်းလူဝ်ႇႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်းၼႃႇ။ ၽြႃးၼႆႉ မီးၵူႈႁိူၼ်းၼႃႇ ၽြႃးၼႆႉ မီးၵူႈႁိူၼ်း ၵူၺ်းၵႃႈ ဝႆႉဢမ်ႇမႅၼ်ႈ ဝႆႉဢမ်ႇမႅၼ်ႈ ဝႆႉဢမ်ႇမႅၼ်ႈ။ ပေႃးဝႆႉဢမ်ႇမႅၼ်ႈ ပေႃးၼႆ ၵူၼ်းၼႂ်းမိူင်းတႆးၼႆႉ ပဵၼ်ႁိုဝ်ၶႃႈလႃႇ။ ဢမ်ႇၶႂ်ႈလၢတ်ႈတေႃႇၵၼ် ဢမ်ႇၶႂ်ႈဢုပ်ႇၵၼ် တိူင်ႇပၢင်ႇၵၼ်ၵေႃႈဢမ်ႇလႆႈ ဢုပ်ႇၵၼ်ၵေႃႈဢမ်ႇလႆႈ ပဵၼ်ၵူၼ်းႁိူၼ်းလဵဝ်ၵၼ် ဢုပ်ႇၵၼ်ၵေႃႈဢမ်ႇလႆႈ ပဵၼ်ၵူၼ်းႁိူၼ်းလဵဝ်ၵၼ် တိူင်ႇပၢင်ႇၵၼ်ၵေႃႈဢမ်ႇလႆႈ။ ႁဵတ်းသင်လႄႈ မၼ်းပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈၽြႃးၼႆႉ ဝႆႉဢမ်ႇမႅၼ်ႈမဵဝ်းမၼ်းၼႆဝႃႇ။ ၽြႃးၼႆႉ ဝႆႉဢမ်ႇမႅၼ်ႈမဵဝ်း ၽြႃးၼႆႉ မၼ်းမျၢတ်ႈၼႃႇ ၽြႃးၼႆႉ မၼ်းမျၢတ်ႈၼႃႇ ၽြႃးၼႆႉ မၼ်းမီးၽီပႂ်ႉ ၽီၽြႃးၼႆႉ မၼ်းယႂ်ႇၼႃႇ မၼ်းမျၢတ်ႈၼႃႇ ၽုင်းတၶူင်းယႂ်ႇၼႃႇ။ ဢၼ်ႁဵတ်းမႅၼ်ႈမဵဝ်းတႄႉ ပေႃးႁဝ်းၶႂ်ႈႁူႉဝႃႈ မိူၼ်ႁိုဝ်ၼႆ ႁဝ်းၵႂႃႇၶိုၼ်ႈၵျွင်းၶႃႈလႄႈ ႁဝ်းၵႂႃႇၶိုၼ်ႈၵျွင်း ပေႃးႁဝ်းၵႂႃႇၶိုၼ်ႈၵျွင်း လိူၼ်မူၼ်းၼႆႉ ႁဝ်းၶိုၼ်ႈၵျွင်း ပေႃးႁဝ်းပႆၶိုၼ်ႈသၢင်ႇဝၢင်ႇမိူဝ်းၼႃႇ ပေႃးပႆၶိုၼ်ႈသၢင်ႇဝၢင်ႇမိူဝ်း သၢင်ႇဝၢင်ႇၼၼ်ႉ ပေႃးႁဝ်းပႆၶိုၼ်ႈမိူဝ်းၼႆ ႁဝ်းယၢင်ႈၶဝ်ႈၽၵ်းတူ တီႈဢၼ်ႁဝ်းတိၼ်ႁဝ်းယၢင်ႈၶဝ်ႈၼၼ်ႉ မီးၶွပ်ႇႁႂ်ႈၶဝ်ႈၽၵ်းတူၼႆႉ ႁဝ်းယၢင်ႈၶၢမ်ႈၶဝ်ႈၽၵ်းတူ။ ပေႃးႁဝ်းၶဝ်ႈမိူဝ်းၼိူဝ်ၵျွင်းၼႆ ႁဝ်းတေႁၼ်ၽြႃးၼႆႉ ဝၢႆႇမႃးတၢင်းၽၵ်းတူၵမ်းလဵဝ်ၶႃႈ။ ဢၼ်ၼၼ်ႉ ၵျွင်းၼၼ်ႉမႅၼ်ႈမဵဝ်းမၼ်း ၵျွင်းၼၼ်ႉမႅၼ်ႈမဵဝ်းမၼ်း။ ၸင်ႇဝႃႈ ၵူၼ်းၼႆႉ ပေႃးၵႂႃႇၵျွင်းၼႆႉ ၵႂႃႇ 10 ၵေႃႉၵေႃႈ လူႇတင်း 10 ၵေႃႉ၊ ၵႂႃႇၼိုင်ႈၵေႃႉ လူႇၼိုင်ႈၵေႃႉ၊ ၵႂႃႇသွင်ၵေႃႉ လူႇသွင်ၵေႃႉ၊ ၽႂ်ၵေႃႈ ၶႂ်ႈလူႇၶႂ်ႈတၢၼ်း။ ယွၼ်ႉဝႃႈသင်၊ ယွၼ်ႉဝႃႈ ၵျွင်းၼႆႉ ႁဵတ်းမႅၼ်ႈမဵဝ်းမၼ်း၊ ယွၼ်ႉဝႃႈ ၵျွင်းၼႆႉ ႁဵတ်းမႅၼ်ႈမဵဝ်းမၼ်း။ ၵျွင်းၼႆႉသမ်ႉ ပေႃးတေလူႇတေတၢၼ်း ပိူၼ်ႈလဵပ်ႈၵျွင်းၸႃႉ၊ ပိူၼ်ႈလဵပ်ႈၵျွင်း ဢဝ်တၢင်းလူႇႁေလဵပ်ႈၵျွင်း သၢမ်ႁွပ်ႈ ၸင်ႇၵွႆႈၶိုၼ်ႈလူႇ၊ ႁႆႈၵွင်ႁႆႈမွင်းႁႆႈလဵပ်ႈ။ ၵျွင်းမိူဝ်ႈၵွၼ်ႇၵႃႈ ၵျွင်းမိူဝ်ႈၵွၼ်ႇ ပိူၼ်ႈႁဵတ်းမႅၼ်ႈမဵဝ်းမၼ်း။ ဝၢင်းၵျွင်းၼႆႉၶႃႈ ၼႂ်းဝၢင်းၵျွင်းၼႆႉ ၸဝ်ႈသၢင်ႇၶဝ်ၼႆႉ ပတ်းဝႆႉမႆႉ ၵူႈဝၼ်းၵူႈဝၼ်းဢႃႈ၊ သမ်ႉပေႃးလိူမ်ႈဝႆႉ ၵူႈဝၼ်းၵူႈဝၼ်းဢႃႈ။ ဝၢင်းၵျွင်းၼႆႉ ပေႃးလိူမ်ႈဝႆႉ ၸဝ်ႈသၢင်ႇဝႃႈ မုၼ်ၸၢင်းၶဝ်ဢႃႈ ၶဝ်ပတ်းၵူႈဝၼ်းၵူႈဝၼ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵျွင်းၼႆႉ မႅၼ်ႈမဵဝ်းမၼ်း။ ႁဝ်းပဵၼ်ၵူၼ်း ႁဝ်းလွင်းဝူၼ်ႉတူၺ်းၶႃႈလူး။ ႁဝ်းပဵၼ်ၵူၼ်းၼႆႉ ႁဝ်းဝူၼ်ႉတူၺ်း။ ပေႃးၶိုၼ်ႈၵျွင်းမိူဝ်း ပေႃးယၢင်ႈၶဝ်ႈၽၵ်းတူၼႆႉ တီႈတိၼ်ၽၵ်းတူၼၼ်ႉ မၼ်းမီးႁိူၵ်ႇၽၵ်းတူဝႆႉၼႃႇ၊ ႁဝ်းတေယၢင်ႈၶဝ်ႈ။ ပေႃးၶဝ်ႈပူၼ်ႉၽၵ်းတူၼႆႉ ဝၢႆႇၵႂႃႇတၢင်းၼႃႈႁဝ်းလႄႈ ႁဝ်းတေႁၼ်ၽြႃးၼႆႉ ဝၢႆႇမႃးၸူးႁဝ်းၵမ်းလဵဝ်။ ၼၼ်ႉၼႃႇ မႅၼ်ႈမဵဝ်း ပွင်ႇဢဝ်ၶႃႈၼေႃႈ၊ ပွင်ႇဢဝ်။ ၶႃႈၵူၼ်းလၢတ်ႈလႆႈပွင်ႇဢႃႈ၊ ၵူၼ်းထွမ်ႇလႆႈပွင်ႇ။ ၵမ်းၼႆႉသမ်ႉ ႁဝ်းမိူဝ်းတူၺ်းႁိူၼ်းႁဝ်းၵမ်းၼႆႉ၊ ႁဝ်းမိူဝ်းတူၺ်းႁိူၼ်းႁဝ်းၼႂ်းဝၢၼ်ႈ၊ ၵူၼ်းဝၢၼ်ႈႁဝ်း မိူင်းႁဝ်း ပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း၊ ႁဝ်းၶဝ်ႈမိူဝ်းၼႂ်းဝၢၼ်ႈ။ ပေႃးႁဝ်းမိူဝ်းၼႂ်းဝၢၼ်ႈၼႆႉ ႁဝ်းၵႂႃႇတူၺ်းႁိူၼ်းလင်ၼိုင်ႈ၊ ႁိူၼ်းၼႆႉသမ်ႉ ဝၢႆႇတၢင်းၸၢၼ်းၼႃႇ၊ ႁိူၼ်းၼႆႉသမ်ႉ ဝၢႆႇတၢင်းၸၢၼ်း။ ၵမ်းၼႆႉ ႁဝ်းၶဝ်ႈမိူဝ်းၼႂ်းၵူင်ႁိူၼ်းၼႆႉ ၽြႃးၼႆႉသမ်ႉ ဝၢႆႇၵႂႃႇတၢင်းတူၵ်းၶႃႈ။ ၼႃႇ ႁိူၼ်းၼႆႉ ဝၢႆႇတၢင်းၸၢၼ်း၊ ၽြႃးၼႆႉသမ်ႉ ဝၢႆႇၵႂႃႇတၢင်းတူၵ်း။ မၢင်ႁိူၼ်းၵေႃႈ ၽြႃးၼႆႉသမ်ႉ ဝၢႆႇၵႂႃႇတၢင်းဢွၵ်ႇ။ ဢၼ်ၼႆႉ မၼ်းၽိတ်းၶႃႈၼႆႉ၊ မၼ်းၽိတ်းဢႃႈ၊ ၽိတ်းတႄႉတႄႉၶႃႈဢႃႈ။ ၵွပ်ႈပိူဝ်ႈဝႃႈ ပၼ်ၶၢင်ႈ၊ ၵွပ်ႈပိူဝ်ႈဝႃႈ ပၼ်ၶၢင်ႈ၊ ၵွပ်ႈပိူဝ်ႈဝႃႈ ႁဝ်းဢဝ်ၽြႃးၼႆႉ ပၼ်ၶၢင်ႈ။ ပေႃးၶဝ်ႈမိူဝ်းၼႂ်းႁိူၼ်းၼႆႉ ႁဝ်းဢမ်ႇၺႃးၽြႃးၶႃႈ၊ ႁဝ်းဢမ်ႇႁၼ်ၽြႃးၶႃႈ။ ပေႃးႁဝ်းၺႃး ပေႃးႁဝ်းၶႂ်ႈႁၼ်ၽြႃးၼႆႉ ႁဝ်းတေလႆႈဝၢႆႇတၢင်းၶၢင်ႈ ၸင်ႇလႆႈႁၼ်။ ပေႃးႁဝ်းလၢတ်ႈၼႄပုင်ႇၸၢမ်ဝႃႈ ႁိူၼ်းလင်ၼႆႉ ဝၢႆႇတၢင်းၸၢၼ်းၼႆၼႃႇ၊ ႁိူၼ်းလင်ၼႆႉ ဝၢႆႇတၢင်းၸၢၼ်း။ ပေႃးႁဝ်းၶဝ်ႈမိူဝ်းၼႂ်းႁိူၼ်းၶဝ်ၼႆ ႁဝ်းသမ်ႉ ၽြႃးၶဝ်သမ်ႉ ဝၢႆႇတၢင်းတူၵ်းၼႆ ပေႃးဝၢႆႇတၢင်းတူၵ်း ႁဝ်းတေလႆႈႁဵတ်းၼႆတူၺ်း ၸင်ႇၵွႆႈႁၼ်ၶဵင်ႇၽြႃးၶဝ်။ ၼႆႉၽိတ်းၶႃႈ။ ၵမ်းၼႆႉသမ်ႉ ႁဝ်းဝႃႈႁိူၼ်းၶဝ်ၼႆႉ ဝၢႆႇတၢင်းၸၢၼ်းၼႃႇ ႁဝ်းၶဝ်ႈမိူဝ်းၼႂ်းၵူင်ႁိူၼ်းၶဝ် ပေႃးႁဝ်းၶႂ်ႈႁၼ်ၽြႃး ၽြႃးၶဝ်သမ်ႉဝၢႆႇတၢင်းဢွၵ်ႇၼႆၵေႃႈ ႁဝ်းသမ်ႉတေလႆႈဝၢႆႇၵႂႃႇထႅင်ႈတၢင်း ၸင်ႇၵွႆႈႁၼ်ၼႃႈၽြႃးၶဝ်။ ၽြႃးၼႆႉပၼ်ၶၢင်ႈ ၽြႃးၼႆႉပၼ်ၶၢင်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ငဝ်ႈသၢႆႁဵတ်ႇ တႄႇၸႃႉ ပထမ တႄႇငဝ်ႈ မၼ်းယူႇတီႈ ႁဝ်းၶႃႈဢမ်ႇႁူႉလႄႈ ႁဵတ်းႁိူၼ်းၵေႃႈၽိတ်းၶႃႈၼႃႇ။ ယႃႇပေဝႃႈ သိုၵ်းတေႃႇသိုၵ်း တေဢမ်ႇမႅၼ်ႈၵၼ်ၼႃႇ။ တေႃႇၵူၼ်းၼႂ်းႁိူၼ်းၵၼ်လဵဝ်ၵၼ်ၼႆႉၵေႃႈ မၼ်းဢမ်ႇထွမ်ႇၵႂၢမ်းၵၼ်။ မၼ်းယူႇတီႈၵူၼ်းသွင်ၵေႃႉ ပဵၼ်မႃး မုၵ်ႉမူႇၸုမ်း၊ မၼ်းယူႇတီႈႁိူၼ်းသွင်လင် ပဵၼ်မႃး ဝၢၼ်ႈဢိူင်ႇမိူင်း၊ မၼ်းယူႇတီႈႁဝ်းၶႃႈ ႁဵတ်းႁိူၼ်းၼႆႉၵေႃႈ မိူဝ်ႈတႄႇၸၢင်ႈၼႆႉ မီးသွင်ၵေႃႉၵူၺ်းၼႃႇ။ လုင်းသြႃႇဢဝ်မေးမႂ်ႇၼႆၵႃႈ ပုင်ႇၸမ် ဢဝ်မေးမႂ်ႇဢႃႉ။ ပေႃးဢဝ်မေးမႂ်ႇၼႆ မင်ႇၵလႃႇသွင်ႇ၊ ပေႃးမင်ႇၵလႃႇသွင်ႇဢဝ်ၼႆ ယွၼ်းဢၶႂၢင်ႉပေႃႈမႄႈဝႃႈ ႁဝ်းၶႃႈတေၵႂႃႇႁဵတ်းႁိူၼ်းလင်ၼိုင်ႈ တေယူႇတီႈၼၼ်ႈၼႃႇ ပေႃႈဢိူၺ်း မႄႈဢိူၺ်းၼႆ။ ပေႃႈမႄႈၶဝ်ၵေႃႈ ၽႄပၼ်ဝူဝ်း ၽႄပၼ်ၵႂၢႆး ၽႄပၼ်သူၼ် ၽႄပၼ်ၼႃး ၽႄပၼ်ဢုၵ်ႉၸႃႇပိတ်ႉၸေး ၵူႈမဵဝ်း။ ႁဝ်းသမ်ႉၵႂႃႇႁဵတ်းႁိူၼ်းႁဝ်း ႁိူၼ်းႁဝ်းၼႆႉၼႃႇ မၼ်းၽိတ်းတင်ႈတႄႇႁဝ်းၵႂႃႇႁဵတ်းဢႃႉ။ ပေႃးႁဝ်းႁဵတ်းႁိူၼ်းၼႆ ၵွပ်ႈပိူဝ်ႈမိူၼ်လုင်းသြႃႇဝႃႈၼၼ်ႉၼႃႇ ႁိူၼ်းၼႆႉဝၢႆႇတၢင်းၸၢၼ်း ၶဵင်ႇၽြႃးသမ်ႉဝၢႆႇတၢင်းတူၵ်း၊ ႁိူၼ်းၼႆႉဝၢႆႇတၢင်းၸၢၼ်း ၶဵင်ႇၽြႃးသမ်ႉဝၢႆႇတၢင်းဢွၵ်ႇ မၼ်းၽိတ်းၶႃႈ မၼ်းၽိတ်းၶႃႈ။ ပေႃးၽိတ်းၼႆၼႆႉ လွင်ႈဢမ်ႇထွမ်ႇၵႂၢမ်းၵၼ် လွင်ႈၵီႈၵေႇတေႃႇၵၼ် လွင်ႈဢမ်ႇယွမ်းတေႃႇၵၼ် မႃႇၼဢမ်ႇယွမ်းတေႃႇၵၼ်လႆႈ ၸႂ်ဢမ်ႇၶႂ်ႈယွမ်းတေႃႇၵၼ် လွင်ႈလၢတ်ႈတေႃႇၵၼ်ဢမ်ႇပွင်ႇ တိူင်ႇပၢင်ႇၵၼ်ဢမ်ႇလႆႈ ဢုပ်ႇၵၼ်ဢမ်ႇထွမ်ႇၵႂၢမ်းၵၼ် ၵွပ်ႈပိူဝ်ႈၽြႃးၼၼ်ႉပၼ်ၶၢင်ႈဝႆႉၶႃႈၼႃႇ ပၼ်ၶၢင်ႈ။ ပေႃးႁႂ်ႈမႅၼ်ႈမဵဝ်းၵေႃႈ ႁဵတ်းမိူၼ်ၵျွင်းလေႃႇ ပေႃးၵႂႃႇၶိုၼ်ႈၵျွင်းလိူၼ်မူၼ်းၼႆ တူၺ်းဢဝ်ၵျွင်းၼၼ်ႉၼႃႇ ၼႃႇ။ ပေႃးႁဝ်းယၢင်ႈၶဝ်ႈပတူၼႆႉ ႁၼ်ၼႃႈၽြႃးၵမ်းလဵဝ်၊ ပေႃးႁဝ်းၶဝ်ႈႁိူၼ်းႁဝ်းၵေႃႈ ႁႂ်ႈႁၼ်ၼႃႈၽြႃးၸိူင်ႉၼၼ်ၵမ်းလဵဝ် ၼႃႇ။ မေးႁႂ်ႈပဵၼ်ၸိူင်ႉၼၼ်ၼႃႇ။ မေးႁႂ်ႈ ပေႃးႁဝ်းယၢင်ႈၶဝ်ႈပတူ ႁႂ်ႈႁၼ်ၽြႃးၵမ်းလဵဝ်၊ မေးႁႂ်ႈပဵၼ်ၸိူင်ႉၼၼ်။ ဢၼ်ၼႆႉတီႈၵူၵ်းၵၢႆႇ မိူင်းတႆးၼႆႉ 85% မီးၽြႃးၵူႈႁိူၼ်း။ ၼိုင်ႈႁူဝ်ပၢၵ်ႇ ႁူဝ်ပၢၵ်ႇ 85% ၼႆႉ မီးၽြႃးၵူႈႁိူၼ်း။ ၽြႃးတဵင်လီဢိူဝ်ႈ ၽြႃးတဵင်မျၢတ်ႈဢိူဝ်ႈ ၽြႃးပဵၼ်တီႈၼပ်ႉယမ် ၸဵမ်ၽီၸဵမ်ၵူၼ်း ပုၼ်ႈတႃႇၶျၢမ်းသႃႇ ၸဵမ်ၽီၸဵမ်ၵူၼ်းၼႆႉ ၽြႃးတႄႉမျၢတ်ႈဢိူဝ်ႈ။ တႄႇဝႃႈ ႁဝ်းၶႃႈဝႆႉဢမ်ႇမႅၼ်ႈမဵဝ်းၼႃႇ။ ၼႃႇ ၶေႃႈထီႉၼိုင်ႈ ၼွၼ်းၵၢင်ၽႃႈၵၢင်ယုင်း။ ၶေႃႈထီႉသွင် ႁူဝ်ၼွၼ်း။ ၶေႃႈထီႉသွင် ႁူဝ်ၼွၼ်း။ ႁူဝ်ၼွၼ်းၼႆႉ ပီႈၼွင်ႉ ပေႃႈမႄႈပီႈၼွင်ႉၶဝ် ႁိူၼ်းႁဝ်းၼႃႇ ဝူၼ်ႉတူၺ်းႁိူၼ်းႁဝ်း ႁိူၼ်းၽႂ်ႁိူၼ်းမၼ်း ၼွၼ်း ႁၢမ်ႈဢဝ်ႁူဝ်ဢွၵ်ႇၼႃႇ ႁၢမ်ႈဢဝ်တိၼ်ဢွၵ်ႇ။ မီးၶေႃႈႁၢမ်ႈသွင်မဵဝ်းၶႃႈၼႃႇ။ ႁိူၼ်းၽႂ်ႁိူၼ်းမၼ်း ယႃႇပေတူၺ်းတၢင်းႁွင်ႇတၢင်းၸၢၼ်း ယႃႇပေတူၺ်းတၢင်းတူၵ်းတၢင်းဢွၵ်ႇ ယႃႇပေတူၺ်း ပိူၼ်ႈတူၺ်းၶႃႈ ပိူၼ်ႈတူၺ်း။ ဢင်းၵိတ်ႉၶဝ်ၵေႃႈ ပိူၼ်ႈတူၺ်း it not search where တၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်း ပိူၼ်ႈတူၺ်းၶႃႈ။ ယႃႇပေတူၺ်းတၢင်းတူၵ်းတၢင်းဢွၵ်ႇ ယႃႇပေတူၺ်းတၢင်းႁွင်ႇတၢင်းၸၢၼ်း။ ပေႃးပဵၼ်ၼွၵ်ႈႁိူၼ်းတႄႉ ပိူၼ်ႈတူၺ်းဢိူဝ်ႈ၊ ပေႃးပဵၼ်ၼွၵ်ႈႁိူၼ်းတႄႉ ပိူၼ်ႈတူၺ်း၊ ပေႃးပဵၼ်ၼွၵ်ႈႁိူၼ်းတႄႉ ပိူၼ်ႈဝႆႉတၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်း ၸဵင်ႇထႅင်ႈသီႇၸဵင်ႇၼႃႇ ပိူၼ်ႈတူၺ်းဢိူဝ်ႈ ပေႃးၼွၵ်ႈႁိူၼ်း။ ၵူၺ်းၵႃႈ ပေႃးဝႃႈၶဝ်ႈမိူဝ်းၼႂ်းႁိူၼ်းယဝ်ႉၼႆ ယႃႇပေတူၺ်းၶႃႈ။ ၼႂ်းႁိူၼ်းၼႆႉ ပိူၼ်ႈတူၺ်းဢႃႈ၊ တၢင်းတူၵ်းဢိူဝ်ႈၼၼ်ႉ တၢင်းဢွၵ်ႇဢိူဝ်ႈၼၼ်ႉ တၢင်းႁွင်ႇဢိူဝ်ႈၼၼ်ႉ တၢင်းၸၢၼ်း ပိူၼ်ႈတူၺ်း။ ပေႃးၶဝ်ႈၼႂ်းႁိူၼ်း ပိူၼ်ႈတႅၵ်ႈၼႄဝႃႈ ပုင်ႇၸၢမ်ႇမၼ်း ပိူၼ်ႈတႅၵ်ႈၼႄၵူၼ်းႁဝ်းၶႃႈၼႆႉ ၼႆႉႁူးသူပ်း၊ ဢၼ်ၼႆႉပိူၼ်ႈႁူးသူပ်း။ ပေႃးဢဝ်တၢင်းၵိၼ်သႂ်ႇၶဝ်ႈၵႂႃႇၼႂ်းႁူးသူပ်းၼႆႉ လူင်းၵႂႃႇၼႂ်းတွင်ႉၼႆႉ ပေႃးၵႂႃႇႁွတ်ႈၼႂ်းတွင်ႉယဝ်ႉၼႆႉ တၢင်းၵိၼ်ဢၼ်ႁဝ်းၵိၼ်လူင်းၵႂႃႇၼၼ်ႉ ႁဝ်းၵိၼ်မၢၵ်ႇၸွၵ်း မၢၵ်ႇမူင်ႈ မၢၵ်ႇလၢင်း ၵိၼ်ၼိူဝ်ႉမူ ၵိၼ်ၼိူဝ်ႉၵႆႇ ၵိၼ်ပႃ ၵိၼ်သင်ၵေႃႈယဝ်ႉ မၼ်းၵႂႃႇယူႇဝႆႉၼႂ်းႁူင်းၶဝ်ႈသဵင်ႈသဵင်ႈၶႃႈယဝ်ႉၼႃႇ။ မၼ်းၵႂႃႇယူႇဝႆႉၼႂ်းႁူင်းၶဝ်ႈသဵင်ႈသဵင်ႈ။ မၢၵ်ႇၸွၵ်း မၢၵ်ႇမူင်ႈ မၢၵ်ႇလၢင်း တင်းၼိူဝ်ႉမူ ၼိူဝ်ႉၵႆႇ တင်းပႃၼၼ်ႉ ၶဝ်ၵႂႃႇလၢတ်ႈတေႃႇၵၼ်ၼႂ်းထူင်ၶဝ်ႈဝႃႈ ၵဝ်တေယူႇတၢင်းတူၵ်းဢိူဝ်ႈ ၵဝ်တေယူႇတၢင်းဢွၵ်ႇဢိူဝ်ႈ ၵဝ်တေယူႇတၢင်းႁွင်ႇဢိူဝ်ႈ ၵဝ်တေယူႇတၢင်းၸၢၼ်းၼၼ်ႉၼႆ ၶဝ်ဢမ်ႇဝႃႈၶႃႈ ၶဝ်ဢမ်ႇဝႃႈလႃးလႃး။ ပေႃးႁွတ်ႈၼႂ်းထူင်ၶဝ်ႈယဝ်ႉၵေႃႈ ၶဝ်ၵေႃႈ ပဵၼ်ဢႃႁၢၼ် ဢႃႁႃရ ပုၼ်ႈတႃႇၵူၼ်းၵေႃႉၼၼ်ႉ တေယူႇလီမီးႁႅင်း လုတ်ႇပဵၼ်သၢၼ်ဢႃႁၢၼ်ယၢင်ႇလဵဝ်ၵူၺ်းၶႃႈ။ ၸိူင်ႉၼႆၶႃႈ ဢုပမႃႇမၼ်း ပေႃးသူၸဝ်ႈမီးႁိူၼ်းလင်ၼိုင်ႈၼႆ သူၸဝ်ႈလူဝ်ႇတူၺ်းၽၵ်းတူၵူၺ်းၶႃႈ။ ၽၵ်းတူႁိူၼ်းၼၼ်ႉ ပဵၼ်သူပ်းၼႆၶႃႈ ၽၵ်းတူႁိူၼ်းၼၼ်ႉ။ ပေႃးၶဝ်ႈၽၵ်းတူလူင်ယဝ်ႉၼႆ ပေႃးႁွတ်ႈၼႂ်းႁိူၼ်းယဝ်ႉၼႆ ၼႂ်းႁိူၼ်းလင်ၼၼ်ႉ သူၸဝ်ႈၸတ်းႁႂ်ႈမၼ်းပဵၼ်ပၵ်းပဵၼ်ပိူင်ၶႃႈလႃႈ။ သူၸဝ်ႈတေပဵၼ်ၵူၼ်းမၢၵ်ႈၵူၼ်းမီး သူၸဝ်ႈတေလႆႈပဵၼ်သထေး ပဵၼ်မႁႃႇဢမ်းၼၢတ်ႈ ပၢႆးမၢၵ်ႈမီးလူင်လႆႈ ယူႇလီၵိၼ်ဝၢၼ်လႆႈ ဢႃႇယုယိုၼ်းယၢဝ်းလႆႈ ၶွမ်ႉၵၼ်ႁၵ်ႉၵၼ်လႆႈ ထွမ်ႇသူပ်းဢဝ်ၵႂၢမ်းၵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ၸတ်းၼႂ်းႁိူၼ်းသူၸဝ်ႈ ႁႂ်ႈပဵၼ်ပၵ်းပဵၼ်ပိူင် ၶႅမ်ႉလႅပ်ႈမူတ်းသႂ် လုမ်းလႃးႁိူၼ်းသူၸဝ်ႈ လႄႈ ၼွၼ်းႁႂ်ႈမႅၼ်ႈမဵဝ်းမၼ်း ၼွၼ်းႁႂ်ႈမႅၼ်ႈမဵဝ်းမၼ်း။ ပေႃးႁဝ်းလုၵ်ႉၽၵ်းတူၼႆႉၶဝ်ႈယဝ်ႉၼႆ ၽႂ်လႂ်တေ ယႃႇပေဢဝ်ၼွၼ်း ၽႂ်လႂ်ၵေႃႈယဝ်ႉ ၼွၼ်းဢဝ်တိၼ်ဢွၵ်ႇတၢင်းၽၵ်းတူ ဢမ်ႇလႆႈလႃးလႃး၊ ၼွၼ်းဢဝ်ႁူဝ်ဢွၵ်ႇတၢင်းၽၵ်းတူ ဢမ်ႇလႆႈလႃးလႃး တွင်းဝႆႉၵၼ်ၼႃႇ။ ဢၼ်ၼႆႉပဵၼ်ၶေႃႈႁၢမ်ႈ။ ၵမ်းၼႆႉႁမ်ႉ သပ်းလႅင်းၼႄၼႃႇ သပ်းလႅင်းၼႄ တွင်းဝႆႉလီလီ။ ႁဵတ်းသင်လႄႈၵူၼ်းၸၢႆးပဵၼ်မႄႈယိင်း ႁဵတ်းသင်လႄႈၵူၼ်းယိင်း ပဵၼ်ၵူၼ်းၸၢႆး။ ၵွပ်ႈသင်လႄႈမႄႈယိင်းၼႆႉ ၸႂ်ၶဝ်ႁတ်းႁၢၼ်မိူၼ်ၵူၼ်းၸၢႆး၊ ၵွပ်ႈသင်လႄႈမႄႈယိင်းၼႆႉ ၸႂ်ၶဝ်ၵႅၼ်ႇၶႅင်မိူၼ်ၵူၼ်းၸၢႆး၊ ၵွပ်ႈသင်လႄႈၵူၼ်းၸၢႆးၸႂ်ဢူၼ်ႈဢွၼ်ႇမိူၼ်မႄႈယိင်း၊ ၵွပ်ႈသင်လႄႈၵူၼ်းၸၢႆးၸႂ်ဢွၼ်ႇဢေးမိူၼ်မႄႈယိင်းၼႆႉ ၼႆၶႃႈ ထွမ်ႇဝႆႉလီလီ။ ပေႃးႁဝ်းၶဝ်ႈၽၵ်းတူ ၽၵ်းတူႁိူၼ်းႁဝ်းၼၼ်ႉ ပေႃးၶဝ်ႈၽၵ်းတူႁိူၼ်းႁဝ်းယဝ်ႉ လုၵ်ႉတီႈၽၵ်းတူႁိူၼ်းႁဝ်းၶဝ်ႈၵႂႃႇ ၶႂ်ႈဝၢႆႇတၢင်းလႂ်ၵေႃႈဝၢႆႇဢႃႈ ႁိူၼ်းၼႆႉ ဝၢႆႇတၢင်းလႂ်ၵေႃႈလႆႈမူတ်းဢႃႈ။ ႁဝ်းလူဝ်ႇတူၺ်းဢဝ်တီႈၽၵ်းတူ ႁႂ်ႈယၢင်ႈၶဝ်ႈႁိူၼ်းၵႂႃႇ။ ပေႃးႁဝ်းယၢင်ႈၶဝ်ႈႁိူၼ်းယဝ်ႉၼႆ ၽၢႆႇၶႂႃမိုဝ်း ပုၼ်ႈတႃႇၵူၼ်းၸၢႆးၼွၼ်း၊ ၽၢႆႇသၢႆႉမိုဝ်း ပုၼ်ႈတႃႇမႄႈယိင်းၼွၼ်း။ ႁိူၼ်းၼိုင်ႈလင် ၸႅၵ်ႇပဵၼ် ၽၢႆႇသၢႆႉ ၽၢႆႇၶႂႃ၊ ၽၢႆႇသၢႆႉၽူႈယိင်း ၽၢႆႇၶႂႃၽူႈၸၢႆး။ ၵူၺ်းၵႃႈၼႃႇ ၵူၺ်းၵႃႈ ပေႃးပဵၼ်ၽူဝ်မေးၵၼ်ၼႆႉ ပေႃးပဵၼ်ၽူဝ်မေးၵၼ်ၼႆႉ ၼွၼ်းၽၢႆႇၶႂႃ ဢဝ်ႁူဝ်ၵႂႃႇတၢင်းၶႂႃ မိူၼ်ၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၸၢႆးၵူၼ်းယိင်းပဵၼ်ၽူဝ်မေးၵၼ်လႄႈ ၼွၼ်းၸွမ်းၵၼ် မိူၼ်ၵၼ်ၶႃႈ။ လႄႈ ၵတ်ႉၶႅၼ်ႇမိူၼ်ၵၼ်၊ မီးၼမ်ႉၵတ်ႉတၢင်းၶႅၼ်ႇမိူၼ်ၵၼ်၊ မီးတၢင်းႁူႉမိူၼ်ၵၼ်၊ မီးတၢင်းၶတ်းၸႂ်တႃႇၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်လႆႈ။ ၵူၼ်းယိင်းၵေႃႈမိူၼ်ၵူၼ်းၸၢႆးလႆႈ၊ ၵူၼ်းယိင်းၵေႃႈၵျႃႉမိူၼ်ၵူၼ်းၸၢႆးလႆႈ။ ၵွပ်ႈပိူဝ်ႈ ပေႃးပဵၼ်ၽူဝ်မေးၵၼ်ၼႆႉ ၼွၼ်းၵႂႃႇတၢင်းၶႂႃလႆႈယူႇ။ သင်ဝႃႈၼႂ်းႁိူၼ်းလင်ၼၼ်ႉ ဢမ်ႇၸႂ်ႈၽူဝ်မေးၵၼ်ၼႃႇ၊ ဢမ်ႇၸႂ်ႈၽူဝ်မေးၵၼ် ပဵၼ်ၵူၼ်းယိင်းၵူၼ်းၸၢႆးယူႇဝႆႉၼႃႇ၊ ဢမ်ႇၼၼ်ၵေႃႈ လုၵ်ႈယိင်းႁႃႈၵေႃႉ လုၵ်ႈၸၢႆးႁႃႈၵေႃႉယူႇဝႆႉ။ ပေႃးၸိူင်ႉၼၼ်ၸိုင် ၵူၼ်းၸၢႆးၼွၼ်းၵႂႃႇတၢင်းၶႂႃ၊ ၵူၼ်းယိင်းဢဝ်ႁူဝ်ၵႂႃႇတၢင်းသၢႆႉ ၸိူင်ႉၼႆၶႃႈ မႅၼ်ႈမဵဝ်းမၼ်း။ ပေႃးၼွၼ်းၽိတ်းၼႆ ပေႃးၼွၼ်းၽိတ်း ပေႃးဢဝ်ၵူၼ်းၸၢႆးၵႂႃႇၼွၼ်းၽၢႆႇသၢႆႉ ပေႃးၼႆၸိုင် ပေႃး 10 ပီတၢင်းၼႃႈၼႆႉ ၵူၼ်းၸၢႆးၼၼ်ႉ ၸႂ်တေပဵၼ်မႄႈယိင်းၼႃႇ။ ပေႃးၼွၼ်းႁိုင်ၵႂႃႇ ႁိုင်ၵႂႃႇ မွၵ်ႈႁဵတ်း 10 ပီၼႆႉ မၼ်းတေပဵၼ်မႄႈယိင်းပႅတ်ႈဢႃႈ။ ၵူၼ်းၸၢႆးယဵၼ်းပဵၼ်ၸႂ်မႄႈယိင်း ပေႃးၼွၼ်းၵႂႃႇတၢင်းသၢႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼွၼ်းၵေႃႈမီးၽၢႆႇမၼ်း ၼွၼ်းၵေႃႈမီးတၢင်းမၼ်း ၼႆၶႃႈ။ ႁဵတ်းသင်လႄႈပိူၼ်ႈလၢတ်ႈၼႆႉ ပိူၼ်ႈဢဝ်တူဝ်ထူပ်းမႃးလၢတ်ႈ။ ၵူၼ်းၸၢႆးၼႆႉ ႁဵတ်းသင်လႄႈ ၸႂ်ၶဝ်ပဵၼ်မႄႈယိင်းၵႂႃႇၼႆႉ ၵွပ်ႈပိူဝ်ႈဝႃႈ ဢမ်ႇႁူႉတီႈပွင်ႇမၼ်းလႄႈ ၼွၼ်းၽၢႆႇသၢႆႉ တင်ႈတႄႇၵိူတ်ႇ ပေႃးၵေႃႈယႂ်ႇမႃး ဢသၢၵ်ႈ 20 ပၢႆ ၸႂ်ၵေႃႈပဵၼ်မႄႈယိင်းပႅတ်ႈၼႃႇ။ ၼွၼ်းမႃးပဵၼ် 10 ပီၼႃႇၼေႃႈ။ ၸိူင်ႉၼၼ်လႄႈ ၵူၼ်းၸၢႆးၸႂ်ပဵၼ်မႄႈယိင်း။ ၵူၺ်းၵႃႈ ပေႃးမႄႈယိင်းၸႂ်ပဵၼ်ၵူၼ်းၸၢႆးတႄႉၵေႃႈ ၵျႃႉၼႃႇ။ မႄႈယိင်းၸႂ်ပဵၼ်ၵူၼ်းၸၢႆး မိူၼ်ၸိူင်ႉဝႃႈ ႁတ်းႁၢၼ် မိူဝ်ႈလဵဝ်တႄႉ ပိူၼ်ႈတင်း ၵူၼ်းယိင်းၵူၼ်းၸၢႆး ၵျႃႉမိူၼ်ၵၼ်ၼႃႇ။ မႄႈယိင်းၵေႃႈ ႁဵတ်းၵၢၼ်မိူၼ်ၵူၼ်းၸၢႆးလႆႈၵူႈမဵဝ်း။ ၵူၺ်းၵႃႈ ပေႃးဢမ်ႇၶႂ်ႈႁႂ်ႈမိူၼ်ၵေႃႈ လူဝ်ႇၼွၼ်းႁႂ်ႈမႅၼ်ႈၽၢႆႇမၼ်း။ ၵူၼ်းယိင်းၵေႃႈ ႁႂ်ႈပဵၼ်ၵူၼ်းယိင်း၊ ၵူၼ်းၸၢႆး ႁႂ်ႈပဵၼ်ၵူၼ်းၸၢႆး ႁဵတ်းၼႆၵူၺ်း။ ယဝ်ႉ လွင်ႈၵူၼ်း လွင်ႈၼွၼ်းၼႆႉ ပႆႇယဝ်ႉ။ လွင်ႈၼွၼ်းၼႆႉသမ်ႉ ပေႃးႁဝ်းဝႃႈ ႁဝ်းၶဝ်ႈမိူဝ်းၼႂ်းႁိူၼ်းႁဝ်းၼႆႉ ၽႂ်လႂ်ၼွၼ်းႁွင်ႈတၢင်းလင်သုတ်းၼႆႉ ၵူၼ်းၵေႃႉၼၼ်ႉ မီးၽုင်းတၼ်းၶူဝ်းလိူဝ်ပိူၼ်ႈဢႃႈ။ ပေႃးၽႂ်လႂ်ၼွၼ်းႁွင်ႈတၢင်းလင်သုတ်း ၵေႃႉၼၼ်ႉမီးဢမ်ႇၼၢတ်ႈလိူဝ်ပိူၼ်ႈၼႃႇ၊ ၵေႃႉၼၼ်ႉမီးဢမ်ႇၼၢတ်ႈလိူဝ်ပိူၼ်ႈ ၵူၼ်းဢၼ်ၼွၼ်းႁွင်ႈတၢင်းလင်သုတ်းၼၼ်ႉၼႃႇ။ ဢၼ်ၼႆႉၵေႃႈ ႁူႉဝႆႉၵၼ်ၼႃႇ။ ၶေႃႈထီႉသၢမ် ၽြႃးလူဝ်ႇဝၢႆႇၼႃႈၵႂႃႇၸူးၽၵ်းတူ မႅၼ်ႈၼႃႇၶႃႈ။ ၶေႃႈထီႉသၢမ်ယဝ်ႉ။ ၶေႃႈထီႉသီႇ ၼွၼ်း တီႈၼွၼ်း။ ၶေႃႈထီႉသီႇၼႆႉ ၼွၼ်း လူဝ်ႇလႆႈၼွၼ်းၸပ်းၽႃၼႃႇ၊ လူဝ်ႇလႆႈၼွၼ်းၸပ်းၽႃ။ ပေႃးဝႃႈၼွၼ်းဢမ်ႇၶွပ်ႇဢမ်ႇၵၢင် တၢင်းလႂ်ၵေႃႈ ဢမ်ႇၸပ်းၽႃသေတၢင်းၼႆႉ ပိူၼ်ႈႁွင်ႉဝႃႈ ၼွၼ်းၵူၼ်းတၢႆၼႃႇ၊ ဢမ်ႇလီလႃးလႃး။ ပေႃးႁဝ်းၼွၼ်း တီႈၼွၼ်းႁဝ်းၼႃႇ ၼွၼ်းၸပ်းၽႃၼႃႇ၊ ၼွၼ်းၸပ်းၽႃ။ သိုဝ်ႈတီႈၼွၼ်း ယႃႇႁႂ်ႈမီးၽႆးၼႃႇ။ ႁဝ်းၼွၼ်းတီႈလႂ်ၵေႃႈယဝ်ႉ သိုဝ်ႈႁဝ်းၼွၼ်းၼႆႉ ၽႆးၼႆႉ ဢမ်ႇလႆႈမီးသေမဵဝ်း။ သင်ဝႃႈမီးၵေႃႈ ၶၢႆႉပႅတ်ႈၼႃႇ၊ ၶၢႆႉပႅတ်ႈ။ ၶၢႆႉတင်းမူတ်းဢႃႈ၊ ၶၢႆႉတင်းမၢၵ်ႇတိင်ႇ ၶၢႆႉတင်းၽၼ်ႇၶျွင်း ၶၢႆႉတင်းသၢႆမၼ်း ၶၢႆႉပႅတ်ႈမူတ်း။ ၼိူဝ်ႁဝ်းၼွၼ်းၼႆႉ ပိူၼ်ႈဢမ်ႇပၼ်မီးၽႆးလႃးလႃးၼႃႇ။ ယဝ်ႉၵေႃႈ ၶေႃႈထီႉႁႃႈ ထၢင်ၶီႈလႄႈ သွင်ႇၽႆး ဝႆႉတၢင်းၼႃႈႁိူၼ်း ၽိတ်း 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 ၽိတ်းၶႃႈဝႃႈ။ မၼ်းၽိတ်းၼႃႇ၊ မၼ်းၽိတ်း မၼ်းဢမ်ႇမႅၼ်ႈမဵဝ်းမၼ်း မၼ်းဢမ်ႇမႅၼ်ႈတီႈမၼ်းၼႃႇ။ ပေႃးၽႂ်ပဵၼ်ၸိူင်ႉၼၼ်ၵေႃႈ ၶၢႆႉႁႄႉၼႃႇ။ ၶေႃႈထီႉႁႃႈၼႆႉ ၶေႃႈထီႉႁူၵ်း ၶေႃႈထီႉႁူၵ်း ႁိူၼ်းၼႆႉၼႃႇ မႃးသိုဝ်ႉဢၢင်းတိတ်းၽၵ်းတီႈ မႃးသိုဝ်ႉဢၢင်းဢၼ်တႃႇတိတ်းၽၵ်းတူ ဢၢင်းတိတ်းၽၵ်းတူ ဢၢင်းတိတ်းႁူဝ်ၽၵ်းတူ ဢၼ်သြႃႇမိူင်းလီႁဵတ်းဝႆႉၼႆႉ တိတ်းဝႆႉ။ ပေႃးဝႃႈ မၼ်းတေၸွႆႈ ၵူၼ်းယိင်းၵူၼ်းၸၢႆး ၼႂ်းႁိူၼ်းလင်ၼၼ်ႉတင်းႁိူၼ်း၊ ၵူၼ်းယိင်းၵေႃႈပဵၼ်ၵူၼ်းယိင်း ၵူၼ်းၸၢႆးၵေႃႈပဵၼ်ၵူၼ်းၸၢႆး။ ၵွပ်ႈပိူဝ်ႈဝႃႈ မီးသိူဝ်လႄႈ ၼၵႃး၊ ၼၵႃးၼၼ်ႉ ပဵၼ်တႃႇၵူၼ်းၸၢႆး၊ သိူဝ်ၼၼ်ႉ ပဵၼ်တႃႇၵူၼ်းယိင်း။ သိူဝ်ၼၼ်ႉ တိတ်းၽၢႆႇသၢႆႉ၊ ၼၵႃးၼၼ်ႉ တိတ်းၽၢႆႇၶႂႃ၊ မၼ်းတေၸွႆႈ ၵူၼ်းယိင်းၵူၼ်းၸၢႆး။ ၽၢႆႇၶႂႃ လူဝ်ႇလႆႈဢဝ်ၼႃႇလီႇၶႅမ်ႉၶႅမ်ႉႁွႆႈဝႆႉ ပုၼ်ႈတႃႇၵူၼ်းၸၢႆးၵေႃႉၼၼ်ႉ၊ ၵူၼ်းၸၢႆးၼႂ်းႁိူၼ်းလင်ၼၼ်ႉ တေမီးပႃႇရမီႇ။ ၼႃႇလီႇၼႆႉ မၼ်းဢမ်ႇၵိုတ်းႁႂ်ႈပွၵ်ႈၶႃႈ။ ၼႃႇလီႇၼႆႉၼႃႇ မၼ်းၵႂႃႇတႃႇသေႇ ဢမ်ႇလိုဝ်ႈဢမ်ႇသဝ်းၼႃႇ။ ၼႃႇလီႇၼႆႉ မၼ်းၵႂႃႇတႃႇသေႇ ဢၶိင်ႇမၢၼ်ႇမၢၼ်ႇ မၼ်းၵႂႃႇ 24 ၸူဝ်ႈမူင်း မၼ်းႁဵတ်းၵၢၼ်မၼ်းတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢႆႇၶႂႃမိုဝ်းၼႃႇ ပေႃးႁဝ်းလုၵ်ႉႁိူၼ်းႁဝ်း ပေႃးႁဝ်းလုၵ်ႉၼွၵ်ႈႁိူၼ်းၶဝ်ႈမႃးၼႃႇ ပေႃးလုၵ်ႉတၢင်းၼွၵ်ႈၶဝ်ႈမႃးၼႂ်းႁိူၼ်း ၽၢႆႇၶႂႃမိုဝ်းၼႆႉ သိုဝ်ႉၼႃႇလီႇ ႁၢင်ႈလီ ႁၢင်ႈလီ သိုဝ်ႉယႂ်ႇယႂ်ႇ သိုဝ်ႉၶႅမ်ႉၶႅမ်ႉ မႃးႁွႆႈၽႃဝႆႉ ၽၢႆႇၶႂႃမိုဝ်း။ မၼ်းတေၸွႆႈႁႂ်ႈၵူၼ်းၸၢႆးဢၼ်ယူႇၼႂ်းႁိူၼ်းၼၼ်ႉ ပဵၼ်ၵူၼ်းၵျႃႉၼႃႇ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ပဵၼ်ၵူၼ်းလီ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းၶတ်းၸႂ် ပုၼ်ႈတႃႇပၢႆးမၢၵ်ႈမီး ပၢႆးပိင်ႇၺႃႇ ၶိုၼ်ႈယႂ်ႇမႂ်ႇသုင် ပူၵ်းပွင်ၽဝလႆႈလီတႄႉတႄႉဝႃႈ။ ၼႃႇလီႇႁွႆႈဝႆႉၽၢႆႇၶႂႃၼႃႇ။ သင်ဝႃႈၶႂ်ႈလဵင်ႉပႃၼႃႇ သင်ဝႃႈၶႂ်ႈလဵင်ႉပႃ ပႃမင်းၵွၼ်းၵေႃႈလႆႈ ပႃငိုၼ်းပႃၶမ်းၵေႃႈလႆႈၼႃႇ ပေႃးဢဝ်တိူၵ်ႈပႃဝႆႉၽၢႆႇၶႂႃ ႁဵတ်းႁႂ်ႈၵူၼ်းၸၢႆးမီးပႃႇရမီႇ မီးဢမ်းၼၢတ်ႈ။ ပေႃးဢဝ်တိူၵ်ႈပႃဝႆႉၽၢႆႇသၢႆႉၼႆၵေႃႈ ႁဵတ်းႁႂ်ႈ ၸွႆႈႁႂ်ႈၵူၼ်းယိင်း မီးပႃႇရမီႇ မီးဢမ်းၼၢတ်ႈၼႃႇၶႃႈၼေႃႈ။ ၼႂ်းၶေႃႈထီႉႁူၵ်းၶႃႈ။ ၶေႃႈထီႉၸဵတ်း ၶေႃႈထီႉၸဵတ်း မၢင်ၵေႃႉ ၵျိူၵ်ႈၵႂႃႇသိုဝ်ႉမႃး ၼမ်ႉၼႆႉ လူၼ်ႉႁူႉတႃႇသေႇၼၼ်ႉၶႃႈၼေႃႈ။ ပိူၼ်ႈဢဝ်ၾႆးၾႃႉသဵပ်ႇဝႆႉသေ ၵေႃႈတမ်းဝႆႉၼႃႈႁိူၼ်း။ ၼႃႇ။ ၼမ်ႉဢၼ်လူၼ်ႉတႃႇသေႇ ဢၼ်ၼၼ်ႉလီၶႃႈ။ ၼမ်ႉၼႆႉ ႁႂ်ႈလူၼ်ႉယူႇတႃႇသေႇ ၶိုၼ်ႈႁႂ်ႈလူၼ်ႉယူႇတႃႇသေႇၼၼ်ႉလီ။ ၵူၺ်းၵႃႈ ပေႃးဝႆႉၽၢႆႇသၢႆႉ ၸွႆႈၵူၼ်းယိင်း၊ ပေႃးဝႆႉၽၢႆႇၶႂႃ ၸွႆႈၵူၼ်းၸၢႆး။ မၢင်ၵေႃႉသိုဝ်ႉ ဢၼ်ပဵၼ်ၼမ်ႉတူၵ်းမႃးဝႆႉၼႃႈႁိူၼ်း၊ ၼမ်ႉတူၵ်းဢၼ်လႆၶဝ်ႈႁိူၼ်း ဢၼ်ၼႆႉၵေႃႈ ပေႃးဝႆႉၽၢႆႇၶႂႃ ၸွႆႈၵူၼ်းၸၢႆး မီးပႃႇရမီႇ မီးဢမ်းၼၢတ်ႈ မီးၸူၵ်ႈမီးလၢပ်ႈ။ ပေႃးဝႆႉၽၢႆႇသၢႆႉ ၸွႆႈၵူၼ်းယိင်း မီးပႃႇရမီႇ မီးဢမ်းၼၢတ်ႈ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ၵၢၼ်လီ လႄႈ ၸွႆႈပီႈယိင်း မီးၸူၵ်ႈမီးလၢပ်ႈ မီးပႃႇရမီႇ မီးဢမ်းၼၢတ်ႈၼေႃႈ။ ၼႆႉၵေႃႈ ဝႆႉၽၢႆႇသၢႆႉ ဝႆႉၽၢႆႇၶႂႃ ၵမ်ၸႂ်ၼႃႇ။ ပေႃးႁႂ်ႈၸွႆႈၵူၼ်းယိင်း ဝႆႉၽၢႆႇသၢႆႉ၊ ပေႃးႁႂ်ႈၸွႆႈၵူၼ်းၸၢႆး ဝႆႉၽၢႆႇၶႂႃ။ ၶေႃႈထီႉပႅတ်ႇ ပဵၼ်ၵူၼ်းၼႆႉ လူဝ်ႇပဵၼ်ၵူၼ်း ႁူႉၵုင်ႇၵျေးၸူး၊ လူဝ်ႇလႆႈလုမ်းလႃးပေႃႈမႄႈလီလီ၊ လူဝ်ႇလႆႈလၢတ်ႈတေႃႇပေႃႈမႄႈလီလီ၊ လူဝ်ႇလႆႈၸွႆႈလိူဝ်ပေႃႈမႄႈ ၵူႈၶိင်ႇၵူႈယၢမ်း ၵူႈလွင်ႈၵူႈမဵဝ်း ႁႂ်ႈတဵမ်ထူၼ်ႈ ၸွမ်းၼင်ႇၼႃႈတီႈ ႁဝ်းပဵၼ်လုၵ်ႈပဵၼ်လၢင်း။ လူဝ်ႇလႆႈပဵၼ်ၵူၼ်းႁူႉၵုင်ႇၵျေးၸူးပေႃႈမႄႈ၊ ဢဝ်ငိုၼ်းၸူၵ်းငိုၼ်းၸၢႆႇ ယိုၼ်ႈပၼ်ပေႃႈမႄႈ၊ သိုဝ်ႉတၢင်းၵိၼ်လီ ဢၼ်လီဢၼ်ဝၢၼ် လဵင်ႉပေႃႈမႄႈ၊ သိုဝ်ႉၶူဝ်းၼုင်ႈ ၼုင်ႈပၼ်ပေႃႈမႄႈ။ လွင်ႈဢၼ်ပေႃႈမႄႈႁဝ်းလူဝ်ႇလႄႈ ႁဝ်းလူဝ်ႇၶတ်းၸႂ်ၸွႆႈ၊ ႁဝ်းလူဝ်ႇဝႆႉၼႃႈၵၢၼ်သုၼ်ႇတူဝ်ၵူႈမဵဝ်းသေလႄႈ ၸွႆႈပေႃႈမႄႈတဵမ်တီႈ။ ပေႃးႁဝ်းႁူႉၸၵ်းၵုင်ႇၵျေးၸူး ပေႃးမေႃႁၵ်ႉပေႃႈမႄႈ မေႃလုမ်းလႃးပေႃႈမႄႈ ဢမ်ႇတုၵ်ႉၶ၊ ႁဵတ်းသင်ၵေႃႈဢမ်ႇတုၵ်ႉၶ၊ ပဵၼ်ၵူၼ်းၵေႃႈဢမ်ႇတုၵ်ႉၶ။ ၼၼ်ႉၼႂ်းၶေႃႈထီႉပႅတ်ႇၶႃႈ။ ၶေႃႈထီႉၵဝ်ႈ ၶေႃႈထီႉၵဝ်ႈၼႆႉ ၽြႃးပဵၼ်ၸဝ်ႈ ဢမ်ႇၼၼ်ၵေႃႈ ဢၼ်ႁဝ်းၵူဝ်းၵႆႇၼႃႇ တီႈႁိူၼ်းႁဝ်းၼႆႉ ႁဝ်းလူဝ်ႇလုမ်းလႃးၶႅမ်ႉၶႅမ်ႉ။ ဢဝ်ၽႅၼ်ႇမႂ်ႇမႂ်ႇ ၸုပ်ႉၼမ်ႉႁေ ၵႆႉၸဵတ်ႉၵႆႉထူ ၽြႃးပဵၼ်ၸဝ်ႈ ႁႂ်ႈမူတ်းသႂ်တႃႇသေႇ။ ယဝ်ႉၵေႃႈ တီႈၼင်ႈၽြႃးပဵၼ်ၸဝ်ႈ တီႈတမ်းၽြႃးပဵၼ်ၸဝ်ႈၼႆႉၵေႃႈ ယႃႇႁႂ်ႈမီးၶီႈၽုၼ်ႇ ယႃႇႁႂ်ႈမီးၵူင်ႇၵၢဝ် ႁႂ်ႈလႆႈၸဵတ်ႉၸဵတ်ႉထူထူတႃႇသေႇ။ မွၵ်ႇၽြႃးပဵၼ်ၸဝ်ႈ ဢၼ်ယႃႇႁႂ်ႈႁဵဝ်ႇၼႃႇ ႁႂ်ႈလႆႈသႂ်ႇဢၼ် သႂ်ႇၸိူင်ႉပေႃႈသြႃႇၼႆႉၵေႃႈလႆႈ ဢၼ်ၼႆႉပိူၼ်ႈႁွင်ႉဝႃႈ မွၵ်ႇပၢၵ်ႇပီၼႃႇ သႂ်ႇမွၵ်ႇပၢၵ်ႇပီ မႂ်မၼ်းၶဵဝ်တႃႇသေႇ တူၼ်ႈမၼ်းၶိုၼ်ႈတႃႇသေႇ သႂ်ႇမွၵ်ႇဢီႈသင်ၵေႃႈယဝ်ႉ မွၵ်ႇဢၼ်တိင်ႇယႂ်ႇတႃႇသေႇ လီတႃႇသေႇ ႁႂ်ႈၶဵဝ်တႃႇသေႇ။ ဢၼ်ၼႆႉပိူၼ်ႈႁွင်ႉဝႃႈ မီးၸီးဝိတ်ႉၸီးဝႃးၼႆႉ မီးၸီးဝိတ်ႉၸီးဝႃး ၼႂ်းၵႂၢမ်းတႆးၵေႃႈဝႃႈ မီးတူဝ်မီးၸႂ်ၼႃႇ ပဵၼ်မွၵ်ႇမႆႉဢၼ်မီးတူဝ်မီးၸႂ်ၼေႃႈ။ မၼ်းယႂ်ႇတႃႇသေႇ မၼ်းသုင်တႃႇသေႇ မၼ်းၶိုၼ်ႈတႃႇသေႇ ႁဝ်းၵေႃႈဢဝ်ၼမ်ႉသႂ်ႇၼႂ်းမေႃႈ ႁႂ်ႈတမ်းဝႆႉႁႂ်ႈၼႆၶႃႈၼႆႉ။ ပေႃႈသြႃႇၼႆႉလႆႈ 2 ပီယဝ်ႉၼႆႉ ဢမ်ႇလႅၵ်ႈႁႂ်ႈပွၵ်ႈ ဢဝ်ၼမ်ႉသႂ်ႇပၼ်တိၵ်းတိၵ်းဢႃႉ ႁႂ်ႈၼမ်ႉတဵမ်ဝႆႉတႃႇသေႇ မၼ်းၵေႃႈယႂ်ႇႁင်းၵူၺ်းဢႃႉၼႃႇ။ ပေႃးမၼ်းယၢဝ်းၼႃႇ ပေႃႈသြႃႇၵေႃႈဢဝ်ၵႂႃႇလူႇၵျွင်းဢႃႉ ပေႃးယၢဝ်းၼႃႇၵေႃႈ မၼ်းယၢဝ်းပူၼ်ႉဢႃႉ မိူဝ်ႈၵမ်းပူၼ်ႉၼႆႉ မၼ်းၶိုၼ်ႈပေႃးထိုင် မိူဝ်းၵႂႃႇ တိုၵ်ႉတၢင်းၼိူဝ်ၼၼ်ႉ ယၢဝ်းပူၼ်ႉၼႃႇ ၵေႃႈလႆႈဢဝ်ၵႂႃႇလူႇၵျွင်းႁႂ်ႈမူတ်းမူတ်းဢႃႉ။ သိုဝ်ႉမႃးသႂ်ႇမႂ်ႇထႅင်ႈၼႆႉ သိုဝ်ႉမႃးသႂ်ႇမႂ်ႇ ၼႆႉပိူၼ်ႈႁွင်ႉမွၵ်ႇပၢၵ်ႇပီ သႂ်ႇမွၵ်ႇၽြႃးၵေႃႈလူဝ်ႇသႂ်ႇမွၵ်ႇ ဢၼ်မီးတူဝ်မီးၸႂ် ပိူၼ်ႈႁွင်ႉဝႃႈ မီးၸီးဝိတ်ႉၸီးဝႃးၼႆႉ မွၵ်ႇတႄႉၼႃႇၶႃႈၼႃႇ မွၵ်ႇတႄႉ မွၵ်ႇတႄႉ မွၵ်ႇၸိူင်ႉၼႆလီ ပိူၼ်ႈမွၵ်ႇပၢၵ်ႇပီၼႆႉ ပေႃးပဵၼ်မွၵ်ႇတၢင်ႇမဵဝ်းၼႆ လႆႈလႅၵ်ႈ မၼ်းၵေႃႈၵႆႉႁဵဝ်ႇၼႃႇ မၼ်းလႆႈလႅၵ်ႈ။ ဢၼ်ၼႆႉတႄႉ ဢမ်ႇလႅၵ်ႈႁႂ်ႈပွၵ်ႈ ႁဝ်းလူဝ်ႇဢဝ်လၢင်ႉႁေ ဢဝ်ၸဵတ်ႉႁေ သႂ်ႇၼမ်ႉႁေ ႁႂ်ႈၼႆၵူၺ်းၼႃႇ။ လၢင်ႉၵေႃႈ ဢမ်ႇဢဝ်ဢွၵ်ႇမေႃႈ မေႃႈဢမ်ႇဢဝ်ဢွၵ်ႇၶႃႈ ပေႃးဢွၵ်ႇႁၵ်းတေၸဵပ်း။ ဢဝ်တင်းတူၼ်ႈတင်းဝႂ်ၵႂႃႇသႂ်ႇတႂ်ႈၼမ်ႉႁေၵေႃႈ လၢင်ႉၸွမ်းဝႂ်မၼ်း ဢဝ်ၼမ်ႉမႃးသိတ်ႇၸွမ်းဝႂ်ၸွမ်းယွတ်ႈႁႂ်ႈၼႆ လၢင်ႉႁႂ်ႈၼႆ ယႃႇပေဢဝ်ဢွၵ်ႇ။ ပေႃးႁဝ်းလၢၵ်ႈၶဝ်ႈလၢၵ်ႈဢွၵ်ႇၼႆ ႁၢၵ်ႈၸဵပ်း ႁူဝ်ၸဵပ်း ဝႂ်တေလိူင်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းမွၵ်ႇမဵဝ်းၼႆႉၼႆ ပိူၼ်ႈဢမ်ႇဢဝ်ဢွၵ်ႇၶႃႈၼႃႇ။ ၼမ်ႉၵေႃႈဢမ်ႇပဵၼ်ႇႁႂ်ႈပွၵ်ႈ တင်ႈတႄႇပေႃႈသြႃႇသႂ်ႇပွၵ်ႈထီႉၼိုင်ႈၼႆႉ ၶၢဝ်းတၢင်း 2 ပီ ဢမ်ႇပဵၼ်ႇႁႂ်ႈပွၵ်ႈၼမ်ႉ။ ၵူၺ်းၵႃႈ ထႅမ်သႂ်ႇ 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 ႁႂ်ႈမၼ်းတဵမ်ယူႇတႃႇသေႇ ႁဵတ်းၼၼ်ၵူၺ်း။ ဢမ်ႇထွၵ်ႇပႅတ်ႈၶႃႈ ၼမ်ႉၵဝ်ႇဢမ်ႇပႅတ်ႈ။ ပေႃးႁဝ်းပႅတ်ႈၼမ်ႉၵဝ်ႇၼမ်ႉမႂ်ႇၼႆ ႁၢၵ်ႈတေလိူင်၊ ပေႃးႁၢၵ်ႈလိူင်ၵေႃႈ တူၼ်ႈၵေႃႈဢမ်ႇၶိုၼ်ႈဢႃႉ ဝႂ်ၵေႃႈဢမ်ႇၶဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေလႅၵ်ႈၼမ်ႉမၼ်းၼႃႇ ယႃႇပေလႅၵ်ႈ ယႃႇပေၸၼ်ဢွၵ်ႇ။ ပေႃးႁဝ်းပုတ်ႈမွၵ်ႇမႃးၼမ်ႉၼႆ ယႃႇပေၸၼ်ဢွၵ်ႇၼႃႇ။ ပေႃးၸၼ်ဢွၵ်ႇၼႆ ႁၢၵ်ႈၸဵပ်း။ ယႃႇပေထွၵ်ႇပႅတ်ႈၼမ်ႉၵဝ်ႇမၼ်းၼႃႇ၊ ၼမ်ႉၵဝ်ႇၼႆႉ ယႃႇပေထွၵ်ႇ။ ပေႃးထွၵ်ႇၼႆ မၼ်းပဵၼ်ႁိုဝ်ဢမ်ႇႁူႉ။ ပေႃးဢဝ်ၼမ်ႉၵဝ်ႇပႅတ်ႈ ၼမ်ႉမႂ်ႇသႂ်ႇၼႆ ဝႂ်လိူင်ၶႃႈ။ ၵွပ်ႈဝႃႈ ၼမ်ႉၼႆႉ မၼ်းမီးႁိၼ်သူမ်ႈၶႃႈ ၼႂ်းၼမ်ႉၼႆႉၼႃႇ၊ ၼႂ်းၼမ်ႉၼႆႉ မီးႁိၼ်သူမ်ႈ။ မိူင်းထႆးၼႆႉ ၵႃႈတီႈဢၢင်ႇၼမ်ႉ ဢၼ်ပိူၼ်ႈဢဝ်မႃးလဵင်ႉၵူၼ်းမိူင်းၼႆႉ ပိူၼ်ႈသႂ်ႇၶႃႈၸိူဝ်ႉ ၶႃႈၸိူဝ်ႉ ပေႃးဝႃႈႁိၼ်သူမ်ႈၼၼ်ႉၼႃႇ ၵႂၢမ်းတႆးဝႃႈႁိၼ်သူမ်ႈ ပိူၼ်ႈသႂ်ႇႁႂ်ႈၼမ်ႉသႂ် ယဝ်ႉၵေႃႈ ၶႃႈၸိူဝ်ႉယေႃးၵႃႇၼႆၶႃႈ။ ပိူၼ်ႈသႂ်ႇဝႆႉႁိၼ်သူမ်ႈ ၵွပ်ႈပိူဝ်ႈၸိူင်ႉၼၼ် ၼႂ်းၼမ်ႉမီးႁိၼ်သူမ်ႈ ယႃႇပေပႅတ်ႈ။ ပေႃးႁဝ်းဢဝ်ၼမ်ႉမႂ်ႇသႂ်ႇ ဢဝ်ၼမ်ႉၵဝ်ႇပႅတ်ႈၼႆ ႁၢၵ်ႈမၼ်းၵေႃႈလိူင် ဝႂ်မၼ်းၵေႃႈလိူင်။ ဢၼ်ၼႆႉ လၢႆးလုမ်းလႃးမွၵ်ႇပၢၵ်ႇပီ။ ၽြႃးပဵၼ်ၸဝ်ႈ လူဝ်ႇလႆႈလုမ်းလႃးၶႅမ်ႉၶႅမ်ႉ ႁႂ်ႈမူတ်းသႂ် လႄႈ ၵႆႉလူႇၵႆႉဝႆႈတႃႇသေႇ။ ယဝ်ႉၵေႃႈ ႁႂ်ႈလုမ်းလႃးပေႃႈမႄႈလီလီ လဵင်ႉလူလုမ်းလႃးပေႃႈမႄႈလီလီ ဢမ်ႇလႆႈတုၵ်ႉၶၶႃႈၼႃႇ။ ၶေႃႈထီႉ 9။ ၶေႃႈထီႉ 10 ၶေႃႈထီႉ 10 ဢသၢၵ်ႈပွတ်း ယွၼ်ႉၵိၼ်တၢင်းၵိၼ် ဢမ်ႇမႅၼ်ႈမဵဝ်းမၼ်း။ ဢၼ်ၼႆႉ လုင်းသြႃႇလၢတ်ႈၵႂႃႇမိူဝ်ႈၵႆႈ ၵူၺ်းၵႃႈ ၶိုၼ်းလၢတ်ႈထႅင်ႈၵမ်း ၼႂ်းၶေႃႈထီႉ 10 ၼႆႉ။ ၶေႃႈထီႉ 10 ၼႆႉ ဢသၢၵ်ႈပွတ်း ယွၼ်ႉႁဝ်းၵိၼ်တၢင်းၵိၼ်။ ဢသၢၵ်ႈၵူၼ်းၼႆႉ ယူႇ 150 ၼႃႇ။ သုၼ်ဝိၸႆး ပိူၼ်ႈဢၼ်ပိူၼ်ႈႁွင်ႉဝႃႈ ၵူၼ်းဢၼ်ပိူၼ်ႈႁဵတ်းပၢႆးယူႇလီ ပိူၼ်ႈထတ်းသၢင်ဝႃႈ ၵူၼ်းၼႆႉယူႇ 150 ပီ။ ၼႂ်းၵမ်ႇၽႃႇၼႆႉ မီးမိူင်းၼိုင်ႈၼႆဝႃႈ တေႃႈလဵဝ်ၼႆႉၶႃႈၼႃႇ မိူဝ်ႈလဵဝ်ၼႆႉ မိူဝ်ႈပိူၼ်ႈပႆႇပဵၼ်ၶူဝ်ႇဝိတ်ႉ 19 ၼႆႉ ပိူၼ်ႈၶီႇၶိူင်ႈမိၼ်ၵႂႃႇတီႈမိူင်းၶဝ်ၼႆႉ ပိူၼ်ႈၵႂႃႇၼႃႇၶႃႈၼႃႇ ပိူၼ်ႈၵႂႃႇၼႃႇ ပိူၼ်ႈမႃးလၢတ်ႈဝႃႈ ၽႂ်ၶႂ်ႈၵႂႃႇတူၺ်းၵူၼ်းဢသၢၵ်ႈယၢဝ်း မီးမိူင်းၼိုင်ႈၼႆႉ ဢသၢၵ်ႈယၢဝ်းၼႃႇ ဢသၢၵ်ႈၶဝ်ၼႆႉ 150 180 တိုၵ်ႉႁဵတ်းၵၢၼ်ႁဵတ်းငၢၼ်းၼႃႇ ဢသၢၵ်ႈယၢဝ်းၼႃႇ ၼႂ်းၵမ်ႇၽႃႇၼႆႉၶႃႈၼႃႇ ၵမ်ႇၽႃႇႁဝ်းယူႇတေႃႈလဵဝ်ၼႆႉ မီးမိူင်းၼိုင်ႈ ဢသၢၵ်ႈယၢဝ်းၼႃႇ ပေႃးၶႂ်ႈၵႂႃႇလႄႇၼႆႉ ပိူၼ်ႈၶီႇၶိူင်ႈမိၼ်ၵႂႃႇလူင်း တီႈမိူင်းၶဝ်ၼႆႉ ၵႃးၵေႃႈဢမ်ႇမီးၶႃႈ ပေႃးၶႂ်ႈၵႂႃႇႁွတ်ႈမိူင်းၶဝ်ၵေႃႈ လူဝ်ႇၶီႇၶိူင်ႈမိၼ်ၵႂႃႇလူင်းဢႃႈ။ ၶဝ်ၵိၼ်ၸိူင်ႉႁိုဝ်ၼႃႇၶႃႈၼေႃႈ ပေႃးၸႃႉတေလၢတ်ႈၼႆႉ ၶဝ်ၵိၼ်ၸိူင်ႉႁိုဝ် ဢၼ်ၵိူဝ်ဢၼ်ၶဝ်ၵိၼ်ၼႆႉ ၵိူဝ်ဢၼ်ၶဝ်ၵိၼ်ၼႆႉ ၶဝ်ဢမ်ႇၵိၼ်ၵိူဝ်ၸိူင်ႉႁဝ်းၵိၼ်ၶႃႈ။ ၶဝ်ၵိၼ်ၵိူဝ်ၶဝ် ၵိူဝ်ၶဝ်ၼႆႉ ပိူၼ်ႈႁွင်ႉဝႃႈ ၵိူဝ်လမ်ၼႆၶႃႈၼႃႇ။ ပေႃးၽႂ်ၶႂ်ႈၵိၼ်ၵေႃႈ သင်ႇမႃးၵေႃႈလႆႈ လုင်းသြႃႇၵေႃႈၶၢႆပၼ်လႆႈ ၵိူဝ်လမ်ၼႃႇ။ လုင်းသြႃႇၵေႃႈ သိုဝ်ႉမႃးၵိၼ် ပိူၼ်ႈသိုဝ်ႉၵိၼ်ၼမ်ၼႃႇ မိူင်းထႆးၼႆႉ ၶၢႆလီၼႃႇ ၵိူဝ်လမ်ၼႃႇ။ မၼ်းပဵၼ်ၵိူဝ်လွႆ မၼ်းပဵၼ်မၢၵ်ႇႁိၼ် ဢၼ်ယူႇၼိူဝ်လွႆ ပဵၼ်လၢၼ်ႉလၢၼ်ႉပီႁေလႄႈ ယဵၼ်းပဵၼ်ၵိူဝ်။ ၵႃႈတီႈမိူင်းၶဝ်ယူႇၼႆႉ မၼ်းဢမ်ႇမီးၶႃႈ ၼမ်ႉၼႃႇ ၼမ်ႉၼႆႉ မၼ်းဢမ်ႇမီး မၼ်းပဵၼ်မၢၵ်ႇႁိၼ် ႁေ ၶဝ်ၵေႃႈဢဝ်မၢၵ်ႇႁိၼ်ၼႆႉ ၶိုၼ်းတမ်ၵိၼ် ပဵၼ်ၵိူဝ်ၶႃႈ ပဵၼ်ၵိူဝ် ပိူၼ်ႈႁွင်ႉၵိူဝ်လမ်ၼႆၶႃႈၼေႃႈ။ တီႈမိူင်းဢၼ်ဢသၢၵ်ႈယၢဝ်းၼႃႇၼႆႉ မိူင်းၶဝ်ၼႆႉ ၵႃးၵေႃႈဢမ်ႇမီး ၼႃႇ ပေႃးၶႂ်ႈၵႂႃႇၼႆလႄႈ ပိူၼ်ႈၶီႇၶိူင်ႈမိၼ်ၵႂႃႇလူင်းတီႈၼၼ်ႈ ၸင်ႇပႆႁၼ်ၵူၼ်းၸိူဝ်းၼၼ်ႉ။ ယဝ်ႉၵေႃႈ တၢင်းၵိၼ်ဢၼ်ၶဝ်ၵိၼ် ၽၵ်းၶဝ်ၽုၵ်ႇၵိၼ်ၼႆႉ ၽၵ်းဢၼ်ၶဝ်ၽုၵ်ႇႁေၵိၼ်ၼႆႉ ၶဝ်ၵေႃႈၸႂ်ႉတဝ်ႈၼႃႇ တဝ်ႈဢၼ်ၽဝ်ဢဝ်တူၼ်ႈမႆႉတူၼ်ႈတွၵ်ႇႁေ ၶီႈဝူဝ်း ၶီႈသတ်းၼႆႉ မိူင်းၶဝ်ၵေႃႈလဵင်ႉသတ်း ၵေႃႈပဵၼ်ၶီႈသတ်းၵူႈမဵဝ်းၼႃႇ ၶဝ်ဢဝ်ၶီႈၸိူဝ်းၼႆႉ ၶိုၼ်းသႂ်ႇသူၼ်ၽၵ်းၶဝ်ႁေ ၶိုၼ်းၽုၵ်ႇၽၵ်းႁေၵိၼ်။ ၶဝ်ဢမ်ႇၸႂ်ႉမႄႈဢေႃးၸႃႇၶႃႈ ၶဝ်ဢမ်ႇၸႂ်ႉယႃႈဝိူဝ်ႇၶႃႈ ၶဝ်ဢမ်ႇၸႂ်ႉႁေမဵဝ်း ယႃႈဝိူဝ်ႇ ဢၼ်သိတ်ႇယႃႈဝိူဝ်ႇ မူင်ႈမႅင်းတၢႆၵေႃႈ ၶဝ်ဢမ်ႇၸႂ်ႉ သႂ်ႇတူၼ်ႈမႆႉႁႂ်ႈယႂ်ႇၸိူင်ႉ ၶဝ်ဢမ်ႇၸႂ်ႉႁေမဵဝ်း တီႈဝၢၼ်ႈၶဝ်မိူင်းၶဝ် ၶဝ်ယူႇထမ်ႇမၸၢတ်ႈၼႃႇ ၸဝ်ႈဝႃႈ ဢသၢၵ်ႈယၢဝ်းၼႃႇ ဢသၢၵ်ႈ 150 ပီ 160 ပီ ၶဝ်ယင်းၵႂႃႇႁဵတ်းၵၢၼ်ယူႇၼႆဝႃႈ။ မီးၵူၼ်းၵႂႃႇႁူပ်ႉၶဝ် လုင်းၵႂႃႇလႂ် ၵႂႃႇႁဵတ်းသူၼ်ဢိူဝ်ႈၼႃႇ။ ဢသၢၵ်ႈၵႃႈႁိုဝ်ယဝ်ႉ ဢသၢၵ်ႈၵႃႈႁိုဝ်ယဝ်ႉလုင်းၼႃႇ 160 ၼႃႇ ပီပွင်း 160 မီးယူႇၼႂ်းၵမ်ႇၽႃႇၼႆႉ တေႃႈလဵဝ်ၼႆႉ တိုၵ်ႉမီးယူႇ။ ၵူၺ်းၵႃႈ ၶဝ်ၵိၼ် ဢၼ်တီႈမႃးထိုင်မိူင်းႁဝ်းတႄႉ ၵိူဝ်လမ်မဵဝ်းလဵဝ်ၵူၺ်းၼႃႇ။ ၵိူဝ်လမ်ၼႆႉ ပိူၼ်ႈသိုဝ်ႉမႃးၵိၼ်ၼႃႇ။ ၽႂ်ၵေႃႈသိုဝ်ႉၵိၼ်လႆႈၼႃႇ။ သူၸဝ်ႈၶႂ်ႈၵိၼ်ၵိူဝ်လမ်ၵေႃႈ တႅမ်ႈၶဝ်ႈၼႂ်းယူႇထုပ်ႉ တႅမ်ႈဝႃႈၵိူဝ်လမ်ၼႆၼႃႇ သင်ႇၵိၼ်ႁင်းၵူၺ်းၵေႃႈလႆႈ။ ပိူၼ်ႈၶၢႆၼမ်ၼႃႇ ၵိူဝ်လမ်။ ပေႃးၵိၼ်ၵိူဝ်လမ်ၼႆ ပဵၼ်သင်ၼႆ မၼ်းတေလၢင်ႉပႅတ်ႈ သၢၼ်ၽိတ်ႉၼႆ ၶဝ်ဝႃႈၸိူင်ႉၼၼ်ၼႃႇ လၢင်ႉသၢၼ်ၽိတ်ႉ လၢင်ႉပႅတ်ႈ ဢၼ်ႁဝ်းၵိၼ်ၺႃး မဵဝ်းဢမ်ႇလီတင်းလၢႆၼႆႉၵႃႈၼေႃႈ။ ၵိူဝ်လမ် မိူင်းၶဝ်ၼႆႉ ၶဝ်ၵိၼ်ၵိူဝ်လမ် ဢသၢၵ်ႈယၢဝ်းၼႃႇ။ လိူဝ်သေၼၼ်ႉၵေႃႈ ၽၵ်းၶဝ်ၼႆႉ ၶဝ်ၽုၵ်ႇၵိၼ်ႁင်းၵူၺ်းၼႃႇ။ မိူၼ်ၸိူင်ႉလုင်းသြႃႇဝႃႈၼႃႇ ပေႃးၶႂ်ႈၵိၼ်ပႃၵေႃႈ ၶဝ်ၵႂႃႇၺွပ်းၼႂ်းႁူၺ်ႈၼႂ်းႁွင်ႈ ႁႂ်ႈမႃးၵိၼ်ပႃၼႃႇ။ ၶဝ်ၵိၼ်ဢၼ်ထမ်ႇမၸၢတ်ႈ ပႃၵေႃႈ ၵႂႃႇတီႉမႃးၵိၼ်ႁင်းၵူၺ်း ဢသၢၵ်ႈယၢဝ်း။ ၶွင်မွင်ၶွင်လွင်းၼႆႉ မၼ်းၵိၼ် မၼ်းမီး မိူင်းၶဝ်တႄႉၼႃႇ ဢသၢၵ်ႈယၢဝ်းၼႃႇ။ ၵိူဝ် ၶဝ်သမ်ႉၵိၼ်ၵိူဝ်လမ်ၼႃႇ။ ယွၼ်ႉႁဵတ်းႁိုဝ် ၵူၼ်းတီႈမိူင်းႁဝ်းၼႆႉ ဢသၢၵ်ႈဢမ်ႇယၢဝ်းၼႆ ၵွပ်ႈပိူဝ်ႈႁဝ်းၵိၼ်ငၢႆႈ ႁဝ်းၸူးငၢႆႈ။ မိူဝ်ႈႁဝ်းၵေႃႉလဵၵ်ႉတႄႉ မႄႈႁဝ်းလဵင်ႉၼူမ်းႁေ လဵင်ႉၵူၺ်ႈႁေ ယႂ်ႇမႃး။ ပေႃးႁဝ်းၵေႃႉယႂ်ႇယဝ်ႉၼႆ ဢသၢၵ်ႈ 10 ပၢႆၼႆ ႁဝ်းသမ်ႉပဵၼ်ဝၢဝ်ႇပဵၼ်သၢဝ်ၼႆ ႁဝ်းၵေႃႈၵိၼ်ၵူႈမဵဝ်းဢႃႈ ၵႃႈၼႃႇ ႁဝ်းၶႂ်ႈၵိၼ်ၼႃႇ။ ပိူၼ်ႈဝႃႈ ယႃႇပေၵိၼ်သီႇလိၵ်ႈ ဢသၢၵ်ႈပွတ်းဢိူဝ်ႈၼႆ ႁဝ်းၵေႃႈသူႇၼႃႇ သီႇလိၵ်ႈၼႃႇ။ ယႃႇပေၵိၼ်ၼၼ်ႉ ယႃႇပေၵိၼ်ၼႆႉ ႁဝ်းၵေႃႈၵိၼ်ၼႃႇ ၵိၼ်ၵူႈမဵဝ်း။ ပိူဝ်ႈႁဝ်းၵိၼ်ၵူႈမဵဝ်းၼႃႇ။ ႁဝ်းတေလၢတ်ႈၼႄပုင်ႇၸၢမ်ဝႃႈ တၢင်းၵိၼ်ဢၼ်ႁဝ်းၵိၼ်ၼႆႉ ပဵၼ်ဢီႈသင်ဢႃႈၼႆ။ မဵဝ်းဢၼ်မွင်ၼၼ်ႉၼႃႇ ပိူၼ်ႈမွင်မႃးၼႆႉ မၢၵ်ႇမႆႉမွင်ၶဝ် ဢၼ်မွင်မႃးၵူႈမဵဝ်းမဵဝ်းၼႃႇ သႆႈ ၼိူဝ်ႉယႅတ်ႈသႆႈၶဝ်ၸိူဝ်းၼႆႉ ဢမ်ႇႁူႉ တၢင်းၵိၼ်ဢၼ်ပိူၼ်ႈႁဵတ်းမႃး ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ပိူၼ်ႈတိုၼ်းသႂ်ႇဢီႈယႃႈ ယႃႇႁႂ်ႈၼဝ်ႈ ယႃႇႁႂ်ႈမဵၼ် ပိူၼ်ႈသႂ်ႇမႃး ႁႂ်ႈယူႇလႆႈ 3 ပီၼႆႉၵေႃႈ ပိူၼ်ႈသႂ်ႇဝႆႉ ႁဝ်းၵေႃႈၵႂႃႇသိုဝ်ႉၵိၼ်ၸိူဝ်းၼၼ်ႉ။ ပေႃးႁဝ်းၵိၼ်ငၢႆႈၼႃႇ ႁဝ်းလႆႈ ဢသၢၵ်ႈႁဝ်း ၵိုတ်းၶိုင်ႈၵူၺ်း ပိူၼ်ႈယူႇ 150 160 ႁဝ်းသမ်ႉယူႇ 80 ႁဵတ်းလႆႈတၢႆၵႂႃႇၵိုတ်းၶိုင်ႈ။ ဝႃႈတၢင်းၵိၼ်ၼႃႇ ႁဝ်းၵိၼ်ၼႆႉ ႁဝ်းသူးငၢႆႈ ၵိၼ် ပိူၼ်ႈတႅၵ်ႈၼႄတႄႉဝႃႈ ပိူၼ်ႈၸင်ႇၵိၼ်ႁဵၼ်းၶဵဝ်မုင်ႉၸိူဝ်းၼႆႉၵႃႈ ၵိၼ်ႁဵၼ်းၶဵဝ်မုင်ႉ ၵိၼ်သလိၵ်ႈ ၵေႃႈမီးလၢႆမဵဝ်း ဢၼ်ၶဝ်လၢတ်ႈၼႄတႄႉ မီး 10 ပၢႆဢႃႈ ဢၼ်ဝႃႈၵိၼ်ၼႃႇ ႁႄႉၵေႃႈ ၵိၼ်ႁႄႉပဵၼ်ဢၼ်တရၢႆးလႆႈ မီး 10 ပၢႆ။ ပေႃးၽႂ်ၶႂ်ႈႁူႉၵေႃႈ ၵႂႃႇတူၺ်းၼႂ်းယူႇထုပ်ႉၼႃႇ ဝႃႈ 10 ယၢင်ႇ တၢင်းၵိၼ် 10 မဵဝ်း ဢၼ်ပေႃးၵိၼ်ယဝ်ႉပဵၼ် တိူဝ်ႉၶိူၵ်ႈ ဢႃႇယုပွတ်းလူင်းၼႆႉ မီး 10 မဵဝ်းၼႃႇ။ ၵႂႃႇတူၺ်းၼႂ်းယူႇထုပ်ႉ ၶဝ်ႈၵႂႃႇတူၺ်းၵူၺ်း တႅမ်ႈၶဝ်ႈၵႂႃႇၵူၺ်း။ ၶေႃႈထီႉ 11 ၼႃႇ ၶေႃႈထီႉ 11 ပေႃးတေၼွၼ်းၼႃႇ ယႃႇပေၵိၼ်ၼမ်ႉ။ ပေႃးလုၵ်ႉမႃးၵၢင်ၼႂ်ၸဝ်ႉၼႆႉ လူဝ်ႇၵိၼ်ၼမ်ႉ။ ယဝ်ႉၵေႃႈ ၼမ်ႉၼႆႉ ၵိၼ်ၼမ်ၼမ် ၵၢင်ဝၼ်းၼႆႉ ၵိၼ်ႁႂ်ႈသဵင်ႈပႅတ်ႇၵွၵ်းၼႆဝႃႈ ၼိုင်ႈဝၼ်းၼႆႉၼႃႇ။ ၵႆႉၵႆႉၵိၼ် ၵိၼ်ၵမ်းဢိတ်းၵမ်းဢိတ်း မိူဝ်ႈၵၢင်ၼႂ်ၸဝ်ႉ တေႃႇထိုင်ၵၢင်ဝၼ်းတဵင်ႈ တေႃႇထိုင်ၵၢင်ဝၼ်းၸၢႆႉ ၵိၼ်ၼမ်ႉတိၵ်းတိၵ်း။ ၵႆႉၵႃႈ ပေႃးၵၢင်ၶိုၼ်းၼႆႉ ယႃႇပေၵိၼ်။ ပေႃးၵိၼ်ၵၢင်ၶိုၼ်းၼႆႉ ႁဵတ်းသင်ၼႆၼႆႉ ပေႃးၵိၼ်ၵၢင်ၶိုၼ်းၼႆႉ လႆႈလုၵ်ႉယဵဝ်ႈ။ ပေႃးႁဝ်းလုၵ်ႉယဵဝ်ႈၼႆႉ ပွင်ႇဝႃႈ တႃႇၼွၼ်းလု။ ပေႃးဝႃႈ တူဝ်ၶိင်းႁဝ်းၼႆႉ လူဝ်ႇလႆႈလိုဝ်ႈႁိူဝ်ႉ ႁဝ်းၼွၼ်း 9 မူင်းၼေႃႈ ႁဝ်းၼွၼ်း 9 မူင်း ပေႃး 10 မူင်းၼႆႉ လပ်းဢႃႈ။ 10 မူင်း 11 12 1 2 3 ၸိူဝ်းၼႆႉ ႁဝ်းလူဝ်ႇလပ်း ႁဝ်းဢမ်ႇလူဝ်ႇတိုၼ်ႇ။ ပေႃးႁဝ်းလႆႈၵိၼ်ၼမ်ႉႁႂ်ႈၼွၼ်းၼႆ တေၶႂ်ႈယဵဝ်ႈ၊ ပေႃးၶႂ်ႈယဵဝ်ႈၼႆ တႃႇၼွၼ်းလု။ ပေႃးႁဝ်းမႃးယဵဝ်ႈႁႂ်ႈၶိုၼ်းမိူဝ်းၼွၼ်းၼႆ မၼ်းတေႃႇလပ်းၶိုၼ်းႁဵတ်းၼႆ။ ၶဝ်ဝႃႈ ၶေႃႈထီႉ 11 ၼႆႉ ပေႃးတေၼွၼ်းၼႆ ယႃႇပေၵိၼ်ၼမ်ႉၼႃႇ။ ၼမ်ႉၼႆႉ လူဝ်ႇၵိၼ်ၵၢင်ၼႂ်ၵၢင်ဝၼ်းၼႆႉ ၵိၼ်ၼမ်ၼမ်။ ပေႃးတေၼွၼ်းၼႆ ပေႃးတေၶဝ်ႈၼွၼ်းၼႆ ဢမ်ႇလူဝ်ႇၵိၼ်ၼႃႇ။ ၵွပ်ႈပိူဝ်ႈတေႁဵတ်းႁႂ်ႈႁဝ်းၶႂ်ႈယဵဝ်ႈမိူဝ်ႈၶိုၼ်း။ ပေႃးၶႂ်ႈယဵဝ်ႈၼႆၵေႃႈ တႃႇၼွၼ်းတေလု။ ၼႂ်းၶေႃႈထီႉ 11 ယႃႇပေၵိၼ်ၼမ်ႉ ပေႃးတေၼွၼ်း။ ၶေႃႈထီႉ 12 ထၢင်ၶီႈ မီးသွင်တီႈၵေႃႈလႆႈယူႇ ထၢင်ၶီႈ။ တႃႇတီႈၼိုင်ႈ ဝႆႉတႃႇၼႂ်းႁိူၼ်းႁဝ်းၸႂ်ႉ ၸဝ်ႈႁိူၼ်းၸႂ်ႉ ၵူၼ်းၼႂ်းႁိူၼ်းၸႂ်ႉ။ တႃႇတီႈၼိုင်ႈ ႁဵတ်းတႃႇၶႅၵ်ႇၸႂ်ႉ။ ၵူၺ်းၵႃႈ ႁဵတ်းတႅမ်ႇလိူဝ်ႁိူၼ်း ႁဵတ်းတႅမ်ႇလူင်းလိူဝ်ပိုၼ်ႉႁိူၼ်း 5 သဵၼ်း။ တႅမ်ႇၵႃႈႁိုဝ်ၵေႃႈလႆႈၼႃႇ ႁႂ်ႈတႅမ်ႇ ႁဵတ်းတႅမ်ႇလူင်း ႁဵတ်းထၢင်ၶီႈၼႆႉ ႁဵတ်းသွင်တီႈလႆႈယူႇ။ ၵူၺ်းၵႃႈ ႁႂ်ႈမႅၼ်ႈမဵဝ်းမၼ်း။ ၶေႃႈထီႉ 13 ႁွင်ႈၼမ်ႉ ႁွင်ႈသူမ်ႈ ဝႆႉၼႂ်းတီႈၼွၼ်း ၸွင်ႇလီ ဢမ်ႇလီၶႃႈ။ ႁွင်ႈၼမ်ႉ ႁွင်ႈသူမ်ႈ ထၢင်ၶီႈ ဝႆႉၼႂ်းတီႈၼွၼ်း ဢမ်ႇလီ။ ၵူၼ်းၼႂ်းတီႈၼွၼ်း ၼွၼ်းၼႂ်းႁွင်ႈၼမ်ႉ ၵူၼ်းဢၼ်တင်းႁွင်ႈၼမ်ႉႁႄလႄႈ တင်းတီႈၼွၼ်းႁွင်ႈလဵဝ်ၵၼ်ၼႆႉၼႃႇ ပဵၼ်ယေႃးၵႃႇၵူႈၵေႃႉၶႃႈ။ ဢမ်ႇလီၶႃႈ။ ဢမ်ႇလီဝႆႉႁွင်ႈၼမ်ႉ ႁွင်ႈဢၢပ်ႇၼမ်ႉ ထၢင်ၶီႈ ဢမ်ႇလီဝႆႉၼႂ်းႁွင်ႈၼွၼ်းလႃးလႃး ဢမ်ႇလီ ပဵၼ်ယေႃးၵႃႇၶႃႈ။ ၶေႃႈထီႉ 14 ထၢင်ၶီႈဝႆႉၸၼ်ႉသွင် ၼွၼ်းၸၼ်ႉတႂ်ႈ ၸွင်ႇလီ ဢမ်ႇလီၶႃႈ။ ထၢင်ၶီႈၵေႃႈ လူဝ်ႇဝႆႉၸၼ်ႉတႂ်ႈၵူၺ်း။ ထၢင်ၶီႈလူဝ်ႇဝႆႉၸၼ်ႉတႂ်ႈ။ ပေႃးဢဝ်ထၢင်ၶီႈမႃးဝႆႉၸၼ်ႉသုင်ၼႆ မၼ်းမီးၽွၼ်းလီဢေႃႈၶႃႈ။ ပေႃးဝႃႈ မိူၼ်ႁဝ်းတေဢဝ်ၼမ်ႉၶိုၼ်ႈလွႆၼၼ်ႉၼႃႇ၊ ၼမ်ႉၼႆႉ မၼ်းၶိုၼ်ႈလွႆၶႃႈ။ ၼမ်ႉၼႆႉ မၼ်းၶိုၼ်ႈလွႆ၊ ၼမ်ႉၼႆႉ မၼ်းၵႂႃႇၸွမ်းသၽႃႇဝၶွင်မၼ်းၵူၺ်း။ ပေႃးဝႃႈၸိူင်ႉၼၼ်ၵေႃႈ ပေႃးထၢင်ၶီႈမႃးမီးတၢင်းၼိူဝ်ၼႆႉ မၼ်းမီးၽွၼ်းလီတႃႇၵူၼ်းၼႂ်းႁိူၼ်းလင်ၼၼ်ႉၼေႃႈ။ ႁွင်ႈၼမ်ႉၵေႃႈ လူဝ်ႇမီးၸၼ်ႉတႂ်ႈၵူၺ်းၼႃႇ။ ပေႃးဢဝ်ၶိုၼ်ႈမႃးဝႆႉတၢင်းၼိူဝ်ၼႆႉ ပွင်ႇဝႃႈ ႁဝ်းတူၺ်း ႁဝ်းလၢမ်းတူၺ်းလႃႈ ႁဝ်းလၢတ်ႈၼႄဝႃႈ တႅၵ်ႈၼႄဝႃႈ ၼမ်ႉၼႆႉ ပေႃးမၼ်းလႆၶဝ်ႈႁိူၼ်းၼေႃႈၼႆ ပေႃးမၼ်းလႆၶဝ်ႈႁိူၼ်းၼေႃႈ ၵေႃႈလူဝ်ႇၵႂႃႇလႆလူင်းၶျွင်ႇၾႆး လႆလူင်းထင်ၶီႈ ၸိူင်ႉၼႆၶႃႈ။ ပဵၼ်ၽွၼ်းလီ။ ၼမ်ႉၼႆႉ ပေႃးမၼ်းလႆၶဝ်ႈၼႂ်းႁိူၼ်းယဝ်ႉ ပေႃးႁဝ်းမီးႁိူၵ်ႇၽၵ်းတူ မၼ်းၵေႃႈဢမ်ႇဢွၵ်ႇၵႂႃႇၶိုၼ်း၊ မၼ်းၵေႃႈယူႇဝႆႉၼႂ်းႁိူၼ်းႁဝ်း ယိုင်ႈဝႆႉဢႃႈ။ ပေႃးမၼ်းတဵမ်ၼႂ်းႁိူၼ်းႁဝ်းၼၼ်ႉၵေႃႈ လႆတူၵ်းထင်ၶီႈ ၵႂႃႇလႆတူၵ်းသွင်ႇၾႆး ၸိူင်ႉၼႆ မႅၼ်ႈမဵဝ်းမၼ်း။ ဢမ်ႇမီးလူး ၼမ်ႉၼႆႉ တေလုၵ်ႉဢဝ်တီႈၸၼ်ႉၼိုင်ႈႁေလႄႈ ၶိုၼ်ႈၶၼ်လႆမိူဝ်းႁေ မိူဝ်းလူင်းၸၼ်ႉသွင်ၼႆႉ မၼ်းဢမ်ႇမီး မၼ်းဢမ်ႇပဵၼ်လႆႈၼႃႇ၊ မၼ်းၸႂ်ႈမဵဝ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉဢမ်ႇမႅၼ်ႈၶႃႈၼႃႇ။ ႁဵတ်းလႆႈယူႇ တႄႇဝႃႈ မၼ်းဢမ်ႇပၼ်ၽွၼ်းလီၼႃႇ၊ ႁဵတ်းလႆႈယူႇ မၼ်းဢမ်ႇပၼ်ၽွၼ်းလီ။ ႁဵတ်းတီႈလႂ် ႁဵတ်းၸၼ်ႉလႂ်ၵေႃႈ ႁဵတ်းလႆႈ၊ ၵူၺ်းၵႃႈ ၸွင်ႇလႆႈၽွၼ်းလီႁႃႉၼႆ ဢမ်ႇလႆႈၶႃႈ။ မၼ်းၵေႃႈယူဝ်းယူဝ်းၼၼ်ႉၼႃႇၼေႃႈ၊ မၼ်းၵေႃႈယူဝ်းယူဝ်း။ ႁဵတ်းလႆႈယူႇ၊ ႁဵတ်းၸၼ်ႉလႂ်ၵေႃႈ ႁဵတ်းလႆႈ၊ ဝႆႉၸၼ်ႉလႂ်ၵေႃႈ ဝႆႉလႆႈ၊ ၵူၺ်းၵႃႈ မၼ်းမႃးၸွႆႈႁဝ်း ႁႃငိုၼ်းႁႃၶမ်းၼၼ်ႉၼႃႇ။ ႁဝ်းႁဵတ်းႁိူၼ်းၼႆႉ ႁဝ်းၶႂ်ႈမီးငိုၼ်း၊ ႁဝ်းၶႂ်ႈယူႇလီၵိၼ်ဝၢၼ်၊ ႁဝ်းၶႂ်ႈမၢၵ်ႈမီး လႄႈ ႁဝ်းႁဵတ်းႁိူၼ်း။ ပေႃးၼၼ်ၼႃႇ ႁိူၼ်းႁဝ်းၼႆႉ လူဝ်ႇလႆႈမႅၼ်ႈမဵဝ်းမၼ်း၊ ႁဝ်းလူဝ်ႇႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်းႁေလႄႈ ယူႇႁႂ်ႈမႅၼ်ႈမဵဝ်းမၼ်း။ ပေႃးႁဝ်းႁဵတ်းႁိူၼ်းမႅၼ်ႈမဵဝ်းမၼ်း ၵူၼ်းၼႂ်းႁိူၼ်းၵူႈၵေႃႉၼႆႉ ၽႂ်လႂ်ၵေႃႈ ႁႃငိုၼ်းၵူႈၵေႃႉ၊ ၽႂ်လႂ်ၵေႃႈ တေမီးငိုၼ်းၵူႈၵေႃႉ၊ ၽႂ်လႂ်ၵေႃႈ ယူႇလီၵိၼ်ဝၢၼ် လွတ်ႈၽေးၵူႈၵေႃႉ ပေႃးမႅၼ်ႈမဵဝ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းမၼ်းလူဝ်ႇမႅၼ်ႈမဵဝ်းမၼ်း ႁႂ်ႈထုၵ်ႇမႅၼ်ႈၼႆၼေႃႈ။ ၸင်ႇဝႃႈ လုင်းၸႃႇၶတ်းၸႂ်မႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈၵမ်းၵမ်းလႆႈယိၼ်း ၵမ်းၵမ်းလႆႈယိၼ်းၼႃႇ။ ဢီႈသင်ၵေႃႈယဝ်ႉ ပေႃးႁဝ်းလၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ လၢတ်ႈၶိူဝ်းၶိူဝ်းယႂ်ႇယႂ်ႇ မၼ်းတေလီတႃႇႁဝ်း။ မဵဝ်းလႂ်ၵေႃႈယဝ်ႉ ႁဝ်းလၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ မၼ်းတေပဵၼ်မႃးၼင်ႇႁဝ်းလၢတ်ႈ။ ပေႃႈမႄႈပီႈၼွင်ႉၶဝ် ပေႃးလၢတ်ႈၵႂၢမ်းၼႆႉ ႁႂ်ႈလၢတ်ႈဝႃႈ ငိုၼ်းႁႃလႆႈငၢႆႈ ငိုၼ်းႁႃလႆႈငၢႆႈယူႇ ဝႃႈၸိူင်ႉၼၼ်ၼႃႇ။ ႁႂ်ႈလၢတ်ႈဝႃႈ ႁႃလႆႈငၢႆႈ ငိုၼ်းႁႃလႆႈငၢႆႈ။ ပေႃးႁဝ်းလၢတ်ႈတိၵ်းတိၵ်း မၼ်းတေမီးထၢတ်ႈမဵဝ်းၼိုင်ႈ ႁဵတ်းႁႂ်ႈဢွၵ်းဢေႃႁဝ်းၼႆႉ တွင်းဢၼ်ႁဝ်းလၢတ်ႈၼၼ်ႉၼႃႇ တွင်းဢၼ်ႁဝ်းလၢတ်ႈ ၶေႃႈၵႂၢမ်းဢၼ်ႁဝ်းလၢတ်ႈၼၼ်ႉ မၼ်းမႃးပၼ်ႁႅင်းၸႂ်ႁဝ်း ပၼ်ႁႅင်းဢွၵ်းဢေႃႁဝ်းဝႃႈ ငိုၼ်းႁႃလႆႈငၢႆႈ။ ယႃႇပေလၢတ်ႈ ဢၼ်ၶေႃႈၵႂၢမ်းဢၼ်ပိူၼ်ႈဝႃႈ ငိုၼ်းၼႆႉႁႃယၢပ်ႇၼႃႇ ယႃႇပေလၢတ်ႈလႃးလႃး။ ပေႃးႁဝ်းလၢတ်ႈၶေႃႈထိုဝ် မၼ်းၵေႃႈတေပဵၼ်ၸိူင်ႉၼၼ်။ ပေႃးႁဝ်းလၢတ်ႈၸိူင်ႉႁိုဝ် တေပဵၼ်ၸိူင်ႉၼၼ်။ ၵေႃႈႁဝ်းလူဝ်ႇၽိုၵ်းလၢတ်ႈဝႃႈ ငိုၼ်းၼႆႉႁႃငၢႆႈ ငိုၼ်းၼႆႉႁႃငၢႆႈ မၼ်းတေငၢႆႈၵူႈမဵဝ်းၼႃႇ။ ႁဝ်းလူဝ်ႇၽိုၵ်းလၢတ်ႈဢၼ်လီၼႃႇ ၽိုၵ်းဝူၼ်ႉဢၼ်လီ ဝူၼ်ႉလီ လၢတ်ႈလီ ႁဵတ်းလီ မၼ်းၵေႃႈတေလီမႃးၵူႈမဵဝ်း ၵူႈမဵဝ်းၶႃႈၼေႃႈ။ ပေႃးဝႃႈလၢတ်ႈၸိူင်ႉႁိုဝ် ၵေႃႈတေလႆႈၸိူင်ႉၼၼ်၊ ႁဵတ်းၸိူင်ႉႁိုဝ် ၵေႃႈတေလႆႈၸိူင်ႉၼၼ်။ မီးပုင်ႇၼႃးဝႃႈ မီးပုင်ႇၼႃးၵႂႃႇထၢမ်ၽြႃးပဵၼ်ၸဝ်ႈ၊ ပုင်ႇၼႃးၵႂႃႇထၢမ်ၽြႃးပဵၼ်ၸဝ်ႈဝႃႈ ပေႃးၵူၼ်းႁိမ်းႁိူၼ်းႁဝ်း ဢဝ်ၶွင်မႃးယိုၼ်ႈပၼ်ႁဝ်း ပေႃးႁဝ်းဢမ်ႇႁပ်ႉ တေပဵၼ်ႁိုဝ်ၶႃႈလႃႇ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈတွပ်ႇဝႃႈ ပေႃးမီးၵူၼ်းဢဝ်ၶွင်မႃးယိုၼ်ႈပၼ်ႁဝ်း ၵူၼ်းႁိမ်းႁိူၼ်းႁဝ်းၼႃႇ ဢဝ်ၶွင်မႃးပၼ်ႁဝ်း ပေႃးႁဝ်းဢမ်ႇႁပ်ႉ မၼ်းၵေႃႈတေလႆႈၶိုၼ်း ဢုမ်ႈႁွပ်ႇဢဝ်ၶွင်ဢၼ်ၼၼ်ႉ မိူဝ်းႁိူၼ်းမၼ်းၵူၺ်းဢေႃႈ။ ဢၼ်ၼႆႉၶႃႈၼေႃႈ ၽြႃးပဵၼ်ၸဝ်ႈသွၼ်ဝႆႉ။ ယဝ်ႉၵေႃႈ ပေႃးပိူၼ်ႈမႃးလႃႇႁဝ်း ပေႃးပိူၼ်ႈမႃးသႄႉႁဝ်း ႁဝ်းယႃႇပေတွပ်ႇ ႁဝ်းယႃႇပေၸႂ်လမ် ႁဝ်းၵေႃႈယူႇလီလီ။ ၶေႃႈၵႂၢမ်းဢၼ်မၼ်းလႃႇ ၶေႃႈၵႂၢမ်းဢၼ်မၼ်းသႄႉၼၼ်ႉ ပေႃးႁဝ်းဢမ်ႇတွပ်ႇဢမ်ႇထဵင်မၼ်းၼႆၸိုင် မၼ်းဝႃႈႁိုဝ်ၵေႃႈယဝ်ႉ မၼ်းတေလႆႈၶိုၼ်းႁပ်ႉဢဝ်လွင်ႈၼၼ်ႉ မိူဝ်းၵႂႃႇၸူးတူဝ်မၼ်းၶိုၼ်းသဵင်ႈသဵင်ႈၼႃႇ။ ၸင်ႇဝႃႈ ႁဝ်းၶတ်းၸႂ်ႁဵတ်းတၢင်းလီ ပေႃးဝႃႈမီးၵူၼ်းသႄႉ ႁဝ်းၵေႃႈယႃႇပေၵႂႃႇထဵင်မၼ်း၊ ပေႃးဝႃႈမီးၵူၼ်းလႃႇ ႁဝ်းၵေႃႈယႃႇပေၵႂႃႇတွပ်ႇမၼ်း။ ဢၼ်မၼ်းလႃႇႁဝ်း ဢၼ်မၼ်းသႄႉႁဝ်းၼၼ်ႉ မၼ်းတေၶိုၼ်းလႆႈၶဝ်ႈတူဝ်မၼ်းၵႂႃႇၵူၺ်းၼႃႇ။ ဢၼ်ႁဝ်းၶႃႈၶတ်းၸႂ်မႃးလၢတ်ႈၼႆႉ ႁဝ်းၶႃႈမုင်ႈမွင်းသူးတွင်းႁႂ်ႈ ၵူၼ်းမိူင်းတႆးႁဝ်း လႆႈယူႇလီၵိၼ်ဝၢၼ် လႆႈယူႇလီၵိၼ်ဝၢၼ် လႆႈဢႃႇယုယၢဝ်း လႄႈ လႆႈမၢၵ်ႈလႆႈမီး မိူၼ်ၼင်ႇမိူင်းထႆး။ ၵွပ်ႈပိူဝ်ႈႁဝ်းယူႇမိူင်းထႆး ႁဝ်းႁၼ်ၵူၼ်းမိူင်းထႆးၶဝ် ပဵၼ်မိူင်းဢၼ်ၵတ်းယဵၼ်ၶျၢမ်းသႃႇ ပဵၼ်မိူင်းဢၼ်ၶိုၼ်ႈယႂ်ႇမႂ်ႇသုင် ပဵၼ်မိူင်းဢၼ်ပၢႆးမၢၵ်ႈမီးလီၼႃႇ။ ၵေႃႈႁၼ်မိူင်းထႆးၼႆႉ မၼ်းလီၶွႆၼႃႇ။ ႁဝ်းၶွႆႁႄလႄႈ ႁဝ်းၶုၵ်းၸႂ်လႆႈမိူင်းတႆးႁဝ်း ႁဝ်းၶႂ်ႈႁႂ်ႈမိူင်းတႆးႁဝ်းၼႆႉ မိူၼ်ၼင်ႇမိူင်းထႆးၼႆႉ ၵတ်းယဵၼ် ၵႂႃႇတၢင်းလႂ်ၵေႃႈ ဢမ်ႇမီးၽေး ဢမ်ႇလႆႈၵူဝ်ၼႃႇ ဢၼ်ဢမ်ႇလႆႈၵူဝ်သင်ၶႃႈ။ ယူႇမိူင်းထႆးၼႆႉ မၼ်းၵျေႃႇၼႃႇ ၵႂႃႇတၢင်းလႂ်ၵေႃႈ ထၢင်ႇႁၢင်ႈၵႂႃႇ ထၢင်ႇႁၢင်ႈလွတ်ႈလႅဝ်း ၸဵမ်မိူဝ်ႈယူႇ မိူဝ်ႈၼင်ႈ မိူဝ်ႈလၢတ်ႈ မိူဝ်ႈၸႃ မိူဝ်ႈႁဵတ်းသၢင်ႈၵၢၼ်ငၢၼ်း ႁဝ်းဢမ်ႇလႆႈမႆႈၸႂ်ၼႃႇ။ ႁဝ်းလႆႈယူႇၵတ်းၵတ်းယဵၼ်ယဵၼ် တႂ်ႈႁူမ်ႈငဝ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆး လႆႈယူႇႁူမ်ႈငဝ်းမိူင်းထႆးၼႆႉ ၵတ်းယဵၼ်လီၼႃႇ။ ၵွပ်ႈပိူဝ်ႈႁဝ်းမႃးႁၼ်မိူင်းထႆးၼႆႉ ဢူဝ်း ၵျေႃႇၼႃႇ ၶိုၼ်ႈယႂ်ႇမႂ်ႇသုင်ၼႃႇ လႄႈ ႁဝ်းၶုၵ်းၸႂ်လႆႈမိူင်းတႆးႁဝ်း ႁဝ်းၶႂ်ႈႁႂ်ႈမိူင်းတႆးႁဝ်းၼႆႉ ၵတ်းယဵၼ်မိူၼ်ၼင်ႇမိူင်းထႆးၼႆႉ ၶႂ်ႈႁႂ်ႈမိူင်းတႆးႁဝ်းၼႆႉ မၢၵ်ႈမီး ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းမိူၼ်ၼင်ႇမိူင်းထႆးၵႄႈ ၼႆႉ တၢင်းၶႂ်ႈႁႂ်ႈ ၼႂ်းၸႂ်ႁဝ်း လွင်ႈမုင်ႈမွင်းသူးတွင်းႁဝ်းၶႃႈ။ ၸင်ႇဝႃႈ ႁဝ်းၶတ်းၸႂ်မႃးလၢတ်ႈဝႃႈ ႁိူၼ်းၼႆႉ လူဝ်ႇႁဵတ်းၸိူင်ႉၼႆၸိူင်ႉၼႆ ႁႂ်ႈမိူင်းတႆးႁဝ်းၼႆႉ ႁႂ်ႈၵူၼ်းမိူင်းတႆးႁဝ်းလႆႈ ႁႃၵိၼ်ႁႃယမ်ႉယူႇၼႂ်းမိူင်းတႆးႁဝ်း ႁဵတ်းၵၢၼ်ယူႇၼႂ်းမိူင်းတႆးႁဝ်း ယဝ်ႉၵေႃႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေး ယူႇၼႂ်းမိူင်းတႆးႁဝ်း။ ၵွပ်ႈပိူဝ်ႈႁဝ်းႁဵတ်းဢမ်ႇမႅၼ်ႈမဵဝ်းမၼ်း လွင်ႈႁိူၼ်းယေး လွင်ႈတီႈယူႇၼႃႇ။ မိူဝ်ႈလဵဝ်ၼႆႉ ၶႃႈၵေႃႈၶတ်းၸႂ်မႃးလၢတ်ႈလၢႆဝၼ်းလၢႆဝၼ်း ၼင်ႇႁိုဝ်ပေႃႈမႄႈပီႈၼွင်ႉႁဝ်းၶဝ်တေပွင်ႇၸႂ် မိူဝ်းႁဵတ်းႁိူၼ်းၽႂ်ႁိူၼ်းမၼ်း ႁႂ်ႈမႅၼ်ႈမဵဝ်းမၼ်းၶႃႈၼေႃႈ။ ပေႃးႁဵတ်းႁိူၼ်း ပေႃးႁဵတ်းယၢဝ်းမိူၼ်ၸိူင်ႉတၢၼ်းယႃးၼႆႉ ပေႃးႁဵတ်းႁႃႈႁွင်ႈၵေႃႈၼႆၼႃႇ ႁႂ်ႈယူႇသီႇႁွင်ႈၵူၺ်း၊ တႃႇႁွင်ႈၼိုင်ႈ ႁႂ်ႈဝႆႉၵဵပ်းၶူဝ်းၵဵပ်းလဵင်း ၵဵပ်းၶူဝ်းၵဵပ်းၶွင်ၵေႃႈလႆႈ၊ ဢမ်ႇၼၼ်ၵေႃႈ ဝႆႉပဵၼ်ႁွင်ႈၽြႃးၵေႃႈလႆႈ။ သင်ဝႃႈမီးႁိူၼ်းႁႃႈႁွင်ႈပႃးၼႆၼႃႇ ႁဵတ်းယၢဝ်း ႁႂ်ႈၼွၼ်းသီႇႁွင်ႈ၊ တႃႇၼိုင်ႈႁွင်ႈၼၼ်ႉ ယႃႇပေၼွၼ်း ယႃႇပေယူႇ၊ ႁႂ်ႈဝႆႉပဵၼ်ႁွင်ႈၽြႃးၵေႃႈလႆႈ၊ ႁႂ်ႈဝႆႉပဵၼ်ႁွင်ႈၵဵပ်းၶွင်ၵေႃႈလႆႈ၊ ယႃႇပေယူႇတင်း ယႃႇပေယူႇတဵမ်ၼႃႇ။ ပေႃးယူႇတဵမ်ၼႆ မၼ်းဢမ်ႇလီၵႃႈ၊ မၼ်းတေႁဵတ်းႁႂ်ႈဢမ်ႇယူႇလီၼႃႇ၊ ပဵၼ်ၵူၼ်းမီးယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းႁိူၼ်းႁႃႈႁွင်ႈ ႁဵတ်းယၢဝ်းမိူၼ်ၸိူင်ႉတၢၼ်းယႃး မိူၼ်ၸိူင်ႉသုမ်ႉၵၢတ်ႇၼႃႇ၊ ၵူၺ်းၵႃႈ ၼွၼ်းလႆႈသီႇႁွင်ႈၵူၺ်း။ တႃႇႁွင်ႈၼိုင်ႈ ႁႂ်ႈဝႆႉပဵၼ်တႃႇၵဵပ်းၶူဝ်းၵဵပ်းၶွင်ၵေႃႈလႆႈ၊ ဢမ်ႇၼၼ်ၵေႃႈ ဝႆႉပဵၼ်ႁွင်ႈၽြႃးၼႂ်းၵၢင်ၵေႃႈလႆႈၼႃႇ၊ ၼွၼ်းလႆႈသီႇႁွင်ႈၼႃႇ။ ႁဵတ်းႁိူၼ်းႁႃႈႁွင်ႈ ၼွၼ်းလႆႈသီႇႁွင်ႈၼႃႇ၊ ႁႂ်ႈႁူႉဝႆႉၼႃႇ။ ယႃႇပေၼွၼ်းတဵမ်ၵူႈႁွင်ႈ။ ပေႃးၼွၼ်းတဵမ်ၵူႈႁွင်ႈၼႆ ဢမ်ႇလီၶႃႈ၊ ဢမ်ႇယူႇလီ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၼွၼ်းၼႂ်းၵွမ်ႇၵူၼ်းတၢႆၼၼ်ႉၼႃႇ။ ပေႃးဝႃႈႁိူၼ်းလင်ၼိုင်ႈၵေႃႈ ပိူၼ်ႈၸင်ႇၵွမ်ႇၵူၼ်း။ ပေႃးဝႃႈႁဵတ်းၼႆၵေႃႈ ႁဵတ်းႁႃႈႁွင်ႈ ႁူၵ်းႁွင်ႈ ၸဵတ်းႁွင်ႈလႆႈယူႇ၊ ၵူၺ်းၵႃႈ ဝႆႉႁွင်ႈၼိုင်ႈ တႃႇတေဢၼ်ဝၢင်ႈမၼ်း ဢၼ်ပဝ်ႇမၼ်း ၵဵပ်းၶူဝ်းၵဵပ်းၶွင်ၵေႃႈလႆႈ ဝႆႉႁွင်ႈၽြႃးၵေႃႈလႆႈၼႃႇ။ မိူၼ်ၸိူင်ႉပီႈၼွင်ႉတႆး ႁဵတ်းၶဝ်ႈမုၼ်းႁေႃႇၼၼ်ႉၼႃႇ၊ ပီႈၼွင်ႉတႆး ႁဵတ်းၶဝ်ႈမုၼ်းႁေႃႇၼႆႉ ပေႃးၶဝ်ၼိုင်ႈၶဝ်ႈမုၼ်းႁေႃႇၼႆႉ ၶဝ်တေႁဵတ်းဢၼ်ၽၢင်မၼ်းၼိုင်ႈႁေႃႇ သႂ်ႇၼိုင်ႈၸွမ်းၵႂႃႇ။ ႁဵတ်းႁိုဝ်လႄႈသႂ်ႇၼႆ ပေႃးဢမ်ႇသႂ်ႇဢၼ်ၽၢင်မၼ်း ၼိုင်ႈဢမ်ႇသုၵ်းၶႃႈ ပိူၼ်ႈဝႃႈၸိူင်ႉၼၼ်။ ႁိူၼ်းၼႆႉၵေႃႈ ပေႃးႁဵတ်းတၢၼ်းယႃးယၢဝ်းယၢဝ်းၼႆႉ ပေႃးႁဝ်းႁဵတ်းႁႃႈႁွင်ႈၼႆၵေႃႈ ႁဝ်းၼွၼ်းသီႇႁွင်ႈ၊ တႃႇႁွင်ႈၼိုင်ႈ ႁႂ်ႈယႃႇပေယူႇ ယႃႇပေၼွၼ်း၊ ဝႆႉတႃႇဝႆႈၽြႃး ႁွင်ႈၽြႃးၼႆၵေႃႈလႆႈ၊ ဝႆႉတႃႇၵဵပ်းၶူဝ်းၵဵပ်းၶွင်ၼႆၵေႃႈလႆႈၼႃႇ၊ ႁႂ်ႈတွင်းၵၼ်ဝႆႉၼႃႇ။ မိူဝ်ႈၼႆႉၵေႃႈၼႆႉ ၶႅမ်ႉဢႃႉ ၶၢဝ်းယၢမ်းၵေႃႈၼမ်ဢႃႉ လႆႈၸူဝ်ႈမူင်း လၢတ်ႈတေႃႇပေႃႈမႄႈပီႈၼွင်ႉၶဝ်မႃးတင်းၼမ်ဢေႃႈၶႃႈၼေႃႈ။ ၶႃႈၵေႃႈ သြႃႇမိူင်းလီ ယူႇၵဵင်းမႆႇ ၶုၵ်းၸႂ်လႆႈဢဝ်တၢင်းႁူႉလီလီ မႃးတွၼ်ႈပၼ်ပေႃႈမႄႈပီႈၼွင်ႉၶဝ် ထိုင်ႁိူၼ်းထိုင်ယေးၶႃႈၼေႃႈ။ ထွမ်ႇၵူႈဝၼ်းၼႃႇ ၵူတ်းထုၵ်ႇၸႂ် ၵူတ်းသျႄးပၼ်ပေႃႈမႄႈပီႈၼွင်ႉၼမ်ၼမ် တေလႆႈပဵၼ်တႃႇၼပွႃး ပႃႇရမီႇပွႃး ၽႄႈၵႂႃႇၼမ်ၼမ် ႁႂ်ႈၵူၼ်းၵူႈၵေႃႉလႆႈႁူႉၼမ်ၼမ် လႆႈယိၼ်းၼမ်ၼမ်ၼႃႇ ႁႂ်ႈပဵၼ်ၵုသူဝ်ႇပႃႇရမီႇၵႂႃႇႁင်းၽႂ်ႁင်းမၼ်းၼႃႇ။ ၶႃႈသြႃႇမိူင်းလီ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။